ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းၶဝ် ၸၢႆးတႆးမိူင်းလႄႈၶေႃ ၼႂ်းၶၢဝ်းယၢမ်း 6 မူင်းပၢႆ 1 မိၼိတ်ႉၶႃႈၼေႃႈ။ ဝၼ်းၼႆႉၵေႃႈ မႅၼ်ႈၺႃးသႂ်ႇ ဝၼ်းထီႉ 23 လိူၼ်ထူၼ်ႈ 4 2025 ၼႆၶႃႈၼေႃႈ။ ႁႂ်ႈပီႈၼွင်ႉမႃး တူၵ်းတၵ်ႉၵၼ်ထႅင်ႈ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၵၼ် သိုၵ်းၼႂ်းမိူင်းႁဝ်းလႄႈ တင်းၵၢၼ်မိူင်းၼွၵ်ႈမိူင်း ၼႂ်းမိူင်းၸွမ်းၵၼ်ၶႃႈၼေႃႈ။ လႅၵ်ႈလၢႆႈတၢင်းႁၼ်ထိုင်ၵၼ် လႄႈ မႃးၶၢတ်ႈလမ်း ၶူၼ်ႉႁႃလွင်ႈပိူင်ပဵၼ်မၼ်း ၸွမ်းၵၼ်ၼၼ်ႉၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၶႃႈ မႃးတူၺ်း ငဝ်းလၢႆးပၢင်တိုၵ်း မိူင်းတႆးပွတ်းႁွင်ႇ ဢၼ်ၸုမ်း 1027 ၶဝ် ၵူတ်ႇပၢင်တိုၵ်း ၶဝ်ႈႁႅင်း ၶဝ်ႈတင်း 1 ပီၼၼ်ႉ တင်းလႃႈသဵဝ်ႈ သႅၼ်ဝီ ၵူတ်ႉၶၢႆ မိူင်းၵုတ်ႈ မိူင်းမိတ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ယဝ်ႉၵေႃႈ ၵုၼ်လူင်ႁူဝ်ပၢင်ႇၶႃႈၼေႃႈ။ ဢၼ်တီႈတၢင်းၸုမ်း 1027 ၶဝ် ၵူတ်ႇပၢင်တိုၵ်းၸူး သိုၵ်းမၢၼ်ႈ ၽႅဝ်ၵႂႃႇတၢင်းၵျွၵ်ႉမႄးၶဝ် ၵႂႃႇတၢင်းလွင်ႈၶဵဝ်ၶဝ် တွင်ႇၶမ်း ဝႆႉတွင်ႇၶမ်းၶဝ် ၸိူဝ်းၼႆႉၶႃႈၼႃႇ။ ပေႃးၶႃႈမႃးတူၺ်းၼႆ လွင်ႈပၢင်တိုၵ်းၼႆႉၵေႃႈ မိူဝ်ႈယၢမ်းၽွင်း 1027 ၶဝ် ယိုဝ်းတင်းမၢၼ်ႈယူႇၼၼ်ႉၼႆႉ ဢၼ်ၼႆႉ ၶဝ်လႆႈမႃးထတ်းၼႂ်းၵႄႈၵၢင်တႆးႁဝ်းလႄႈ တင်းလွင်ႈပိူင်ပဵၼ်မၼ်း ဢၼ်ပဵၼ်ပူၼ်ႉမႃးၼၼ်ႉၶႃႈၼေႃႈ။ ႁဝ်းၶႃႈမႃးလႅၵ်ႈလၢႆႈတၢင်းႁၼ်ထိုင်ၸွမ်းၵၼ်ၼၼ်ႉၶႃႈၼႃႇ။ မိူဝ်ႈယၢမ်းၽွင်း 1027 ယိုဝ်းမၢၼ်ႈ ႁဝ်းႁႅင်းတၢင်းမိူင်းတႆးပွတ်းႁွင်ႇၼၼ်ႉၼႆႉ တေမီးပီႈၼွင်ႉၵူၼ်းတႆးႁဝ်း ၵမ်ႈၼမ် ဢွၼ်ၵၼ်ဢွၵ်ႇမႃးလၢတ်ႈ ႁဵတ်းသင်လႄႈ SSA ၼႆႉ ဢမ်ႇတိုၵ်းၸွမ်းပိူၼ်ႈ သိုၵ်းတႆးဢမ်ႇယိုဝ်းၸွမ်းပိူၼ်ႈ ၵွပ်ႈသင်လႄႈ ပေႉမႃးၶီႈၵူဝ် ပေႉမႃးၶီႈယၢၼ် ပိူၼ်ႈတိုၵ်းၵၼ်တင်းဝၢၼ်ႈတင်းမိူင်းယဝ်ႉ ပိူၼ်ႈတိုၵ်းလႆႈဝဵင်းၼၼ်ႉဝဵင်းၼႆႉယဝ်ႉ ပိူၼ်ႈတိုၵ်းလႆႈၸိူင်ႉၼၼ်ၸိူင်ႉၼၼ်ယဝ်ႉ ႁဵတ်းသင်သိုၵ်းတႆးသမ်ႉ ပႆႇတူင်ႉပႆႇၼိုင် မိူင်းတႆးၼႆႉ ပိူၼ်ႈတိုၵ်းဢဝ်ယဝ်ႉ ၼႄႈ တင်းၼမ်တင်းလၢႆ ႁဝ်းၶႃႈတေလႆႈႁၼ်ၵၼ်ၼေႃႈ တေလႆႈႁၼ်ၵၼ်ယူႇ။ ၵူၺ်းၵႃႈဝႃႈ ၵူၼ်းလူင်ႁဝ်းၶႃႈ ၽူႈၼမ်းတပ်ႉသိုၵ်းၸိုင်ႈတႆး SSA ၶႃႈၼႆႉလႄႈဝႃႈ မီးၸႂ်သမႃႇထိၼိမ် မီးၸႂ် ဢမ်ႇသၼ်ႇဢမ်ႇၶႂၼ်းၸွမ်း လႄႈဝႃႈပဵၼ် ၼမ်ႉၸႂ်ၵႅၼ်ႇၶႅင် ႁူႉဝႃႈတၢင်းၼႃႈတေပဵၼ်သင်မႃးၼၼ်ႉၶႃႈၼေႃႈ။ တၢင်းထႆးႁွင်ႉဝႃႈ သတိမႃး ပၺ်ႇၺႃႇၵိူတ်ႇၼႃႇၼေႃႈ။ ယၢမ်းၽွင်းမိူဝ်ႈၼၼ်ႉၼႆႉ တၢင်းၽူႈၼမ်းတပ်ႉသိုၵ်းၸိုင်ႈတႆး SSA ၶႃႈၼၼ်ႉၵေႃႈ လႄႈဝႃႈမီးသတိ ၸင်ႇၵွႆႈမီးပိၺ်ႇၺႃႇ ၸင်ႇၵွႆႈဝႃႈ ပၢင်တိုၵ်းၼၼ်ႉ ပေႃးဝႃႈတႆးႁူမ်ႈၸွမ်းၼႆ မၼ်းပွင်ႇလွင်ႈ မၼ်းတေပၼ်ၽွၼ်းဢီႈသင် တွၼ်ႈတႃႇတႆးၼႆႉ ၵူၼ်းလူင်ႁဝ်းၶႃႈ ၽူႈၼမ်းတပ်ႉသိုၵ်းႁဝ်းၶႃႈၵေႃႈ တေဝူၼ်ႉၸိူင်ႉၼၼ် ၼၼ်ႉၶႃႈၼေႃႈ။ ၸင်ႇဝႃႈ သိုၵ်းတႆးၶႃႈ ဢမ်ႇလႆႈၶဝ်ႈႁူမ်ႈၸွမ်းပၢင်တိုၵ်း 1027 ၼၼ်ႉ ၼႆ ၼၼ်ႉၶႃႈၼႃႇ။ ယဝ်ႉၵေႃႈ ယၢမ်းၽွင်းမိူဝ်ႈၼၼ်ႉၼၼ်ႉၼႆႉ ၵူၼ်းတႆးႁဝ်းၶႃႈ ၸိူဝ်းဢၼ်ယၢၼ်ဝၢၼ်ႈယၢၼ်မိူင်းၵေႃႈလီ ၸိူဝ်းမီးၼႂ်းမိူင်းတႆးၵေႃႈလီ ဢွၼ်ၵၼ်ပွင်ႉ ဢွၼ်ၵၼ်ထႃႉ ဢွၼ်ၵၼ်လၢင်ႉ သိုၵ်းတႆး ပေႃးဢမ်ႇၵိုတ်းဢမ်ႇလိူဝ်သင် ပိူၼ်ႈတိုၵ်းလႆႈလႃႈသဵဝ်ႈယဝ်ႉ ပိူၼ်ႈတိုၵ်းလႆႈသႅၼ်ဝီယဝ်ႉ ပိူၼ်ႈတိုၵ်းလႆႈသီႇပေႃႉယဝ်ႉ ၵျွၵ်ႉမႄးယဝ်ႉ ၸိူင်ႉၼၼ်ၸိူင်ႉၼႆယဝ်ႉၼႆႉ ပေႃးထိုင်မႃးဝၼ်းမိူဝ်ႈၼႆႉတႄႉ ၶေႃႈတွပ်ႇမၼ်းၸႅင်ႈလႅင်းလီၼႃႇ။ ဢၼ်တီႈၽူႈယႂ်ႇၵူၼ်းလူင်ႁဝ်းၶႃႈ ၽူႈဢွၼ်ႁူဝ်တပ်ႉသိုၵ်းၸိုင်ႈတႆး SSA ၶႃႈလႄႈ ၽူႈၼမ်းပႃႇတီႇၵၢၼ်မိူင်းႁဝ်းၶႃႈ ဢမ်ႇၶဝ်ႈႁူမ်ႈၸွမ်းပၢင်တိုၵ်း 1027 ၼၼ်ႉၼႆႉ ၶေႃႈတွပ်ႇမၼ်းမိူဝ်ႈၼႆႉၼႆႉ ၸႅင်ႈလႅင်းလီၼႃႇ ၼေႃႈ။ လႄႈဝႃႈ ပၢင်တိုၵ်း 1027 ၼႆႉ တၢႆလွၵ်းလွၵ်း တၢႆပႅတ်ႈလွၵ်းပႅတ်ႈလၢႆ တၢႆၾရီးၾရီးၶႃႈၼေႃႈ တၢႆဢမ်ႇလႆႈ ဢမ်ႇမီးၵႃႈၶၼ်သင်။ ယွၼ်ႉသင်လႃႇၸိုင် သူၸဝ်ႈတူၺ်းၶႃႈလႄႈ တိုၵ်းတႄႉတိုၵ်းဝႃႈ ၵူၼ်းတၢႆတင်းၼမ်တင်းလၢႆ ပဵၼ်ပုမ်ပဵၼ်ၵွင် ၵမ်းလိုၼ်းမႃးၵေႃႈ မွၵ်ႇၶႄႉသဵင်ၵွမ်းလၢတ်ႈဢၼ်လၢႆၶေႃႈ တီႈမိၼ်းဢွင်ႇလၢႆႇတင်းၶႄႇၵူၺ်း။ ၸုမ်းမီးၵွင်ႈၵၢင်ႇ 1027 ၵေႃႈ လႆႈထွၼ်ထွႆၶိုၼ်းတင်းၼမ်တင်း လႆႈထွႆထွၼ်ၶိုၼ်း လၢႆလၢႆဢွင်ႈတီႈ ဢမ်ႇလႆႈတိုၵ်းဢဝ်ၶဝ်ၼႆႉ လၢတ်ႈသူပ်းလၢတ်ႈၵွမ်းသေ လႆႈထွႆၶိုၼ်း သဵင်ၵွင်ႈတႅၵ်ႇ လႆႈထွႆၶိုၼ်း။ ၼင်ႇလႃႈသဵဝ်ႈၼႆႉၵွၼ်ႇ တွၼ်ႈတႃႇတေၶဝ်ႈယိုတ်းသိမ်းလႆႈဝဵင်းလႃႈသဵဝ်ႈၼႆႉၵေႃႈ ၸုမ်းၵူဝ်းၵၢင်ႉၶဝ် ၸုမ်းသိုၵ်းလွႆၶဝ် ၸုမ်း PDF ၶဝ် ႁူမ်ႈၵၼ် တိုၵ်းယိုဝ်းႁဝ်းႁဝ်းႁႅင်းတႄႉတႄႉဝႃႈ ၵူၼ်းတၢႆတင်းၼမ်တင်းလၢႆလႄႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ လႆႈလူႉသုမ်းတူၵ်းသုမ်းၸွမ်းတင်းၼမ်တင်းလၢႆ လႆႈတၢႆၸွမ်းၵေႃႈတင်းၼမ်တင်းလၢႆ လႆႈလူႉသုမ်းၸွမ်းၵေႃႈ ဢမ်ႇငၢႆႈငၢႆႈ။ ၵေႃႈထိုင်ၵမ်းလိုၼ်းမႃး ႁွတ်ႈထိုင်မႃး မိူဝ်ႈဝၼ်းမိူဝ်ႈဝႃး ဝၼ်းထီႉ 21 22 မိူဝ်ႈဝႃး ဝၼ်းသိုၼ်းၼႆႉ သိုၵ်းမၢၼ်ႈသဵင်ၵွင်ႈဢမ်ႇတႅၵ်ႇသေလုၵ်ႈသေ သိုၵ်းမၢၼ်ႈၶိုၼ်းၶဝ်ႈၵႂႃႇၵုမ်းထိင်းၶိုၼ်းဝဵင်းလႃႈသဵဝ်ႈၼႆႉၼႆႉ ၵူၼ်းတီႈတၢႆၵႂႃႇၼၼ်ႉ သင်ၶဝ်ၶိုၼ်းၼၼ်ႉ ၵွမ်းလႆႈၶႃႈလႄႈ ဝႃႈၸိူင်ႉႁိုဝ်။ ၼႆႉ ဢၼ်ၼႆႉတႄႉ ၶဝ်လႆႈၶႂ်ႈပၼ်တၢၼ်ႇထိုင်ဝႃႈ ယုၵ်ႉယွင်ႈဢဝ်ၵုင်ႇမုၼ် လႆႈႁဵတ်းလႆႈသင် ၶွင်ၽူႈယႂ်ႇၵူၼ်းလူင်ႁဝ်းၶႃႈတႄႉတႄႉဝႃႈ ယုၵ်ႉယွင်ႈတႄႉတႄႉဝႃႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈဝူၼ်ႉၼၼ်ႉၼႆႉ မႅၼ်ႈၼေႃႈ။ တင်းတင်းၼႆႉ မိူဝ်ႈယၢမ်းၽွင်းၼင်ႇၼၼ်ၼႆႉ သိုၵ်းၵူဝ်းၵၢင်ႉၵေႃႈ မႃးယွၵ်ႇမွၼ် သိုၵ်းတႆးႁဝ်း ၼင်ႇတေလႆႈၶဝ်ႈပၢင်တိုၵ်းၸွမ်းၶဝ်၊ ပေႃးဢမ်ႇၶဝ်ႈပၢင်တိုၵ်းၸွမ်းၶဝ်ၵေႃႈ တေၸၢင်ႈပဵၼ်ၽူႈၶဵၼ်ၶဝ်ဢႃႈ။ သိုၵ်းလွႆၵေႃႈ မႃးယွၵ်ႇမွၼ် သိုၵ်းတႆးႁဝ်းထူၼ်ႈဢႃႈ ဝၼ်းမိူဝ်ႈၼၼ်ႉ ၺွပ်း လိုပ်ႈလမ်းသိုၵ်းတႆးၶိုၼ်ႈၵႃး ပေႃးဢမ်ႇၵိုတ်းတွၼ်ႈတႃႇသိုၵ်းတႆး ပေႃးတေၶဝ်ႈႁူမ်ႈၸွမ်းၵဵမ်းၵၢၼ်မိူင်းၼႆ ၵဵမ်းၵၢၼ်သိုၵ်းပွၵ်ႈၼၼ်ႉၼၼ်ႉ သိုၵ်းတႆးၶႃႈၵေႃႈ ဢဝ်သမႃႇထိ တင်ႈသတိ ဝီႇရိယသေ ယူႇၼိမ်ၼိမ် ပႆႇထိုင်ၶၢဝ်းယၢမ်းသိူဝ်လူဝ်ႇႁွင်ႉ ပဵၼ်ၶၢဝ်းယၢမ်းသိူဝ်လူဝ်ႇလႆႈသၢင်ႈဢဵၼ်ႁႅင်း ၼင်ႇၶႃႈၼေႃႈ။ ယဝ်ႉၵေႃႈ ထုၵ်ႇ ယၢမ်းၽွင်းမိူဝ်ႈၼၼ်ႉ ထုၵ်ႇၵူၼ်းမိူင်းတႆး ၸိူဝ်းဢၼ်ဢမ်ႇႁူႉၵၢၼ်မိူင်း ဢွၼ်ၵၼ်လႃႇသိုၵ်းတႆးၶႃႈ ပေႃးဢမ်ႇၵိုတ်းလိူဝ်သင်ၵမ်းၼႃႇဝႃႈ ၵႃႈပေႃးတႅတ်ႉ ၵႃႈပေႃးတႅတ်ႉၼႆႉ ဢၼ်ၼႆႉ ၵူၼ်းလူင်ႁဝ်း ယဵၼ်ၸႂ်သေၵေႃႈ ဢမ်ႇပၼ်ၵူၼ်းသိုၵ်းႁဝ်း ပိုတ်ႇပၢင်တိုၵ်းၸူး ဢမ်ႇပၼ်ၵူၼ်းသိုၵ်းႁဝ်း သတိတႅၵ်ႇ သတိတႅၵ်ႇၼၼ်ႉၼႆႉ လႄႈဝႃႈ ၵူၼ်းလူင်ႁဝ်းၼႆႉ သုတ်းယွတ်ႈတႄႉတႄႉ ၼႃႇ။ ၵူၼ်းတႆးႁဝ်းၵေႃႈလႃႇ ၵူၼ်းမိူင်းႁူမ်ႈတုမ်ၵေႃႈလႃႇ ဝႃႈသိုၵ်းတႆး SSA ၼႆႉ ဢမ်ႇႁဵတ်းသင် ၸိူဝ်းၼၼ်ႉၸိူဝ်းၼႆႉ ယဝ်ႉၵေႃႈ သိုၵ်းလွႆၵေႃႈ ယွၵ်ႇငွၼ်းသိုၵ်းတႆးၶႃႈထႅင်ႈ တင်းသီႇပေႃႉ ၵျွၵ်ႉမႄး တင်းၼွင်ပိင်ၼႆႉ ဢၼ်ၼၼ်ႉၵေႃႈ သိုၵ်းတႆးၶႃႈၵေႃႈ တူၺ်းတႄႉ သင်ႇသွၼ်ၶဝ်ၵႂႃႇ ဢိတ်းဢွတ်းၼိုင်ႈၵူၺ်း။ ၵမ်းၼႆႉၵေႃႈ ၵူၼ်းတႆးၵမ်ႈၽွင်ႈၵေႃႈ ဢီးတၢင်းၽိတ်းပၼ်ဝႃႈ သိုၵ်းတႆးၼႆႉ ႁူမ်ႈတင်းမၢၼ်ႈလႄႈ ယိုဝ်းသိုၵ်းၸၢဝ်းၶိူဝ်းၵေႃႈ ဢမ်ႇၵိုတ်းၵမ်ႈၽွင်ႈၼႆႉ ယႃႉ ၼင်ႇႁိုဝ် ၸၢဝ်းၶိူဝ်းလႄႈတင်းတႆး တေမၢင်ၵၼ် ႁိုဝ် မၢၼ်ႈလႄႈတင်းၸၢဝ်းၶိူဝ်း တေမၢင်တႆးၼႆႉ ဢလူဝ်ႇ ၵူၼ်းတႆးၵေႃႈ ၼမ်ထူၼ်ႈ ဢၼ်မႃးယႃႉမႃးၵဝ်းမႃးသူၼ်းၽႆး ႁႂ်ႈသိုၵ်းတႆးၼႆႉ လႆႈတိုၵ်းလႆႈယိုဝ်း လႆႈၶဝ်ႈပၢင်တိုၵ်းၸွမ်းပိူၼ်ႈၼၼ်ႉ။ ၵူၺ်းၵႃႈဝႃႈ ၽူႈယႂ်ႇၵူၼ်းၶွင်ၶႃႈ ထိင်းလႆႈလီတႄႉတႄႉ ထိင်းၵူၼ်းသိုၵ်းၶဝ် လႄႈ ၵူၼ်းသိုၵ်းၶဝ်ၵေႃႈ ယုမ်ႇယမ် ႁဵတ်းၸွမ်းၶေႃႈၸီႉသင်ႇပၼ်ၼိူဝ် လႆႈလီတႄႉတႄႉ။ ဢၼ်ၼႆႉ လႆႈလီတႄႉတႄႉ။ လႄႈဝႃႈ ၵူၼ်းသိုၵ်းၶဝ် ၶႃႈတင်း ၽူႈယႂ်ႇၵူၼ်းၶွင်ၶႃႈၼၼ်ႉၼႆႉ လႄႈဝႃႈ မီးပၵ်းမီးပိူင် ၵႅၼ်ႇၶႅင် ၼႅၼ်ႈၼႃတႄႉတႄႉ ၶႃႈၼေႃႈ။ ဢမ်ႇလိူဝ်လႆႈၶႄႇ ႁေၸုမ်းတႄႉၶႃႈၼေႃႈ သုၵ်ႉမႅၼ်ႈၶႃႈ ဢမ်ႇလိူဝ်လႆႈၶႄႇၶႃႈ မိူၼ်ၼင်ႇၶႃႈ ယၢမ်ႈပၼ်တၢင်းႁၼ်ထိုင်ဝႆႉၼၼ်ႉၶႃႈၼႃႇ။ ဢေႃႈ ၵမ်းၼႆႉ မိူဝ်ႈလဵဝ်ၼႆႉ ၸင်ႇႁၼ်ၸႅင်ႈလႅင်းၶႃႈၼႃႇ ၵူၼ်းသိုၵ်းၶဝ်ၵေႃႈ လီပွင်ႇၸႂ်ၶႃႈ ၵမ်းၼႆႉၶႃႈၼေႃႈ ဝႃႈၵူၼ်းလူင်ႁဝ်းၶႃႈၼၼ်ႉ ပိူၼ်ႈဝူၼ်ႉယၢဝ်း ပိူၼ်ႈဝူၼ်ႉၵႆ ၵဵမ်းၵၢၼ်မိူင်းၼႆႉ မၼ်းၼႃႇ မၼ်းငၢႆႈငၢႆႈၶႃႈ ပေႃးသုမ်းၵၢၼ်မိူင်းၼႆႉ ၸၢင်ႈသုမ်းၸိူဝ်ႉသုမ်းၶိူဝ်း သုမ်းဝၢၼ်ႈသုမ်းမိူင်း မိူၼ်ၼင်ႇၸဝ်ႈၾႃႉၶႃႈ ဢွၼ်သုမ်းမႃးမိူင်းတႆးၼၼ်ႉၶႃႈၼႃႇ။ ၶဝ်တင်း 78 ပီၵၼ်ၼႆႉ ႁဝ်းၶႃႈတေပႆႇလုၵ်ႉၶိုၼ်းဢဝ်ၶိုၼ်းမိူင်းၸိုင်ႈတႆးၶႃႈ ယွၼ်ႉပိူဝ်ႈႁဝ်းၶႃႈသုမ်းၵၢၼ်မိူင်း သုမ်းၵၢၼ်သိုၵ်းၼၼ်ႉၶႃႈၼႃႇ။ ၼႆႉ တႃႇတေႁဵတ်းသင်ၵေႃႈ တင်းၼၼ်ႉ ၵူၼ်းလူင်ႁဝ်းၶႃႈၼၼ်ႉ လႆႈဝူၼ်ႉ လႆႈၾၢင်ႉ လႆႈထတ်းသၢင် လႆႈလဵပ်ႈႁဵၼ်း လႆႈၶူၼ်ႉၶႂႃႉႁႃလွင်ႈ တႃႇတေပဵၼ်မႃးၸိူင်ႉ တေလႆႈၵႄႈၸိူင်ႉႁိုဝ်ၼၼ်ႉၼႆႉ လႄႈဝႃႈ ၵူၼ်းလူင်ႁဝ်းၶႃႈ ယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉ ၼေႃႈ။ သင်ဝႃႈသိုၵ်းတႆးၶႃႈ ပိုတ်ႇပၢင်တိုၵ်းၸွမ်း မိူၼ်ၼင်ႇတီႈလွႆၶဝ်မႃးယွၵ်ႇမွၼ်ႁဝ်းၶႃႈၵေႃႈ လႄႈသင် ၵဝ်ႈၵၢင်ႉမႃးယွၵ်ႇမွၼ်ႁဝ်းလႄႈသင်ၼႆ သိုၵ်းတႆးၶႃႈ ယဵၼ်းမႃးသေ ပိုတ်ႇပၢင်တိုၵ်းၸွမ်းၼႆၸိုင် ၼႃႈတီႈလွင်ႈလိူတ်ႇမႆႈၼၼ်ႉ တေဢမ်ႇထိုင်တီႈတၢင်းသီႇပေႃႉ ၵျွၵ်ႉမႄး ၼွင်ၶဵဝ်ၵူၺ်း။ လွင်ႈတၢင်းလိူတ်ႇမႆႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉ တေၸၢင်ႈလႆႈပၢႆႈ မိူၼ်ၼင်ႇတၢင်းမိူင်းယႆ တၢင်ႉယၢၼ်း မိူင်းၵဝ်လူဝ်ႇ မိူင်းသူႈ ၵေးသီး ဝၢၼ်ႈႁႆး မိူင်းၼွင် မိူင်းၼၢင်း မိူင်းၵိုင် ၼမ်ႉလၢၼ်ႈ လႆႈၶႃႈ လွႆလႅမ် ပၢင်လူင် ၵႃလိ ၵုၼ်ႁဵင်ၼႆႉ ထႆးလႆႈပၢႆႈၸွမ်းၵၼ်မူတ်းဢႃႈ။ သင်ဝႃႈ တပ်ႉသိုၵ်းတႆး SSA ၶႃႈ ဢမ်ႇလႅတ်းသႅဝ်း တူၵ်းလွၵ်းၽႅၼ်ၵၼ်ၸွမ်းပိူၼ်ႈၵႂႃႇၼႆၸိုင် ၼႂ်းၼႃႈတီႈဢၼ်တီႈၵတ်းယဵၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်တီႈလႆႈပၢႆႈၽေးမိူၼ်ၵၼ်မူတ်းၶႃႈၼႃႇ။ ၵမ်းလိုၼ်းမႃးၵေႃႈ ဢမ်ႇလႆႈသင် မိူၼ်ၼင်ႇႁဝ်းၶႃႈႁၼ်မိူဝ်ႈလဵဝ်ၼႆႉၶႃႈၼႃႇ။ ဝၼ်းမိူဝ်ႈၼႆႉၼႆႉ လႆႈဝႃႈ ၵူၼ်းလူင်ႁဝ်းၶႃႈ ပိူၼ်ႈဢွၼ်ႁဝ်းၶႃႈႁဵတ်း ဢွၼ်ႁဝ်းၶႃႈသၢင်ႈၼၼ်ႉၼႆႉ ႁဝ်းၶႃႈလီဢွၼ်ၵၼ်ၼပ်ႉယမ်လႄႈ ဢွၼ်ၵၼ်ဢဝ်ၵုင်ႇမုၼ်တႄႉတႄႉဝႃႈဝႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇဢွၼ်ၵၼ် တိုၵ်းသူၼ်းၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆး ၶဝ်ႈမႃးႁပ်ႉၵၢၼ်သိုၵ်းၼမ်ၼမ် ၼႃႇ။ မိူဝ်ႈလဵဝ်ၼႆႉ သိူဝ်ပႆႇႁွင်ႉၸွမ်းၼႃႇ သိူဝ်ၶီႈၵူဝ် ဢမ်ႇၸႂ်ႈ မိူၼ်ၼင်ႇပၢင်တိုၵ်း 1027 ၼႆႉ ဢမ်ႇၸႂ်ႈဝႃႈ သိူဝ်ၶီႈၵူဝ်လႄႈ သိူဝ်ဢမ်ႇႁွင်ႉၸွမ်း ဢမ်ႇၸႂ်ႈ။ ယွၼ်ႉပိူဝ်ႈသိူဝ်တိုၼ်းႁူႉဝႃႈ ပွၵ်ႈၼႆႉ ၵႃႈၶႂ်ႈလမ်းယိူဝ်ႇ ၵႃႈၶႂ်ႈလိုပ်ႈယိူဝ်ႇ တႄႉၵေႃႈ ယႃႇႁိူဝ်ႉလၢႆလၢႆၵူၺ်း မၼ်းဢမ်ႇလႆႈၵိၼ်သင်ၼႆ။ သိူဝ်လူင် သိူဝ်လၢႆးၵႆႇၵွၼ်လူင် တိုၼ်းႁူႉၶႃႈၼႃႇ။ ၵွပ်ႈၼႆ မၼ်းဢမ်ႇၶႂ်ႈၵိၼ် ဢၼ်တူဝ်ယႂ်ႇတူဝ်ယမ်ႉၼၼ်ႉ။ မၼ်းၵေႃႈ ႁဵတ်းၵႅင်ႈၼွၼ်းလပ်းႁႂ်ႈၼႆ ပိူၼ်ႈဢွၼ်ၵၼ်လႃႇ သိူဝ်လူင်တႄႉ ၼွၼ်းလပ်းယူႇ၊ သိူဝ်လူင်တႄႉ ဢမ်ႇႁဵတ်းသင်။ ၵမ်ႈၽွင်ႈ ဢၼ်ၸိူဝ်းပဵၼ်မၼ်းၵေႃႈ သႅၼ်းလႃႇဢႃႇလႄႈ ဢၽွႆႉလူၺ်ႈ ပႃးမႃး မၼ်းလူဝ်ႇႁူႉ ပိူၼ်ႈၼႆႉ တိုၵ်းၵၼ် တင်းဝၢၼ်ႈတင်းမိူင်းယဝ်ႉ ၼႆၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ၵမ်းၼႆႉၵေႃႈ လႆႈဝႃႈ သိူဝ်လူင်ၼႆႉ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၵေႃႈ ပိူၼ်ႈၶိုၼ်းဢွၼ်ၵၼ် ယုၵ်ႉယွင်ႈၶိုၼ်း သိူဝ်လူင် လႆႈၵႆႇၵွၼ်ႇၶိုၼ်းဢဝ် ၵမ်းၼႆႉ။ ဢေႃႈ တႆးၼႆႉၼႆႉ သိူဝ်လူင်ၼႆႉ ဢၵျွင်းဝႃႈ မၼ်းႁဵတ်းၵႅင်ႈၼွၼ်းလပ်းၼႆႉ မၼ်းငိူဝ်ႈ မၼ်းၵူဝ် ၼွၼ်းလပ်း မၼ်းၸႂ်ႈလူင်ၼႆဝႃႇ။ ဢၵျွင်းဝႃႈ ပေႃးဝႃႈမၼ်းႁူမ်ႈၸွမ်း ဢၵျွင်းတေလႆႈမႃးတၢႆပႅတ်ႈလွၵ်ႇ တၢႆပႅတ်ႈလၢႆ မိူၼ်ၼင်ႇပွတ်းႁွင်ႇၼႆႉ တၢႆပႅတ်ႈလွၵ်ႇပႅတ်ႈလၢႆၵူၺ်းလူင်ၼႆႉ တၢႆယဝ်ႉသေ သမ်ႉလႆႈသင်ၶိုၼ်း သဵင်ၵွင်ႈဢမ်ႇတႅၵ်ႇသေ လုၵ်ႉသေ ပိူၼ်ႈၶိုၼ်းဢဝ်လႆႈၶိုၼ်းလႃႈသဵဝ်ႈဢႃႈ လၢႆလၢႆတီႈၼႆႉၼႆႉ။ လႆႈဝႃႈ သိူဝ်လူင်ၼႆႉ ၶဝ်ၼမ်ႉလိုၵ်ႉဢမ်ႇမေႃး တႄႉတႄႉလႄႈ ၵူၼ်းမိူင်းႁူမ်ႈတုမ် ဢွၼ်ၵၼ်ယုၵ်ႉယွင်ႈၶိုၼ်းၶႃႈၼႃႈ၊ ယုၵ်ႉယွင်ႈၶိုၼ်း တပ်ႉသိုၵ်းတႆး SSA ၶႃႈၼႃႈ ဝၼ်းမိူဝ်ႈၼႆႉ။ ဢမ်ႇဝႃႈမၢၼ်ႈ ဢမ်ႇဝႃႈၸၢဝ်းၶိူဝ်းၼႃႈ ဢွၼ်ၵၼ်ယုၵ်ႉယွင်ႈၶိုၼ်းၶႃႈၼႃႈ။ ဢွၼ်ၵၼ်ယုၵ်ႉယွင်ႈၶိုၼ်း သိုၵ်းတႆးၶႃႈ ဝၼ်းမိူဝ်ႈၼႆႉ။ ဢၼ်တီႈသိုၵ်းတႆးၶဝ် ဢမ်ႇၵႂႃႇတိုၵ်းၸွမ်းၶဝ် ဢမ်ႇႁူမ်ႈၶဝ်တိုၵ်းသိုၵ်းမၢၼ်ႈၸွမ်းၼၼ်ႉၼႆႉ ဝၼ်းမိူဝ်ႈၼႆႉ ၶဝ်သႄႉၼေႃႈ။ ၵူၺ်းဝၼ်းမိူဝ်ႈၼႆႉတႄႉ ၶဝ်ပွင်ႇၸႂ်ဝႃႈ သိုၵ်းတႆးၼႆႉ ဢၵျွင်းဝႃႈ ၶဝ်ဝူၼ်ႉၵႂၢင်ႈဝူၼ်ႉၵႆတူဝ်သေ ၵူႈၸုမ်းၸုမ်း ဢၼ်တိုၵ်းမၢၼ်ႈယူႇၼၼ်ႉ ၼၼ်ႉၶႃႈၼႃႇ။ တိုၵ်းသေဢမ်ႇလႆႈသင်ၼၼ်ႉၼႃႇ မၼ်းပွင်ႇလွင်ႈသင်လႆႈဝႃႈ ၵၢၼ်မႃးထွမ်ႇမႃးထႄႉ ၵၢၼ်မႃးယွႆႈမႃးယၢမ်း ၵၢၼ်ဢမ်ႇလႆႈၵူၼ်းၼႂ်းႁူဝ်ၼႆႉ သိုၵ်းတႆးဢမ်ႇႁဵတ်းဢႃႈ။ ၼႆႉလႄႈဝႃႈ ၵူၼ်းၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၵေႃႈ ဢွၼ်ၵၼ်ယုၵ်ႉယွင်ႈသိုၵ်းတႆးၶႃႈၶိုၼ်းၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်ၵုင်ႇမုၼ် ၽူႈယႂ်ႇၵူၼ်းႁဝ်းၶႃႈ ၼၼ်ႉၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး သိုၵ်းတႆးဢမ်ႇတိုၵ်းၼႆႉ ၶႂ်ႈသင်ႇထုၵ်ႇၵႂႃႇႁေၼႆ ၵူၼ်းလူင်တႆးဝူၼ်ႉၵႂၢင်ႈတႄႉ။ ဢေႃႈၶႃႈ ၸဝ်ႈတႄႉၶႃႈ ၸၢႆးၸွမ်ၶႃႈၼေႃႈၶႃႈ ၸဝ်ႈတႄႉၶႃႈ။ ၵူၼ်းလူင်ၶႃႈ လႆႈဝႃႈ ၶႃႈၵေႃႈလႆႈမႃးႁၼ်ၼႆႉ လႆႈမႃးႁၼ်လွင်ႈၸိူင်ႉၼႆၼႆၵေႃႈ လႆႈဝႃႈ ယိင်ႈၶႅၼ်းယုမ်ႇယမ်ၼႆႉ ၼပ်ႉယမ် လႆႈသၢင်ႈၶွင်တပ်ႉသိုၵ်းၸိုင်ႈတႆးလႄႈ ၽူႈၼမ်းသိုၵ်းတႆးၶႃႈ တႄႉတႄႉဝႃႈ ၽူႈၼမ်း ၽူႈယႂ်ႇၵူၼ်းလူင်ၶႃႈၼၼ်ႉၶႃႈၼေႃႈ။ ယုၵ်ႉယွင်ႈတႄႉတႄႉဝႃႈၶႃႈၼႃႇ။ မီႇတႃ မႂ်းတူၺ်းလႄႈ ဢၢႆႈလႃႈသဵဝ်ႈၼၼ်ႉ ၽႂ်ပဵၼ်ၽႂ်။ လႃႈသဵဝ်ႈဢၼ်ဝႃႈၼၼ်ႉ ၶဝ်ၶႂ်ႈလၢတ်ႈပၼ် ၸိုဝ်ႈၽိတ်းႁွင်ႉဝႃႈ ၼၢႆးမိူင်းၼႆၼေႃႈ ဝူင်းသႅင်ၼႆၼေႃႈ။ ၵဝ်ၶႂ်ႈလၢတ်ႈၼႄပၼ်ဝႃႈ လႃႈသဵဝ်ႈၼၼ်ႉ ၽႂ်ပဵၼ်ၽႂ်လႃႇႁမ်ႉ။ ၵူႈပွၵ်ႈၵေႃႈ ၸွင်ႇတႆးၶႃႈ တိုၵ်းသိမ်းလႆႈယဝ်ႉႁိုဝ်လႃႇ လႃႈသဵဝ်ႈ။ တိုၵ်းသိမ်းလႆႈၵေႃႈလူး တိုၵ်ႉမီးၼႂ်းမိုဝ်းမၢၼ်ႈဝႆႉၶႃႈလႄႈ။ ယၢမ်းမိူဝ်ႈလဵဝ်ၵေႃႈ မီးၼႂ်းမိုဝ်းမၢၼ်ႈၶိုၼ်းမိူၼ်ၵဝ်ႇဢိတ်းၶႃႈလႄႈ။ သင်ဝႃႈတႆးတိုၵ်းသိမ်းလႆႈသေၵေႃႈ မၢၼ်ႈမႃးဢဝ်ၵႂႃႇၶိုၼ်းၼႆၵေႃႈ ႁဝ်းလူဝ်ႇလႆႈၵဝ်ႇၼႄၼိူဝ်တပ်ႉသိုၵ်းတႆး မီးတၢင်းၽိတ်းတီႈၵူၼ်းမိူင်းတႆးႁဝ်းဢေႃႈ။ တႄႇဝၼ်းမိူဝ်ႈၼႆႉ ၵူၼ်းမိူင်းတႆးၶႃႈ ဢမ်ႇပႆႇမီးတၢင်းၽိတ်းသင် လႄႈသိုၵ်းတႆးၶႃႈၵေႃႈ ပႆႇမီးတၢင်းၽိတ်းသင်။ ၵွပ်ႈပိူဝ်ႈဝႃႈ ဝဵင်းလႃႈသဵဝ်ႈၼႆႉၼႃႇၸိုင် မၢၼ်ႈလႄႈတင်းၸၢဝ်းၶိူဝ်း တိုၵ်းသေႁိမ်ၵၼ်ၼႆႉ ၵမ်းလိုၼ်းမႃးၵေႃႈ ၶိုၼ်းပၼ်ၵၼ်ၶိုၼ်းၼႆႉ မၼ်းသမ်ႉတေၵဵဝ်ႇၶွင်ႈသင်ၵၼ်တင်းသိုၵ်းတႆးႁဝ်းၶႃႈလႃႇ၊ တေၵဵဝ်ႇသင်ၵၼ်တင်းၵူၼ်းမိူင်းတႆးႁဝ်းၶႃႈလႃႇ။ ဢၼ်ၼႆႉၶႃႈၼေႃႈ ၵွပ်ႈၼႆ ႁဝ်းပဵၼ်ႁႃတၢင်းၽိတ်းသေ လွင်ႈၶွင်ပိူၼ်ႈသေ မႃးဢီးတၢင်းၽိတ်း မႃးတၢင်ႇတၢင်းၽိတ်းပၼ်ႁဝ်းတႆးၼင်ႇၵၼ်ၼၼ်ႉ ယႃႇပေႁဵတ်းၶႃႈၼႃႇ။ ယႃႇပေဢဝ်ၵၢၼ်ပိူၼ်ႈမႃးႁဵတ်းတိၵ်းတိၵ်း။ ဢၼ်ႁဝ်းလူဝ်ႇႁဵတ်းၼႂ်းၵၢၼ်ႁဝ်းၼၼ်ႉမီးဢေႃႈ။ မိူဝ်ႈလဵဝ်ၼႆႉ ၵူၼ်းလူင်ၶႃႈ ဢွၼ်ႁဵတ်းဢွၼ်သၢင်ႈၼႆႉ မၼ်းပဵၼ်မႃးၸိူင်ႉၼႆ ႁဝ်းၶႃႈလီလႆႈပွင်ႇၸႂ်သေ ႁဝ်းၶႃႈလီထုၵ်ႇလီၶဝ်ႈမႃးႁူမ်ႈဢဵၼ်ႁူမ်ႈႁႅင်း ႁူမ်ႈတၢင်းဝူၼ်ႉ ႁူမ်ႈတၢင်းႁူႉ ႁူမ်ႈၼမ်းၵတ်ႉၵၼ်သေ တႃႇတေၸုၵ်းမၼ်ႈၵႅၼ်ႇၶႅင် ႁႂ်ႈပေႃးၵိုင်ႇတၢၼ်ႇတင်းသိူဝ်တေႁွင်ႉယဝ်ႉ ဢၼ်ဝႃႈၼၼ်ႉ ဢၼ်ဝႃႈၼမ်ႉၵဵဝ်ၶၢတ်ႇၵၢင်ၸိုင် ဢၼ်ဝႃႈၼၼ်ႉ မိူဝ်ႈၼႆႉ မၼ်းထိုင်မႃးၶၢဝ်းယၢမ်းမၼ်းယဝ်ႉၶႃႈၼႃႇ။ ၼမ်ႉၵဵဝ်ၵေႃႈ ၶၢတ်ႇၵၢင်မၼ်းယဝ်ႉ၊ တေထိုင်ၶၢဝ်းယၢမ်းသိူဝ် လူဝ်ႇလႆႈႁွင်ႉယဝ်ႉၶႃႈၼႆ။ ယွၼ်ႉမိူဝ်ႈလဵဝ် ၽူႈယႂ်ႇၵူၼ်းလူင်ၶႃႈ ဢွၼ်ႁဵတ်းၼႄ ၵၢၼ်ဝၢၼ်ႈ ၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်သိုၵ်းၼႆႉၵေႃႈ ၵၢၼ်မိူင်းၼႆႉၵေႃႈ ႁဝ်းၶႃႈႁၼ်ဝႃႈ ဝၼ်းမိူဝ်ႈၼႆႉ ၸႅင်ႈလႅင်းလီမွၵ်ႈၵႃႈႁိုဝ်။ ႁဝ်းၶႃႈၵိုင်ႇလီလႆႈယုမ်ႇယမ်ၼပ်ႉယမ်မွၵ်ႈၵႃႈႁိုဝ် ၵူၼ်းလူင်ႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းသမ်ႉတေမႃးသႄႉၶဝ်ၸဝ်ႈၶႃႈၼႆ။ တင်ႈတႄႇယၢမ်းပေႃးမိူဝ်ႈဝဵင်းလႃႈသဵဝ်ႈၶဝ် တင်းမိူင်းတႆးပွတ်းႁွင်ႇ ပဵၼ်ၽိုၼ်းပဵၼ်ၾႆးၼၼ်ႉ ၶဝ်ၸဝ်ႈပၼ်တီႈၵတ်းတီႈယဵၼ် တီႈႁူမ်ႈတီႈပိုင်ႈဢိင် တီႈၽူၺ်း မိူၼ်ၼင်ႇၵူၼ်းမိူင်းတႆး ၸိူဝ်းပၢႆႈၽေးပၢင်တိုၵ်း လႆႈမႃးပိုင်ႈႁူမ်ႈပိုင်ႈၽူၺ်း တင်းမိူင်းယၢႆး မိူင်းၵိုင် လၢႆးၶႃႈ လွႆလႅမ် ပၢင်လူင် ဝၢၼ်ႈႁႆး တၢင်ႉယၢၼ်း မိူင်းသူႈ မိူင်းၵဝ် မိူင်းၼၢင်း ၸိူဝ်းၼႆႉ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇ လႆႈပၢႆႈၽေးသေ လႆႈမႃးပိုင်ႈဢိင်ၼႂ်းပိုၼ်ႉတီႈ တင်းတပ်ႉသိုၵ်းၸိုင်ႈတႆးႁဝ်း ၵုမ်းထိင်းဝႆႉၼၼ်ႉ။ ဢၼ်သူဢွၼ်ၵၼ်ၵဝ်ႇၼႄဝႃႈ ႁႂ်ႈသိုၵ်းတႆးႁဝ်း ဢမ်ႇတိုၵ်းၸွမ်းပိူၼ်ႈ တိုၵ်းၸွမ်းသင် သိုၵ်းတႆးတိုၵ်းၸွမ်းပိူၼ်ႈၼႆ ဢၼ်တီႈၵူၼ်းပၢႆႈၽေးမႃးပိုင်ႈဢိင် ပိုင်ႈၽူၺ်းႁႂ်ႈမိူဝ်ႈလဵဝ်ၼႆႉ ၶဝ်သမ်ႉတေၵႂႃႇပိုင်ႈတီႈလႂ်လႃႇ။ ဢမ်ႇမီးတီႈပိုင်ႈယဝ်ႉၶႃႈ။ ၶဝ်တေလႆႈပၢႆႈၵႂႃႇၽႅဝ်တီႈလႂ်ပုၼ်ႉ။ ယဝ်ႉ မိူဝ်ႈလဵဝ်ၼႆႉ ဝဵင်းလႃႈသဵဝ်ႈၵေႃႈ တေၶိုၼ်းၵတ်းယဵၼ်ၶိုၼ်းယဝ်ႉ။ ပေႃးၶိုၼ်းၵတ်းယဵၼ်ၶိုၼ်းယဝ်ႉၵေႃႈ ၵူၼ်းမိူင်းတႆး ဢၼ်ၸိူဝ်းပၢႆႈၽေးမႃးၵေႃႈ တေၸၢင်ႈလႆႈပွၵ်ႈမိူဝ်းၶိုၼ်းယေး လႆႈမိူဝ်းယူႇၵတ်းယူႇယဵၼ်ၶိုၼ်း ၽႂ်ၶိုၼ်းမၼ်းၼၼ်ႉၶႃႈၼႃႇ။ မၼ်းတေႁဵတ်းၸိူင်ႉႁိုဝ်ထႅင်ႈၶႃႈလႃႇ။ တေၼႄတၢင်းၽိတ်းၵူၼ်းလူင်ႁဝ်းၶႃႈၼႄႇ။ ၵဝ်ၶႃႈတႄႉ ဢမ်ႇၼႄၶႃႈ ၵဝ်ၶႃႈတႄႉ။ တီႈၶဝ်ၸွမ်းတိုၵ်းၸွမ်းၼၼ်ႉၵေႃႈ ၵဝ်ၶႃႈႁၼ်လီၸွမ်းယဝ်ႉဝႃႈ။ ဝၼ်းမိူဝ်ႈၼႆႉၵေႃႈ လွင်ႈပိူင်ပဵၼ်မၼ်းၵေႃႈ ႁဝ်းၶႃႈလူဝ်ႇလႆႈႁူပွင်ႇတႃလႅင်းယဝ်ႉဝႃႈ လွင်ႈပိူင်ပဵၼ်တႄႉမၼ်းၵေႃႈ သမ်ႉပေႃးၸႅင်ႈလႅင်းဢႃႈ ဝၼ်းမိူဝ်ႈၼႆႉ။ တိုၵ်းဢမ်ႇတိုၵ်းၵေႃႈ ဢမ်ႇလႆႈသင်၊ တၢႆၵေႃႈတၢႆတင်းၼမ်တင်းလၢႆ၊ တၢႆပႅတ်ႈလွၵ်ႇတၢႆပႅတ်ႈလႂ်ၼၼ်ႉ သမ်ႉတေပွင်ႇလွင်ႈသင်။ ဝၼ်းမိူဝ်ႈၼႆႉၼၼ်ႉ ႁဝ်းၶႃႈ ပီႈၼွင်ႉၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆး ႁဝ်းထုၵ်ႇလီပွင်ႇၸႂ် တေယုၵ်ႉယွင်ႈလႄႈ ၵမ်ႉထႅမ် လၢႆးႁဵတ်းလၢႆးသၢင်ႈ ၶွင်ၽူႈယႂ်ႇၵူၼ်းလူင်ႁဝ်းၶႃႈလႄႈ ၽူႈၼမ်းႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈဢွၼ်ၵၼ် ၸုင်ၸၼ်ၸိူဝ်ႉငိုၼ်းၶိူဝ်းႁဝ်း ပီႈႁဝ်းၼွင်ႉႁဝ်း မႃးႁၢပ်ႇၵၢၼ်သိုၵ်းၸွႆႈၵၼ်၊ ၸိူဝ်းမေႃၵၢၼ်မိူင်းၸွႆႈၵၢၼ်မိူင်း၊ မေႃၵၢၼ်သိုၵ်းၸွႆႈၵၢၼ်သိုၵ်း၊ မေႃၵၢၼ်ပၢႆးပိင်ႇၺႃႇၸွႆႈၵၢၼ်ပၢႆးပိင်ႇၺႃႇ၊ မေႃၵၢၼ်ပၢႆးမၢၵ်ႈမီးၸွႆႈၵၢၼ်ပၢႆးမၢၵ်ႈမီး တွၼ်ႈတႃႇတေပူၵ်းပွင်ႁႂ်ႈ သိူဝ်လူင်ႁဝ်းၶႃႈ သမ်ႉပေႃးတေၵႅၼ်ႇၶႅင် ၸုၵ်းမၼ်ႈတင်ႈတူဝ်လႆႈ၊ ပေႃးႁွင်ႉမႃးၵေႃႈ ႁႂ်ႈပေႃးသၼၼ်ႇဝၢၼ်ႈသၼၼ်ႇမိူင်းၵႂႃႇ၊ ပေႃးႁွင်ႉမႃးၼိုင်ႈၵမ်းၵေႃႈ ႁႂ်ႈမၼ်းၼၼ်ႉ သမ်ႉပေႃးလႆႈပၢႆႈၶၢမ်ႈၼမ်ႉၵဵဝ်ႇဢၼ်မၼ်းၼၼ်ႉ ႁႂ်ႈၵိုင်ႇတၢၼ်ႇတင်းပိုၼ်းလႄႈ ၵွမ်ႈၵပ်းထုၵ်ႇတႅမ်ႈမႃးဝႆႉပၼ်ၼၼ်ႉ ႁႂ်ႈပေႃးၵိုင်ႇတၢၼ်ႇၸိူင်ႉၼၼ်ၶႃႈဢေႃႈ။ မၼ်းထိုင်ၶၢဝ်းယၢမ်းႁဝ်းၶႃႈယဝ်ႉၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလူဝ်ႇလႆႈပဝ်ႉၶၢဝ်းယၢမ်းသင်၊ ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းပဝ်ႉထၢႆႇဢဝ်ၶႃႈ။ ပေႃးတိုဝ်ႉတၢင်းပၼ်မႃးၵေႃႈ ႁဝ်းၶႃႈၵေႃႈ လူဝ်ႇလႆႈဢဝ်တိုဝ်ႉတၢင်းလီၼၼ်ႉ ဝၵ်ႉတဝ်ႈဢဝ်ၵမ်းလဵဝ်ၶႃႈဢေႃႈ။ ႁႂ်ႈပေႃးၵိုင်ႇတၢၼ်ႇတင်းသိူဝ်လူင်တီႈႁွင်ႉၼၼ်ႉၶႃႈၼႃႈ။ ၼႃႈ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ TNLA ၵေႃႈ မိူဝ်ႈၽွင်းၶဝ်လႆႈၽွင်း လႆႈလွင်ႈၵမ်ႉထႅမ်တီႈမိူင်းၶႄႇ ႁိပ်ႇဢဝ်တႆး ႁိပ်းဢဝ်တႆး ၸၢႆးသၢႆလႅင်း TNLA ဢၼ်ၵူၼ်ႇလူမ်ႉပႃး SSPP ထုၵ်ႇမႅၼ်ႈၶႃႈ။ ၶေႃႈၵႂၢမ်းၶဝ်ၼႆႉ ထုၵ်ႇမႅၼ်ႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၶဝ်ယိူင်းဢၢၼ်းၼၼ်ႉၼႃႇ ၸိုင် ၶဝ်ယွၵ်ႇမွၼ်တႆးႁဝ်းၼၼ်ႉၼႃႇ။ ပေႃးတႆးႁဝ်းတိုၵ်းၶဝ် ယၢမ်းၽွင်းမိူဝ်ႈၶဝ်တိုၵ်းမၢၼ်ႈၼၼ်ႉ ၶဝ်လႆႈဢီးတၢင်းၽိတ်းဝႃႈ တႆးၼႆႉႁူမ်ႈတင်းမၢၼ်ႈသေ ၶဝ်ဢမ်ႇၵျိူၵ်ႈႁဝ်းလုၵ်ႉၽိုၼ်ႉဢဝ်ၶိုၼ်းဝၢၼ်ႈၶိုၼ်းမိူင်းႁဝ်းၼႆႉ ၶဝ်ဢမ်ႇၵျိူၵ်ႈၵေႃႈ တႆးၼႆႉပဵၼ်မၢၼ်ႈၼႆၼႆႉ ၶဝ်ၵေႃႈဢီးတၢင်းၽိတ်းပၼ် တႆးႁဝ်းႁႂ်ႈပဵၼ်ဢၼ်လဵဝ်တင်းမၢၼ်ႈၼႆႉ ၶဝ်လႆႈတိုၵ်းတင်းမၢၼ်ႈ တိုၵ်းတင်းတႆးၼႆႉ ၶဝ်ဢၢၼ်းလႆႈၽဵဝ်ႈမူၺ်ႉၵွၼ်ႇ မိူဝ်ႈၵၼ်တင်းသိုၵ်းမၢၼ်ႈၼၼ်ႉၶႃႈၼႃႇ။ လွၵ်းလၢႆးၽႅၼ်ၵၢၼ်ၶဝ် ၶဝ်ယွၵ်ႇမွၼ်တႆးႁဝ်းၼၼ်ႉၶႃႈၼႃႇ။ ၵူၺ်းၵႃႈ ၼႂ်းပၢင်တီႈႁဵတ်းႁႂ်ႈၸၢႆးသၢႆလႅင်းၶဝ်လႆႈတူၵ်းသုမ်းၵႂႃႇၼၼ်ႉၸိုင် ဢၼ်ၼၼ်ႉၼႃႇ မၼ်းၸိုဝ်ႈဝႃႈ ၽၢႆႇလွႆၶဝ်ဢမ်ႇတၢႆ မၼ်းၸိုဝ်ႈ ၽၢႆႇလွႆၶဝ်တၢႆသီႇၵေႃႉၶဝ် တႄႉၽၢႆႇႁဝ်းၶႃႈလႆႈတၢႆသွင်ၵေႃႉ လွႆၶဝ်တၢႆသီႇၵေႃႉၶႃႈၼႃႇ။ ၵူၺ်းၽၢႆႇလွႆၶဝ်တၢႆၼၼ်ႉ ၶဝ်ဢမ်ႇဢွၵ်ႇၶၢဝ်ႇ ၶဝ်ဢွၵ်ႇၶၢဝ်ႇဝႃႈ တႆးႁဝ်းၶႃႈတၢႆသွင်ၵေႃႉၼႆၼႃႇ။ ပေႃးဝႃႈၶဝ်ဢွၵ်ႇၶၢဝ်ႇၽၢႆႇတႆးႁဝ်းတၢႆဝႆႉၼႆ ၵူၼ်းတႆးၵေႃႈ ဢၼ်ၸၼ်ၸၢင်ႈၼိူဝ် SSPP SSA ၶႃႈၼႆႉၵေႃႈ ဢွၼ်ၵၼ်လႃႇ ဢွၼ်ၵၼ်ဝႃႈ ဢမ်ႇၵိုတ်းလိူဝ်သင်ၼၼ်ႉၶႃႈၼႃႇ။ ယဝ်ႉၵေႃႈ ၵူၼ်းသိုၵ်းၼႂ်းထၢတ်ႈၸႂ်ၶွင်ၵူၼ်းသိုၵ်း SSA ၶႃႈၵေႃႈ တေၸၢင်ႈတူၵ်းၼၼ်ႉၼႃႇ လႄႈ ၽႅၼ်ၵၢၼ်ၶွင်လွႆၶဝ်ႁဵတ်းတီႈတႆးႁဝ်းၶႃႈ။ ပွၵ်ႈၼၼ်ႉ ၵူၼ်းလူင်ၶႃႈ ယိူၼ်ႉလႆႈလီတႄႉတႄႉ ထိင်းလႆႈလီတႄႉတႄႉ။ ပေႃးၵူၼ်းလူင်ၶႃႈ ဢမ်ႇထိင်းလႆႈ ပိုတ်ႇပၢင်တိုၵ်းၸူးၼႆ ၶဝ်တေဢဝ်ၸုမ်း 1027 ၼႆႉၵေႃႈ ပိူဝ်ႈၵူၼ်းတၢင်းလင်ပၼ်ႁႅင်းၶဝ်ၼႆႉ ႁႅင်းယႂ်ႇၼႃႇ 1027 ၼႆႉ။ ပေႃးဝႃႈသိုၵ်းတႆးႁဝ်းၶႃႈ ၵူၼ်းလူင်ႁဝ်းၶႃႈ ဢမ်ႇယိူၼ်ႉသေ ၸႂ်ႉတေႃႇသမ်ႉ မႃးတႅတ်ႈတတ်းၼႆၸိုင် သဵင်ၵွင်ႈတႅၵ်ႇ ယၢမ်းၽွင်းမိူင်းၼင်ႇၼၼ်ၼႆၸိုင် ႁဝ်းၶႃႈၵေႃႈ တေၸၢင်ႈသုၵ်ႉသၵ်ႉၵႂႃႇတင်းသဵင်ႈဢႃႈ။ တေၸၢင်ႈသုၵ်ႉသၵ်ႉဢႃႈ။ ၶဝ်တေဢဝ် 1027 ၶဝ်သေ ၸုမ်း 1027 ၶဝ်တေပိုတ်ႇပၢင်တိုၵ်းၸူးတင်းသိုၵ်းမၢၼ်ႈ ၸူးပႃးတင်းၼႃႈတီႈသိုၵ်းတႆးႁဝ်းၶႃႈ ပႃးၵႂႃႇၸွမ်းၸွမ်းၵၼ်ၼၼ်ႉၼႃႇ လႆႈၶဝ်ႁဵတ်း။ ၵူၺ်းၵႃႈဝႃႈ သိုၵ်းတႆးႁဝ်းၶႃႈလႄႈ ၵူၼ်းလူင်ႁဝ်းၶႃႈ ဢမ်ႇတူၵ်းလွၵ်းၽႅၼ်ၵၢၼ်ၶဝ်ၼၼ်ႉၶႃႈၼႃႇ။ ၼႆႉၵေႃႈ ၵွပ်ႈၼၼ်လႄႈ ႁဝ်းပႆႇၵႂႃႇတူၺ်းတီႈလွင်ႈဝႃႈ ၸၢႆးသႅင်လႅင်းၶဝ်တူၵ်းသုမ်းၼႆႉ ႁဝ်းၶႃႈၵေႃႈတိူဝ်ႉၸႂ်မိူၼ်ၵၼ်ဝႃႈ ၸၢႆးသႅင်လႅင်းၶဝ်တူၵ်းသုမ်းၼႆႉ ၵူၺ်းၵႃႈမၼ်းပဵၼ်ၵဵမ်းၵၢၼ်မိူင်း တွၼ်ႈတႃႇပိူၼ်ႈလၵ်ႉႁဝ်းၶႃႈၵႂႃႇ ႁႂ်ႈယူႇၸွမ်းၼႂ်းၸုမ်းၽူႈၶဵၼ် ပိူၼ်ႈတေဢဝ်ၶႃႈၼၼ်ႉ မတ်ႉတုမ်ၵၼ်သေ ပေႃႉၸွမ်းၵၼ်ၼၼ်ႉၶႃႈၼႃႇ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ၵမ်ႈၼမ်ၶဝ်ဢမ်ႇပွင်ႇၸႂ်လွင်ႈၸိူဝ်းၼႆႉ။ ၵဝ်ၶႃႈၵေႃႈ ဢွၵ်ႇမႃးပၼ်ၾၢင်ႉၺႃး ယၢမ်းၽွင်းမိူဝ်ႈၼၼ်ႉ ၵဝ်ၶႃႈၵေႃႈ ဢွၵ်ႇမႃးႁႄႉႁၢမ်ႈၸွႆႈ ထိင်းၸႂ်ၸွႆႈၵႄႈ ယၢမ်းၽွင်းမိူဝ်ႈၼၼ်ႉ ႁႂ်ႈၵူၼ်းမိူင်းၶဝ် ဝႆႉၸႂ်လီလီ။ ၵူၼ်းလူင်ၶႃႈ ပိူၼ်ႈဝူၼ်ႉတၢင်းၼႃႈ ဝူၼ်ႉတၢင်းလင် ဝူၼ်ႉၵွင်ႈဝူၼ်ႉၵႆ။ မိူဝ်ႈလဵဝ်ၼႆႉ တီႈပိူၼ်ႈမႃးယိုဝ်းၸၢႆးသႅင်လႅင်းႁဝ်းၶႃႈၼႆႉၼႆႉ ပိူၼ်ႈယွၵ်ႇမွၼ်ႁဝ်း တွၼ်ႈတႃႇႁဝ်းၶႃႈၼၼ်ႉ တေလႆႈဢွၵ်ႇၽၢင်ႁၢင်ႈ မိူၼ်ၼင်ႇပဵၼ်တင်း ပဵၼ်ဢၼ်လဵဝ်တင်းမၢၼ်ႈသေ ပိူၼ်ႈတေလႆႈတိုၵ်းတင်းမၢၼ်ႈ တိုၵ်းတင်းႁဝ်း ပိူၼ်ႈၼႆႉ ဢၼ်ၵဝ်ႇတင်းမၢၼ်ႈတင်းႁဝ်းသေ ၸွမ်းၸွမ်းၵၼ်ၶႃႈဢေႃႈ ၼႆ ၵဝ်ၶႃႈဝႃႈဝႆႉၼၼ်။ ၼႆၶႃႈ လႆႈဝႃႈ ၵူၼ်းလူင်ၶဝ်ၼၼ်ႉၼႆႉ သုတ်းယွတ်ႈတႄႉတႄႉၶႃႈၼႃႇ။ ၵိုင်ႇၼႆႉယုၵ်ႉယွင်ႈ ၸွမ်းၼင်ႇတီႈလွင်ႈပိူင်ပဵၼ်တႄႉမၼ်းၼၼ်ႉၶႃႈၼေႃႈ။ ယုၵ်ႉယွင်ႈလူၼ်ႉလိူဝ်လႆႈၵွမ်ႉၸႂ်ၶႃႈလႄႈၼႃႇ။ SSPP SSA လူဝ်ႇဝႆႉၸႂ်ယဝ်ႉယဝ်ႉသေ တူၺ်းၵဵမ်းၵၢၼ်မိူင်းႁႂ်ႈဢွင်ႇၵွၼ်ႇ။ ၵၢၼ်တီႈႁဝ်းလူဝ်ႇႁဵတ်းၼၼ်ႉ ၸွင်ႇႁဵတ်းဝၢႆးလင်။ ဢေႃႈၶႃႈ။ မိူၼ်သိုၵ်း PDF ထုၵ်ႇယွၵ်ႇတိုၵ်းၸွမ်းတၢႆလၢႆလၢႆ ပီႈတႆးဢွၼ်ႇ ႁၼ်ထိုင်ၸိူင်ႉႁိုဝ်ၼိူဝ် PDF။ ပွၵ်ႈၼႆႉၼႆႉ ၶဝ်ႁၼ်ထိုင်ဝႃႈ သိုၵ်းလွႆလႄႈ သိုၵ်းၵူဝ်းၵၢင်ႉၼႆႉ လွင်ႈယုမ်ႇယမ်ၼႆႉ တူၵ်းတႄႉတႄႉဝႃႈဝႃႈၶႃႈ။ လွင်ႈယုမ်ႇယမ်ၵၢၼ်သိုၵ်း လွင်ႈယုမ်ႇယမ်ၵၢၼ်မိူင်းၶဝ်ၼႆႉ တူၵ်းတႄႉတူၵ်းဝႃႈၶႃႈၼႃႇ။ ၽႂ်ၵေႃႈဢမ်ႇယုမ်ႇယမ်ၶဝ်ယဝ်ႉ။ PDF ၼိုင်ႈ ၶႅၼ်းတေၸဵပ်းၸႂ်ၶဝ်ဢႃႈ။ ၵွပ်ႈဝႃႈ PDF ၼႆႉ မႃးတၢႆၸွမ်းတင်းၼမ်တင်းလၢႆ။ ယဝ်ႉ ၵူၼ်းသိုၵ်းတၢင်းတႂ်ႈၵေႃႈ တေဢွၼ်ၵၼ်ပၢႆႈဢႃႈ ၵမ်းၼႆႉ။ ၵူၼ်းသိုၵ်းတၢင်းတႂ်ႈၵေႃႈ တေဢွၼ်ၵၼ်ပၢႆႈဢႃႈ။ ယွၼ်ႉသင်လႃႇ တိုၵ်းတႄႉတိုၵ်းဝႃႈ တၢႆတင်းၼမ်တင်းလၢႆ ယဝ်ႉၵေႃႈ ပေႃးသိမ်းလႄႈယဝ်ႉ သမ်ႉလႆႈထွမ်ႇသဵင်ၵၢင်ၸႂ်မိူင်းၶႄႇသေ တေလႆႈထွႆပၼ်ၶိုၼ်းၼႆၼႆႉ။ ၵူၼ်းသိုၵ်းတၢင်းတႂ်ႈၼၼ်ႉ ၸိူဝ်းပိူၼ်ႈႁူႉၵၢၼ်မိူင်းၼႆႉ ပိူၼ်ႈၼႆႉဝူၼ်ႉပွင်ႇဝႃႈ ဢေႃႈ ဢၵျွင်းဝႃႈ တိုၵ်းဢမ်ႇတိုၵ်းၵေႃႈ မၼ်းဢမ်ႇပွင်ႇလွင်ႈသင်လူး။ ပေႃးဝႃႈ ငဝ်ႈၶၢမ်ႇပိုၼ်ႉၵၢၼ်မိူင်းၶွင်ၵူဝ်းၵၢင်ႉလႄႈလွႆၼႆႉ ဢမ်ႇထိုင်ၸၼ်ႉၸိုင်ႈမိူင်းလႆႈ ၼႆၸိုင် ၵူၼ်းဢွၼ်ႇၶဝ်ၵေႃႈ တေပၢႆႈၶႃႈၼႆႉ။ ၵူၼ်းႁဵတ်းၵၢၼ်မိူင်း ၵူၼ်းၸွႆႈၵၢၼ်မိူင်းၶဝ်ၵေႃႈ တေၸႂ်တူၵ်း ၸႂ်ဢူၼ်ႈ ၸႂ်ဢွၼ်ႇဢႃႈ၊ တေဢမ်ႇမီးႁႅင်းၸႂ် တေတေႃႇသူႈၵႂႃႇတၢင်းၼႃႈ။ ၸွင်ႇဝူၼ်ႉတူၺ်းလူး တၢႆတင်းၼမ်တင်းလၢႆ တမ်းလိုၼ်းမႃး သမ်ႉလႆႈထွႆၶိုၼ်းလူၺ်ႈ သဵင်ၵွင်ႈဢမ်ႇတႅၵ်ႇၼႆ။ ယဝ်ႉ ၸုမ်းၸိူဝ်းဢၼ်မႃးၸွႆႈထႅမ်ၶဝ်ၵေႃႈ ဢၼ်တေဢၢၼ်းတိုၵ်းတႄႉတိုၵ်းဝႃႈၼၼ်ႉၵေႃႈ မူတ်းလွင်ႈယုမ်ႇယမ်တီႈၶဝ်ဢႃႈ။ တၢင်းၼႃႈမႃး သင်ဝႃႈပဵၼ်ပၢင်တိုၵ်းမႃးတႄႉတႄႉဝႃႈၼႆ ပိူၼ်ႈတေဢမ်ႇၸွႆႈၶဝ်ဢႃႈ။ ၶဝ်သွင်ၸုမ်းၼႆႉ ပိူၼ်ႈတေဢမ်ႇၸွႆႈၶဝ်ဢႃႈ။ ၵူဝ်းၵၢင်ႉလႄႈတင်းသိုၵ်းလွႆၼႆႉ ပိူၼ်ႈတေဢမ်ႇၸွႆႈၶဝ်ဢႃႈ။ ၸွႆႈၵေႃႈ တေပဵၼ်တီႈၶေႃႈတီႈသင်ႇ ယူႇတီႈၶေႃႈတီႈသင်ႇၶႄႇၸွႆႈၵၼ်ၼၼ်ႉၵူၺ်းဝႃႈ။ တွၼ်ႈတႃႇႁႂ်ႈၵူၼ်းၼႂ်းမိူင်း တေၶိုၼ်းလုၵ်ႉၸွႆႈထႅမ်ၶဝ်ၼၼ်ႉ ဢမ်ႇမီးဢေႃႈၶႃႈ၊ ဢမ်ႇမီးဝၼ်းမၼ်းဢႃႈ။ ယဝ်ႉၵေႃႈ ဢၼ်တီႈၶဝ်ႁဵတ်းတၢင်းၽိတ်းဝႆႉၼၼ်ႉလူး ၶဝ်တေၵမ်းၼႆႉ တေတူၺ်းၼႃႈပိူၼ်ႈဢဝ်လႃႇ ၵမ်းၼႆႉ။ ၶဝ်ၽိတ်းၶၢင်ဢႃႈ ၽိတ်းတႆးႁဝ်းဢႃႈ။ တၢင်းၼႃႈမႃး ၶဝ်တေတူၺ်းၼႃႈပိူၼ်ႈၵမ်းၼႆႉ။ ၼႆႉၵဝ်ၶႃႈဝႃႈ သူၸဝ်ႈၼႃႇ လွင်ႈၵူဝ်းၵၢင်ႉႁဵတ်းတီႈတႆးလႄႈ သူပႆႇဢွၼ်ၵၼ်ၸႂ်လမ် သူလူဝ်ႇတႅမ်ႈမၢႆဝႆႉၵူၺ်း ၶဝ်ဢဝ်ဝၼ်းမိုဝ်းႁဝ်းဝႆႉ။ ၵဝ်ၶႃႈဝႃႈ သူၸဝ်ႈၼၼ်ႉ ဢၼ်လွႆၶဝ်မႃးပေႉၵိၼ်တႆးႁဝ်း မႃးလိုပ်ႈသိုၵ်းတႆးႁဝ်း ၵႃႈၼၼ်ႉၵႃႈၼႆၼၼ်ႉၼႃႇ ဢၼ်သိုၵ်းတႆးငိူင်ႉပႄႉပၼ်ၼၼ်ႉ ၸႂ်ႈႁဝ်းၵူဝ်ႁဝ်းသုမ်းၼႆ ႁဝ်းငိူင်ႉပႄႉပၼ်ၸႂ်ႈ။ ႁဝ်းဢမ်ႇၶႂ်ႈတူၵ်းလွၵ်းၵၢၼ်မိူင်း ဢမ်ႇၶႂ်ႈတူၵ်းလွၵ်းၽႅၼ်ၵၢၼ်ပိူၼ်ႈၽႅၼ်လႄႈ သိုၵ်းတႆးၶႃႈ ငိူင်ႉပၼ်ထွႆပၼ်ၶဝ်ၸိူင်ႉၼၼ်ၵူၺ်းၼႆ တွၼ်ႈၵဝ်ၶႃႈဝႃႈဝႆႉၼၼ်ႉ။ ၵမ်းၼႆႉတႄႉ ပဵၼ်ႁိုဝ်ဝႆႉ ဢၼ်ၶဝ်ယၢမ်ႈထၢင်ႇလဵၵ်ႉသိုၵ်းတႆးႁဝ်း ယၢမ်ႈပႄႉၵိၼ်ၵူၼ်းမိူင်းတႆးႁဝ်းၼၼ်ႉ ၶဝ်တေၵႂႃႇဝႆႉၼႃႈၵၼ်လႄႈ ၵမ်းၼႆႉ ၸိူဝ်းၶဝ် ၵူၼ်းၵမ်ႉထႅမ်ၵေႃႈ ဢမ်ႇမီးဢဝ် ၵမ်းၼႆႉ။ ၵွပ်ႈပိူဝ်ႈသင် ၵၢၼ်မိူင်းၵေႃႈတူၵ်း ၵၢၼ်သိုၵ်းၵေႃႈတူၵ်း ဝၼ်းမိူဝ်ႈၼႆႉ ၶဝ်ၸိူဝ်းၼႆႉ ဢၼ်တီႈဝႃႈ ၶဝ်ထွႆလႃႈသဵဝ်ႈ ၶဝ်ဢမ်ႇၶႂ်ႈထွႆပၼ်ၵၼ်ၼၼ်ႉ ၵၼ်ၼႆႉ ၶဝ်ဢမ်ႇၶႂ်ႈၶျေႃႉသရေႇဝႆႉ ၶဝ်ဢမ်ႇၶႂ်ႈၶျေႃႉသရေႇဝႆႉ ၵႂႃႇလႃႈသဵဝ်ႈလႆႈ လႆႈထွႆၼႃႇ။ ၵမ်းၼႆႉ ၶဝ်ထွႆပၼ်လႃႈသဵဝ်ႈသေ ၼႂ်းၼႃႈတီႈ SSA ၶႃႈသမ်ႉ ၶဝ်ဢမ်ႇၶႂ်ႈထွႆပၼ်ပႃးၼၼ်ႉသေ ၶဝ်တေလႆႈဝူၼ်ႉၼၵ်းၸႂ် တွၼ်ႈတႃႇၶဝ်ၼႃႇ။ ဢၼ်တွၼ်ႈတႃႇမၢၼ်ႈသမ်ႉ ၶဝ်ထွႆပၼ်ယူႇ ပေႃးၼႃႈတီႈၶွင် SSA ၼႆႉ ႁဝ်းတမ်းတိုၵ်းဢမ်ႇယီႈၵၼ် သမ်ႉမႃးတဵမ်ထွႆပၼ်ပႃး ၼႂ်းၼႃႈတီႈၶွင်ႁဝ်းၼၼ်ႉၼႃႇၸိုင် ႁဝ်းၵူၼ်းမိူင်းတႆး တေလႆႈဢွၼ်ၵၼ်လုၵ်ႉၶိုၼ်ႈမႃးၼႆႉ။ ယဝ်ႉၵေႃႈ လွင်ႈတီႈသႅၼ်ဝီ ၵဝ်ႈၵႃႉဢမ်ႇပၼ်သွၼ်လိၵ်ႈတႆးၼႆႉ ႁဝ်းပဵၼ်ၵေႃႉၼႆႉ တၢင်းၽိတ်းပၼ်သိုၵ်းတႆးႁဝ်း။ ၶဝ်ဢမ်ႇပၼ်သွၼ်လိၵ်ႈတႆးၼႆႉ ပွင်ႇဝႃႈ ၶဝ်ဢမ်ႇၶႂ်ႈၶျေႃႉသရေႇ။ ၵွပ်ႈပိူဝ်ႈသင် ၶဝ်သုမ်းၼႃႈသုမ်းတႃၼႆယဝ်ႉ တီႈၶဝ်လႆႈထွႆပၼ်လႃႈသဵဝ်ႈၼၼ်ႉ သရေႇၼႃႈတႃၶဝ် ဢမ်ႇမီးတီႈဝႆႉယဝ်ႉ ဝၼ်းမိူဝ်ႈၼႆႉ။ ၵွပ်ႈၼၼ် တီႈဝႃႈ ၶဝ်ဢမ်ႇပၼ်တႆးႁဝ်းသွၼ်လိၵ်ႈတႆး တႅမ်ႈလိၵ်ႈတႆး ၼႂ်းဝဵင်းသႅၼ်ဝီၼၼ်ႉၼႆႉ ႁဝ်းၵူၼ်းမိူင်းတႆး ပေႉပေႉဢီး တၢင်းၽိတ်းပၼ်ႁဝ်းၶႃႈၼင်ႇၵၼ်။ ႁဝ်းလူဝ်ႇႁူမ်ႈႁႅင်းႁူမ်ႈၸႂ်ၵၼ် တင်းၸုမ်းၵူၼ်းၼုမ်ႇႁဝ်းလႄႈ တင်းၸုမ်းပၢႆးပိင်ႇၺႃႇႁဝ်းၶႃႈ ၸုမ်းၵေႃလိၵ်ႈလၢႆးၽိင်ႈငႄႈတႆးႁဝ်းၶႃႈၼႆႉ လႄႈတင်းသင်ႇၶႃႇႁဝ်းၶႃႈ ႁဝ်းၶႃႈလူဝ်ႇၶွၼ်ႈဢဵၼ်ၶွၼ်ႈႁႅင်းၵၼ်သေ ၼႄၵၢင်ၸႂ်ဢႃႈ။ ဝဵင်းတႆး မိူင်းတႆး ဝဵင်းၶုၼ်သၢင်ႇတူၼ်ႈႁုင်းၼႆႉ ယိင်ႈပဵၼ်ၵူၼ်းသႅၼ်ဝီ တိုၼ်းၶႅၼ်းႁဝ်းၶႃႈ လူဝ်ႇလႆႈၸွႆႈၵၼ်ၶႃႈ။ ႁဝ်းပဵၼ်လုၵ်ႈၶုၼ်သၢင်ႇတူၼ်ႈႁုင်း မိူင်းသႅၼ်ဝီၼႆႉ ပဵၼ်မိူင်းၵိုၵ်းပိုၼ်းၶွင်ၶိူဝ်းတႆးႁဝ်း။ ဢမ်ႇပၼ်တႆးတႅမ်ႈလိၵ်ႈတႆးၼႆႉ သူလုၵ်ႉလႂ်မႃး သူပဵၼ်ၽႂ်လႃႇ။ ႁဝ်းပဵၼ်ၸဝ်ႈၶွင်ပိုၼ်ႉတီႈ။ ႁဝ်းၵူၼ်းမိူင်းတႆး လူဝ်ႇလႆႈၶွၼ်ႈႁႅင်း ၶွၼ်ႈဢဵၼ်ၶွၼ်ႈႁႅင်းၵၼ် ၸိူင်ႉၼႆ တီႈသိုၵ်းတႆးၶႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇလူဝ်ႇလႆႈသႄႉၼႄးၵၼ်။ ယႃႇပေၵႂႃႇထွမ်ႇၵႂၢမ်းၵူၼ်းၸိူဝ်းယူႇမိူင်းပိူၼ်ႈၼႆႉ ဢွၼ်ၵၼ်မႃးသႄႉၼႄးဝႃႈ လီတႆးၵမ်းၼႆႉတႄႉ ပိူၼ်ႈပၼ်သူတႅမ်ႈလိၵ်ႈတႆး သႅၼ်ဝီၼၼ်ႉၼႆႉ လွင်ႈၸိူဝ်းၼၼ်ႉ မၼ်းပဵၼ်ၶေႃႈၵႂၢမ်းတီႈ ၶေႃႈၵႂၢမ်းၸၼ်ႉတႅမ်ႇၵူၺ်း။ ပၼ်ႁႃပဵၼ်မႃး ႁဝ်းႁၵ်ႉမိူင်းတႆး ႁၵ်ႉၸိူဝ်ႉၶိူဝ်းတႆးၼႆႉ ႁဝ်းလူဝ်ႇႁူမ်ႈၵၼ်သေ ၵႄႈတေႃႇသူႈပၼ်ႁႃ။ ဢမ်ႇၸႂ်ႈႁဝ်းၶႃႈတေမႃးဢီးသႂ်ႇပၼ်ၵၼ် တၢင်းၽိတ်းၼႆႉ ႁဝ်းလူဝ်ႇလႆႈၸွႆႈၵၼ်ၼႃႇ ၵၢၼ်ႁဝ်းၵူႈၵေႃႉဝႃႈ ၼႃႇ ပီႈၼွင်ႉၵူၼ်းမိူင်းတႆးၶႃႈၼႃႇ။ ဝဵင်းသႅၼ်ဝီ တီႈၵဝ်ႈၵၢင်ႉဢမ်ႇပၼ်တႅမ်ႈလိၵ်ႈတႆးၼႆႉ ႁဝ်းၵူၼ်းမိူင်းတႆးလူဝ်ႇၸွႆႈၵၼ်ၼႃႇ။ ပေႃးႁဝ်းၵူၼ်းမိူင်းတႆးဢွၵ်ႇမႃးၼႄၵၢင်ၸႂ် ႁဝ်းတႅမ်ႈၼိုင်ၼိုင် မိူဝ်ႈၼၼ်ႉသင် ၵဝ်ႈၵၢင်ႉမႃးႁဵတ်းတီႈၵူၼ်းမိူင်းႁဝ်းၼႆႉ တေထိုင်မႃးၸၼ်ႉၵၢၼ်မိူင်း တေလႆႈၵႄႈၵၼ်ဢႃႈ။ ပေႃးၵႄႈဢမ်ႇလႆႈ ထိုင်မႃးၸၼ်ႉၵၢၼ်သိုၵ်းဢႃႈ။ မၼ်းပဵၼ်ၸိူင်ႉႁိုဝ် ၵူၼ်းမိူင်းတေလႆႈဢွၵ်ႇတၢင်းၼႃႈ။ ပေႃးၵူၼ်းမိူင်းႁဵတ်းသေ ၵဝ်ႈၵၢင်ႉဢဝ်ၸဝ်ႈလွၵ်းလၢႆးၵၢၼ်မိူင်းၵၢၼ်မိူင်းသေ ႁဵတ်းတီႈၵူၼ်းမိူင်းႁဝ်းၼႆၸိုင် ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ တေဢမ်ႇၸုၵ်းတူၺ်းလႆႈလၢႆၶႃႈ။ တပ်ႉသိုၵ်းၸိုင်ႈတႆးၵေႃႈ တေဢမ်ႇၸုၵ်းတူၺ်းလႆႈလၢႆၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼႆႉ မၼ်းမီးၵဵမ်းၵၢၼ်မိူင်းၶွင်ၽႂ်ဢႃႈ။ မၼ်းပဵၼ်ၵဵမ်းၵၢၼ်မိူင်းၵႄႈၵၢင်ၵဝ်ႈၵၢင်ႉလႄႈတင်းတႆးၵူၺ်းဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶဝ်ဢမ်ႇၶႂ်ႈၶျေႃႉသရေႇၶႃႈၼႃႇ။ ၶဝ်သုမ်းလႃႈသဵဝ်ႈၼႂ်းၼႃႈတႃၶဝ် ဢမ်ႇမီးတီႈဝႆႉၶႃႈၼႃႇ။ ၶဝ်တေၵႂႃႇတူၺ်းၼႃႈၽႂ်ဝၼ်းမိူဝ်ႈၼႆႉ။ ပဵၼ်ႁိုဝ်ၶႃႈ ယဵပ်ႇမိူင်းၶဝ် ဢၢႆႈၸွမ်ၶဝ် ဢၢႆႈဝၼ်းၶဝ် ၵူၼ်းယူႇမိူင်းထႆး ဢၼ်ပၼ်ႁႅင်းၶူဝ်းလၢႆး ဢွၵ်ႇမႃးတိုၵ်းသူၼ်း လၢတ်ႈၵၼ် လၢတ်ႈၵၼ်ၶဝ်ႈၵၢၼ်မိူင်း ဢွၼ်ၵၼ်သႄႉၼႄးပေႃးထွင်ႇ တင်းဝၼ်းတင်းဝၼ်း မိူဝ်ႈယၢမ်းၽွင်းပဵၼ်ပၢင်တိုၵ်းပေႃးထွင်ႇၼၼ်ႉ ပဵၼ်ႁိုဝ်ၶႃႈလႃႇ ၶဝ်တွပ်ႇဝၼ်းမိူဝ်ႈၼႆႉ။ ၼႆၶႃႈၼႃႇ ၵဝ်ၶႃႈဝႃႈသူၸဝ်ႈတႃႇသေႇ ပီႈၼွင်ႉၵူၼ်းမိူင်းတႆးၶႃႈ။ ႁဝ်းယူႇၸမ်မိူင်းၶႄႇၼႆႉ ႁဝ်းၵူဝ်ၶႄႇလႄႈ ႁဝ်းဝႃႈဢမ်ႇၸႂ်ႈ။ မၢင်မဵဝ်းမဵဝ်းၼႆႉ ႁဝ်းၶႃႈႁဵတ်းၵေႃႉၶႄႇၼႆႉ ႁဵတ်းၵေႃႉပုၼ်ႈတႃႇဢွင်ႇပႄႉ။ ႁဝ်းယွမ်းၵူမ်ႈယွမ်းၼွမ်းတွၼ်ႈတႃႇၸူးၶႄႇၼႆႉ ဢမ်ႇၸႂ်ႈ ယွမ်းၵူမ်ႈယွမ်းၼွမ်းတွၼ်ႈတႃႇတေၶၢမ်ႈပဵၼ်ၶီႈၶႃႈၶႄႇ။ ႁဝ်းယွမ်းၵူမ်ႈယွမ်းၼွမ်းပုၼ်ႈတႃႇႁဝ်းၶႃႈ ၵၢၼ်ႁဝ်းၶႃႈ မၼ်းတေငၢႆႈတေလူမ်။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်တီႈသိုၵ်းတႆး ဢမ်ႇၶဝ်ႈတိုၵ်း ၶဝ်ႈႁူမ်ႈ ၶဝ်ႈယိုဝ်းၸွမ်းၼၼ်ႉ မၼ်းပဵၼ်လွၵ်းလၢႆးၸိူဝ်းၼႆႉ ပိူၼ်ႈၵေႃႈႁူႉဝႃႈ တၢင်းၼႃႈမႃး တေၸၢင်ႈတူၵ်းလွၵ်းပိူၼ်ႈ ၸိူဝ်းၼၼ်ႉၸိူဝ်းၼႆႉ။ ၵူၼ်းဢွၵ်ႇၶၢဝ်ႇတၢင်းမိူင်းထႆး ၸိူဝ်းပၼ်ႁႅင်းၶူဝ်းလၢႆးၶဝ် ဢွၼ်ၵၼ်လႃႇမွၵ်ႈ လႃႇပေႃးထွင်ႇၼႆႉ။ ယဝ်ႉတူၺ်းဝၼ်းမိူဝ်ႈၼႆႉ တူၺ်းၶႃႈလႄႈ ၵမ်းၼႆႉ ၽႂ်ၽိတ်းၽႂ်ထုၵ်ႇၶႃႈ။ ဢၼ်လႆႈလႆႈသင်ႇၶွင်ပေႃးထွင်ႇၼႆႉ သင်ႇထုၵ်ႇယဝ်ႉၶႃႈ၊ ထုၵ်ႇမႅၼ်ႈယဝ်ႉၶႃႈ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ၶဝ်ဢမ်ႇၸၢင်ႈၼႄသင် ပေႃးထွင်ႇၶဝ် ဢွၼ်ၵၼ်မႃးၼႄသႅၼ်ဝီထႅင်ႈ ဝႃႈသႅၼ်ဝီ ၵဝ်ႈၵၢင်ႉဢမ်ႇပၼ်တႅမ်ႈလိၵ်ႈတႆးဢႃႈ။ ၵဝ်ႈၵၢင်ႉဢမ်ႇပၼ်တႅမ်ႈလိၵ်ႈတႆးၼႆႉ ပုၼ်ႈၽွၼ်းမၼ်း မီးတီႈၽႂ်လႃႇ၊ မီးတီႈၶုၵ်း မီးတီႈပေႃးထွင်ႇဝႆႉဢႃႈ။ ပုၼ်ႈၽွၼ်းမၼ်း မီးတီႈတပ်ႉသိုၵ်းဝႆႉဢႃႈ။ ပုၼ်ႈၽွၼ်းမၼ်း မီးတီႈႁဝ်းၶႃႈၵူၼ်းမိူင်း မီးတီႈၽႂ်ၵေႃလီလႆႈၽိင်ႈငႄႈတႆး။ မၢႆၼိုင်ႈတႄႉ ယူႇတီႈၵူၼ်းမိူင်းလႄႈတင်း ၵေႃလီလႆႈၽိင်ႈငႄႈတႆးလႄႈ သင်ႇၶႃႇၸဝ်ႈၶဝ်ၵေႃႈ မၢႆၼိုင်ႈၼႆႉ ပုၼ်ႈၽွၼ်းႁဝ်းၶႃႈ လူဝ်ႇလႆႈႁဵတ်းဢွၼ်တၢင်းပိူၼ်ႈ။ ပေႃးသင်ႇၶႃႇလႄႈၵူၼ်းမိူင်း ႁွင်ႈၵၢၼ်ပၢႆးပိင်ႇၺႃႇၶႃႈ သၢၼ်ၶတ်း ဢမ်ႇပဵၼ်ပၢင် ၶဝ်မႃးၸဝ်ႉလွင်ႈႁုၵ်ႉႁၢႆႉ ၸဝ်ႉႁႅင်းၵွင်ႈၵၢင်ႇသေ ပိပ်ႇငႅၼ်းတဵၵ်းတဵင်ၵူၼ်းမိူင်းႁဝ်းလႄႈ ၼႆၸိုင် မိူဝ်ႈၼၼ်ႉတေမႃးၸၼ်ႉၵၢၼ်မိူင်း ၸၼ်ႉၵၢၼ်သိုၵ်း ပုၼ်ႈၽွၼ်းၸင်ႇႁွတ်ႈမႃးထိုင်တီႈသိုၵ်း တပ်ႉသိုၵ်းၸိုင်ႈတႆးႁဝ်းလႄႈတင်း ပႃႇတီႇၵၢၼ်မိူင်းႁဝ်းၶႃႈ ဝၼ်းပိူၼ်ႈၼၼ်ႉ ပေႃးဢုပ်ႇၵၼ်တင်းပႃႇတီႇၵၢၼ်မိူင်း ဢဝ်ၵၢၼ်မိူင်းဢုပ်ႇၵၼ်လႆႈၵေႃႈ တေမႃးထိုင်ၵၢၼ်သိုၵ်းဢႃႈ။ သိုၵ်းၼႆႉပဵၼ်ၶေႃႈၵႄႈၵမ်းလိုၼ်းသုတ်းမၼ်း ပဵၼ်ၶေႃႈတႅပ်းတတ်းၵမ်းလိုၼ်းမၼ်းၼႃႇ သိုၵ်းၼႆႉ။ မိူဝ်ႈလႂ်မိူဝ်ႈၵႄႈၵၢၼ်မိူင်းလႆႈၵေႃႈ ဢဝ်ၵၢၼ်သိုၵ်းတႅပ်းတတ်းဢႃႈ။ ၼႆႉပဵၼ်လွၵ်းလၢႆးၽႅၼ်ၵၢၼ် လွၵ်းလၢႆးၶွင်ၵၢၼ်သိုၵ်းၵၢၼ်မိူင်းၶဝ်ဢႃႈ လွင်ႈၸိူဝ်းၼႆႉ ႁဝ်းၶႃႈၵူၼ်းမိူင်းတႆးလီလီႁူႉ။ ၵွပ်ႈပိူဝ်ႈၼၼ် ႁဝ်းၶႃႈဢမ်ႇလူဝ်ႇလႆႈသႄႉလႄႉၼႄၵၼ်ၶႃႈ လွင်ႈသႅၼ်ဝီၼႆႉ။ ႁဝ်းၶႃႈယိင်ႈပဵၼ်ၵူၼ်းသႅၼ်ဝီ ပေႃးပုင်ႇတႅၵ်ႈမၼ်း သူၸဝ်ႈပဵၼ်ၵူၼ်းသႅၼ်ဝီၼႆ သူၸဝ်ႈပဵၼ်ၵေႃႉၼႄတၢင်းၽိတ်း တီႈတပ်ႉသိုၵ်းၸိုင်ႈတႆး SSA ၶႃႈၵူၺ်း။ သူၸဝ်ႈလူဝ်ႇလႆႈပဵၼ်ၼႃႈပဵၼ်တႃ ပဵၼ်တူဝ်ၶၢမ်ႇပိုၼ်ႉတီႈမၼ်းသေ ဢွၵ်ႇမႃးသၢၼ်ၶတ်းဢိူဝ်ႈ။ ၼႆႉပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းဢိူဝ်ႈ။ လိၵ်ႈတႆးႁဝ်းၼႆႉ မၢၼ်ႈဢုပ်ႉမႃးၵေႃႈ ႁဝ်းၵေႃႈတႅမ်ႈလိၵ်ႈတႆးမႃး တေႃႇဝၼ်းမိူဝ်ႈၼႆႉ။ ဢင်းၵိတ်ႉဢုပ်ႉပိူင်ႇမႃးၵေႃႈ မိူင်းသႅၼ်ဝီၼႆႉၵေႃႈ ၸႂ်ႉလိၵ်ႈတႆးမႃး။ ဝၢႆးသေဢင်းၵိတ်ႉဢွၵ်ႇၵႂႃႇၵေႃႈ ၵျႃႇပၢၼ်ႇ၊ ၵျႃႇပၢၼ်ႇၵေႃႈ ႁဝ်းၸႂ်ႉလိၵ်ႈတႆးႁဝ်း။ ဝၢႆးသေၵျႃႇပၢၼ်ႇ ဢင်းၵိတ်ႉဢွၵ်ႇၵႂႃႇၼႆႉ မၢၼ်ႈဢုပ်ႉပိူင်ႇမိူင်းတႆးမႃး 78 ပီၼႆႉ ႁဝ်းၸႂ်ႉလိၵ်ႈတႆးမႃး ႁဝ်းဢမ်ႇတွၼ်ႉလႆႈသင်ႇဢိုတ်းသင်ႇပိတ်းသေပွၵ်ႈ။ ၵွပ်ႈၼၼ်ၸိုင် သူတိုၵ်ႉမႃးႁဝ်းၶႄႈပီၵႆဝႆႉ သူမႃးသင်ႇဢိုတ်းလိၵ်ႈတႆးႁဝ်းၼႆႉ ႁဝ်းတင်းသူတေ သူႁၼ်ထိုင်ႁဝ်းၸိုင် ႁဝ်းလႆႈ ႁဝ်းဢမ်ႇယွမ်းတေတႅမ်ႈလိၵ်ႈတႆးႁဝ်းၼႆႉ။ ပေႃးဝႃႈၶဝ်သၢၼ်ၶတ်းလွင်ႈလိၵ်ႈတႆးတီႈၵေႃႈ ႁဝ်းလူဝ်ႇလၢတ်ႈဢႃႈ ထိုင်ၶၢဝ်းယၢမ်းသိူဝ်လူဝ်ႇလႆႈႁွင်ႉယဝ်ႉၼႆ ႁဝ်းလူဝ်ႇလႆႈပူၵ်းလိူတ်ႈတႆးႁဝ်းၶႃႈတိုၼ်ႇဢႃႈ ၵမ်းၼႆႉ။ ၵွပ်ႈၼႆ လူဝ်ႇဢဝ်တိုဝ်ႉတၢင်း တၢင်းထႆးႁွင်ႉဝႃႈ ဝိၵိတ်ႉႁႂ်ႈပဵၼ်ဢူဝ်းၵၢတ်ႇ ဢၼ်ၼၼ်ႉ ႁဝ်းလူဝ်ႇဢဝ်ပဵၼ်လွင်ႈသုၵ်ႉယုင်ႈၼႆႉ ပဵၼ်တိုဝ်ႉတၢင်းလီ တွၼ်ႈတႃႇတႆးႁဝ်းၽွမ်ႉၵၼ်ၼေႃႈ။ ႁဝ်းပႆႇသႄႉပဵၼ်ၼႄၵၼ် ႁဝ်းလူဝ်ႇဢဝ်တိုဝ်ႉတၢင်း လွင်ႈတီႈပိူၼ်ႈမႃးပိတ်းဢိုတ်း လွင်ႈသူၼ်သုၼ်ႇပဵၼ်ႁဝ်းၼႆႉ ဢဝ်တိုဝ်ႉတၢင်းၼႆႉသေ လွင်ႈသုၵ်ႉယုင်ႈဢၼ်ၼႆႉသေ ပဵၼ်တိုဝ်ႉတၢင်းလီ တွၼ်ႈတႃႇႁဝ်းၶႃႈတေၽွမ်ႉၵၼ်ၼႆႉ ၵႅတ်ႇၶႄၽႅၼ်ႇလိၼ် မိူင်းသႅၼ်ဝီႁဝ်းၼႆႉ ႁဝ်းလူဝ်ႇဝူၼ်ႉၸိူင်ႉၼႆၶႃႈ ပီႈၼွင်ႉၵူၼ်းတႆးႁဝ်း။ ႁဝ်းဢမ်ႇလူဝ်ႇလႆႈသႄႉၵၼ်သႃႇ ဝၼ်း ဢမ်ႇလူဝ်ႇလႆႈသႄႉၵၼ် ၼႃႇ ဢမ်ႇလူဝ်ႇလႆႈသႄႉၵၼ်ၶႃႈ။ ပေႃးမႃႇၼႃႉ ဢတ်ႉတသေ ႁဵတ်းၵၢၼ်ၼႆႉ မၢင်လွင်ႈမၼ်းဢမ်ႇသၢင်ႇထုၵ်ႇၼႆ ၵူၼ်းၵမ်ႈၽွင်ႈ ယင်းပႆႇႁူႉတူၺ်း တီႈဢၼ် RCSS ၶဝ် ၶိုၼ်ႈမိူဝ်းပွတ်းႁွင်ႇၼၼ်ႉၵေႃႈ လီႁူႉယူႇ။ ယွၼ်ႉပိူဝ်ႈထၢင်ႇယႂ်ႇတူဝ်ၸဝ်ႈၵဝ်ႇသေ ထၢင်ႇလဵၵ်ႉပိူၼ်ႈ ၶိုၼ်ႈမိူဝ်းႁွတ်ႈထိုင်ထုင်ႉမၢဝ်း ၵမ်းလိုၼ်းမႃးၵေႃႈ ယူႇဢမ်ႇလႆႈ။ ယွၼ်ႉသင်ၼႆ ၵမ်ႈၽွင်ႈယင်းပႆႇမေႃဝူၼ်ႉလူးၵွၼ်ႇ။ ဢေႃႈၶႃႈ လွင်ႈၼၼ်ႉၵေႃႈ ၸႂ်ႈယူႇၶႃႈ။ ဢၢႆႈၶူၼ်ၼင်ပိၼ်ႈမႃးဝႃႈၶဝ် ဢီႈသင်ၼႆႉႁူႉၼေႃႈ။ ၵၢၼ်သင်ဢၼ်သူႁဵတ်းလိူဝ်သေ လမ်းယိုဝ်းတႆး လိုပ်ႈၵူၼ်းဝၢၼ်ႈၵူၼ်းမိူင်း ၵူႈဝၼ်း ၵဝ်ဢမ်ႇႁၼ်ႁဵတ်းသင်။ ဢၢႆႈၶူၼ်ၼင်ပိၼ်ႈဢိူၺ်း ဝၼ်းမိူဝ်ႈၼႆႉ ပိူၼ်ႈၵႂႃႇထိုင်တီႈလႂ်တီႈလီပုၼ်ႉယဝ်ႉ။ မဝ်ႇတိုၵ်ႉမႃးလၢတ်ႈလွင်ႈၵူၼ်းႁူဝ်ၼၼ်ႉၼႆႉ မဝ်ႇပဵၼ်ၵူၼ်းဢွၵ်ႇလၢႆႉသူတ်ႉ တိုၵ်းသူၼ်းလၢႆႉသူတ်ႉၵေႃႉၼိုင်ႈၼၼ်ႉၼႆႉ မဝ်ႇပေႃးဢမ်ႇႁႃတၢင်းႁူႉသင်သေတႃႉ ဝၼ်းမိူဝ်ႈၼႆႉ ၵဝ်လၢတ်ႈၼႆႉ ၵဝ်လၢတ်ႈလွင်ႈၼႃႈတီႈမိူင်းတႆးပွတ်းႁွင်ႇ တီႈပဵၼ်ပၢင်တိုၵ်းၵၼ်ၼႆႉ လွင်ႈၵႄႈၵၢင်ၵဝ်ႈၵၢင်ႉလႄႈတင်းတႆးလႄႈ ၵဝ်ႈၵၢင်ႉလႄႈတင်းတူင်ႇဝူင်းၼႂ်းမိူင်းႁူမ်ႈတုမ်ၼႆႉ ၵဝ်တမ်းပႆႇသႄႉၼႄတႆးသင်ၼႆႉ ၵဝ်လၢတ်ႈပၼ်ႁႅင်းၸႂ်တႆးၼႆႉ ၵဝ်လၢတ်ႈပၼ်ႁႂ်ႈတႆးၼႆႉ မေႃတေႃႇသူႈၸႂ်ၵၼ် ပေပၼ်ဢီးပၼ် ဢၼ်လႂ်ဢၼ်ၼိုင်ႈ ႁဝ်းမီးပုၼ်ႈၽွၼ်းမိူၼ်ၵၼ်ၼႆႉ မၼ်းၶႂ်ႈႁူႉ။ မဝ်ႇသမ်ႉ ဢွၵ်ႇပေႃးဢွၵ်ႇမႃးလၢတ်ႈၸိူင်ႉၼႆထႅင်ႈယဝ်ႉလႃႇ။ တၢင်းႁူႉမဝ်ႇၼႆႉ မၼ်းပၼ်ႇတူင်ႇၼႆၵၼ်ၼႆၵူၺ်းဢႃႈ။ ၵဝ်လၢတ်ႈၼႆႉ တွၼ်ႈတႃႇႁႂ်ႈတႆး ပေႃးတေလႆႈမေႃပွင်ႇၸႂ် ၵူၼ်းလူင်ႁဝ်း ပိူၼ်ႈဝူၼ်ႉၵႂၢင်ႈဝူၼ်ႉၵႆ။ ၵဝ်လၢတ်ႈၼႄပၼ်တႅၵ်ႈၼိုင်ႈ ၼႄပၼ်သၢင်ႈၼိုင်ႈ ၼႄပၼ်ႁႂ်ႈၵူၼ်းမိူင်း ပေႃးလႆႈႁူႉၸွမ်းလွင်ႈၵၢၼ်ၶူၼ်ႉၶႂႃႉလႄႈ လွင်ႈၵၢၼ်ဝိၶေႃႉၸိူင်ႉၼႆ မဝ်ႇၶႂ်ႈႁူႉ။ ဢၼ်မဝ်ႇပေႃးဝႃႈမႃးလၢတ်ႈ မႃးၵေႃႈ မႃးလၢတ်ႈလွင်ႈဝႃႈ ၵၢၼ်သင်သူႁဵတ်းလိူဝ်သေ လမ်းယိုဝ်းတႆးႁဝ်းၼႆႉ ၵဝ်ၶၢၼ်ႉလၢတ်ႈၼမ်မိူဝ်ႈလဵဝ်ၼႆႉ ဢၼ်သူဝႃႈလမ်းယိုဝ်းတႆးၼႆႉ မဝ်ႇလူင်းၼႂ်းပိုၼ်ႉတီႈတူၺ်းလေႃႇ ၽႂ်ယိုဝ်းၽႂ်ဢွၼ်တၢင်း။ မဝ်ႇလူင်းတၢင်းၵျွၵ်ႉဝၢင်းတေႃႇၼႆႉ မဝ်ႇၶႂ်ႈႁူႉဝႃႈ ၽႂ်ယိုဝ်းၽႂ်ဢွၼ်တၢင်းၼၼ်ႉ။ ယႃႇပေယူႇမိူင်းထႆးလၢတ်ႈလႆႈတိၵ်းလေႃႇ။ မိူဝ်ႈလဵဝ်ၵဝ်ပႆႇလႆႈလၢတ်ႈလွင်ႈတႆးတေႃႇတႆးၼႆႉ ၵဝ်ၶၢၼ်ႉသုၵ်ႉသၵ်ႉၼႃႇ လွင်ႈတႆးတေႃႇတႆးၼႆႉ။ ဢၼ်ၵဝ်လၢတ်ႈၼႆႉ ၵဝ်လၢတ်ႈႁႂ်ႈတႆးႁဝ်းပေႃးမေႃဢဝ်ၸႂ်လွင်ႈပႅင်းၸင်းၵၼ်မႃး မီးတီႈၼႂ်းၵႄႈၵၢင်တႆးလႄႈတင်းပိူၼ်ႈၼႆႉ မိူဝ်ႈလဵဝ်ၼႆႉ။ ၵဝ်ဢမ်ႇၶႂ်ႈတႆးၼႆႉ တူၵ်းၶၢမ်ႇတူၵ်းလွၵ်းဝႆႉယူႇ ၼႂ်းၵႄႈၵၢင်တႆးတေႃႇတႆး ၽိတ်းၵၼ်ယူႇတိၵ်းတိၵ်း။ ၵဝ်ၶၢၼ်ႉႁၼ် ၵဝ်ၶၢၼ်ႉယိၼ်းၼႃႇယဝ်ႉ။ ၵဝ်လီဢၢႆပိူၼ်ႈၼႃႇယဝ်ႉ။ ၵဝ်ၶၢၼ်ႉလၢတ်ႈၼႃႇ လွင်ႈၵႄႈၵၢင်တႆးတေႃႇတႆးၼႆႉ ၵဝ်လီဢၢႆပိူၼ်ႈၼႃႇ ၼႃႇ။ ပေႃးဢဝ်တၢင်းႁၼ်ထိုင်ၵဝ်ၼႆႉ ၵဝ်လၢတ်ႈမီးသွင်မဵဝ်းဝႆႉ လွင်ႈတႆးတေႃႇတႆးၼႆႉ ဢမ်ႇၽွမ်ႉၵၼ်လႆႈၵေႃႈ ႁႂ်ႈယူႇၽႂ်ယူႇမၼ်း ပူၵ်းပွင်ၼႃႈတီႈၽႂ်မၼ်း တႅတ်ႈတတ်းလႅၼ်ၶႅၼ်ႇၵၼ် ၸႅင်ႈၸႅင်ႈလႅင်းၼႆႉ ၶေႃႈၼိုင်ႈ ဢၼ်ၵဝ်ႁၼ်လီၸွမ်း။ သွင် တၢပ်ႇၵၼ်ႁႂ်ႈတၢႆၵေႃႈ ပဵၼ်ဢၼ်ၼိုင်ႈၼႆႉ ၵဝ်ႁၼ်မီးသွင်ၶေႃႈၼႆႉ တွၼ်ႈတႃႇတႆးၼႆႉ ၵဝ်ဢမ်ႇၶႂ်ႈလၢတ်ႈသင်ၼမ် မၼ်းသုၵ်ႉသၵ်ႉ မႃးႁႂ်ႈႁူႉၵေႃႈ မၼ်းသုၵ်ႉသၵ်ႉတႄႉ မႃးႁႂ်ႈႁူႉ။ ၼႆႉၵဝ်လၢတ်ႈၼႆႉ ၵဝ်ပႆႇလၢတ်ႈၼႂ်းၼႃႈတီႈ ၼမ်ႉၸၢင် လၢၼ်ႉၶိူဝ်း မိူင်းၼႆး ၶွင်သူၼႆႉ ၵဝ်လၢတ်ႈတင်ႈတႄႇ မိူင်းၵိုင် လၢႆးၶႃႈ လွႆလႅမ် ပၢင်လူင် ၵျွၵ်ႉၵႂၢင်ႇတေႃႇ ၶိုၼ်ႈမႃးတၢင်းပွတ်းႁွင်ႇဝႆႉၼႆႉ ၵဝ်ပႆႇလႆႈလၢတ်ႈပူၼ်ႉၶၢမ်ႈၵႂႃႇတၢင်းဢွၵ်ႇၶူင်းၶွင်သူၼႆႉ မႂ်းမႃးသုၵ်ႉသၵ်ႉၸွမ်းသင် ၼေႃႈ။ ဢမ်ႇတဵင်ႈၵႃႈမႂ်း မိူဝ်းၼႃႇသေပိူၼ်ႈ လွင်ႈသႄႉတႆး ၵဝ်သႄႉတႆးလႄႈ သူသႄႉတႆးၼႆႉ ၵဝ်သႄႉၼႆႉ ၵဝ်သႄႉပၼ်တၢင်းႁူႉဢႃႈ။ ၵဝ်တႅၵ်ႈၼိူင်းၼႄပၼ် ဢၼ်ၵဝ်လၢတ်ႈၼႆႉ ၵူၺ်းၵႃႈ ၸိူင်ႉသူၼၼ်ႉ လပ်းႁူလပ်းတႃ ဝႃႈဢမ်ႇႁူႉတီႈပွင်ႇတီႈပျေႃႇမၼ်း ပေႃးႁဵတ်းၼႆတေပဵၼ်ၼႆ ႁဵတ်းၼႆတေပဵၼ်ၼႆ မူတ်းဢမ်ႇမေႃ မူတ်းဢမ်ႇမေႃလၢတ်ႈ။ သုတ်းယွတ်ႈတႄႉမႃး တၢင်းႁူႉၵၢၼ်မိူင်း ဢမ်ႇလႆႈပဵၼ်သင်။ ၵဝ်လၢတ်ႈလွင်ႈၵႄႈၵၢင် ၵဝ်ၵၢင်ႉတၢင်းတႆးၵေႃႈ မႃးတိုၵ်ႉမႃးမၢင်ႇ ဢဝ်တႆးတေႃႇတႆးမႃးမၢင်ႇထႅင်ႈဢႃႈ။ မႂ်းတိုၼ်းၶႂ်ႈ ၵူၼ်းၸိူင်ႉသူၼႆႉ ဢေႃႈ သူတိုၼ်းၼႃႇ သူဢမ်ႇၶႂ်ႈၶၢမ်ႈပူၼ်ႉလွင်ႈၼၼ်ႉ လွင်ႈၵၢၼ်တႅၵ်ႇယႅၵ်ႈတႆးတေႃႇတႆး သူဢမ်ႇၶႂ်ႈၶၢမ်ႈပူၼ်ႉ ၶႂ်ႈပၼ်ႇတူင်ႇၼၼ်ႉ ၼႂ်းၵႄႈၵၢင်တႆးတေႃႇတႆးၵူၺ်း။ ၵဝ်ယၢမ်ႈလၢတ်ႈတႃႇသေႇ မီးႁူသူဝႆႉ မေႃထွမ်ႇၼႆ။ ၵဝ်ဝႃႈတႃႇသေႇလႄႈ ဝႃႈယၢမ်းၽွင်းတႆးတေႃႇတႆး ပႆႇတိုၵ်းၵၼ်ၼႆမႃးလႄႈ ႁဝ်းၶႃႈဢွၼ်ၵၼ်ႁူမ်ႈႁႅင်းၵၼ်သေ တႅပ်းတတ်းမၵ်းမၼ်ႈပၼ်ၼႃႈတီႈ ပွတ်းႁွင်ႇပွတ်းၸၢၼ်း ႁႂ်ႈၸႅင်ႈၸႅင်ႈလႅင်းလႅင်း ၼင်ႇႁိုဝ်ၶဝ်တေဢမ်ႇလႆႈတိုၵ်းလႆႈယိုဝ်းၵၼ်ထႅင်ႈၼၼ်ႉမႃးလႄႈ ၵဝ်ႁွင်ႉႁႃသူလႄႈ သူဢမ်ႇၸႂ်ႈၵူၼ်းတႆးလႄႈ သူဢမ်ႇပွင်ႇၸႂ်ယူႇ သူပဵၼ်မႃယူႇ။ ပေႃးသူပဵၼ်ၵူၼ်းၼႆ သူယိၼ်းယူႇ ဢၼ်ၵဝ်ယၢမ်ႈလၢတ်ႈမႃးၼၼ်ႉ။ ပေႃးၶဝ်တိုၵ်းၶဝ်ယိုဝ်းၵၼ်မႃးတႄႉ ၵဝ်ၵႃႈလႆႈလၢတ်ႈၸွမ်းလွင်ႈပိူင်ပဵၼ်တႄႉမၼ်းၵူၺ်း ဝႃႈၵဝ်ၸပ်းၽၵ်းၸပ်းၽႆႇတႄႉ ဢမ်ႇလႆႈၵူၺ်းၼႃႇ။ ၵဝ်လၢတ်ႈၸွမ်းလွင်ႈပိူင်ပဵၼ်တႄႉမၼ်းၼႆႉ ၵဝ်ဝႃႈဝႆႉလူး ၵွပ်ႈၸိူင်ႉၼႆ။ ၵူၺ်းၵႃႈ သူဢမ်ႇတွၼ်ႉဢဝ်သႂ်ႇၸႂ်သူသေပွၵ်ႈ ဢဝ်တႄႉလွင်ႈဢၼ်ၸိုဝ်ႈဢမ်ႇၸႂ်ႈ မႃးသႄႉမႃးသႂ်ႇ ပၼ်ႁႃတိၵ်းတိၵ်းၵူၺ်း။ မိူဝ်ႈသိုၵ်းတႆးမၼ်းတိုၵ်းၵၼ်ၼၼ်ႉ ၵဝ်ၵေႃႈယၢမ်ႈပၼ်ႁႅင်းတႃႇသေႇဢႃႈ။ မိူဝ်ႈၵဝ်ယူႇၵဵင်းမႆႇ ၵဝ်တိုၵ်ႉပဵၼ်ႁူဝ်ၼႃႈၵေႃႇသင်ၵူၼ်းမိူင်းၸိုင်ႈတႆး တၢင်းၵဵင်းမႆႇၼၼ်ႉ မိူဝ်ႈယၢမ်းၽွင်းသိုၵ်းတႆးပိုၼ်ၽၢဝ်ႇ မိူဝ်ႈပီ 2019 ၼၼ်ႉ ၵဝ်ပဵၼ်ၽူႈဢွၼ်ႁူဝ်ၼႂ်းၵေႃႇသင်ၵူၼ်းမိူင်းၸိုင်ႈတႆး တုၵ်းယွၼ်းႁႂ်ႈၵေႃႇမတီႇႁဝ်း ၽိတ်ႈမွၵ်ႇ ၵူႈမူႇၵူႈၸုမ်း ၸိူဝ်းပဵၼ်ၸုမ်းႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးၼႆႉ ဢွၼ်ၵၼ်မႃးၵမ်ႉထႅမ် လိၵ်ႈပိုၼ်ၽၢဝ်ႇသိုၵ်းတႆး သွင်မူႇသွင်ၸုမ်း ၵိုတ်းတိုၵ်းၵၼ် မိူဝ်ႈပီ 2019 တီႈတၢင်းမႄႈလိမ်း မႄႈတႅင်ၼႆႉ တၢင်းမႄႈလိမ်းၼႆႉ တၢင်းၶိုၼ်ႈၵႂႃႇ ပူင်ႇယဵင်းၼႆႉ ႁဝ်းလႆႈႁမ်ႉမိူၼ်သူၸိူင်ႉၼႆ ႁဵတ်းသင်သေမႃး ႁဝ်းမီးတီႈယိပ်းတီႈၵမ် မီးၼမ်ႉမီးတူဝ်မၼ်း ဢမ်ႇလၢတ်ႈဢုပ်ႇလူမ်းလူင်လၢႆလၢႆ ႁႃလီၵမ်ႉထႅမ်ၸွမ်းလွင်ႈသိုၵ်းတႆး ဢမ်ႇတိုၵ်းဢမ်ႇယိုဝ်းၵၼ်ၵေႃႈ ႁဝ်းၼႄၼမ်ႉၼႄတူဝ် ၽိတ်ႈမွၵ်ႇထိုင်ၵူႈမူႇၵူႈၸုမ်း ၼႄၽၢင်ႁၢင်ႈ ဢွၵ်ႇၼႄတူဝ်ၵမ်းလဵဝ်ဢႃႈ ဢမ်ႇၸႂ်ႈလၢတ်ႈလပ်ႉလပ်ႉၵူၺ်း။ တုၵ်းယွၼ်းႁႂ်ႈသိုၵ်းတႆးပဵၼ်ဢၼ်လဵဝ်ၵၼ်ၵေႃႈ ႁဵတ်းပႂ်ႉဝႆႉၼိဝ်ႉဢွၼ်ႇဢိၼ် ဢွၼ်ဢဝ်ႁူဝ်ၼပ်ႉၵူၼ်းႁဝ်းၶႃႈ ႁဵင်ႁဵင်ပၢႆ ၶိုၼ်ႈမိူဝ်းလွႆတႆးလႅင်း မိူဝ်ႈပီ 2018 ၶိုၼ်ႈမိူဝ်းၼႄၵၢင်ၸႂ် တုၵ်းယွၼ်းႁႂ်ႈသိုၵ်းတႆးပဵၼ်ဢၼ်လဵဝ်ၵၼ် မီးတင်းၶႅပ်းႁၢင်ႈၸဝ်ႈပၢင်ႇၾႃႉ ၶႅပ်းႁၢင်ႈၸဝ်ႈၸၢႆးလိုၼ်း ၶႅပ်းႁၢင်ႈၸဝ်ႈယွတ်ႈသိုၵ်း မီးၼႂ်းပႂ်ႉဝႆႉၼိဝ်ႉဢၼ်လဵဝ်ၵၼ်။ ႁဝ်းတုၵ်းယွၼ်းႁႂ်ႈသိုၵ်းတႆးပဵၼ်ဢၼ်လဵဝ်ၵၼ် ဢမ်ႇၸႂ်ႈလၢတ်ႈဢဝ်ၼိူဝ်လူမ်းမိူၼ်ၼင်ႇၸိူင်ႉသူၼႆႉ။ ႁဝ်းၶိုၼ်ႈၼႄဢဵၼ်ႁႅင်း ႁဝ်းၶိုၼ်ႈၼႄၼမ်ႉၼႄတူဝ် ၶိုၼ်ႈၼႄလၢႆးသၢင်ႈႁဝ်း တင်းၵွမ်ႈလၢတ်ႈ တင်းလၢႆးႁဵတ်းၼႆႉ မၼ်းၵႂႃႇၸွမ်းၵၼ် ႁဝ်းႁဵတ်းၵၼ်။ ႁဝ်းဢမ်ႇလၢတ်ႈဢဝ် ပုပ်ႉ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  ၸိူင်ႉသူၸိူင်ႉၼႆ။ ဢၼ်လွင်ႈတီႈၶႂ်ႈႁူႉလွင်ႈပိူင်ပဵၼ်တႄႉဝႃႈ ၼႂ်းၵႄႈၵၢင်ၶူဝ်းၶဵဝ်ၶေႃးလၢႆး ၽႂ်ၽိတ်းၽႂ်ထုၵ်ႇၼႆၸိုင် ႁဝ်းဢမ်ႇၸႂ်ႈယူႇမိူင်းထႆးၸိူင်ႉသူသေ ၼင်ႈႁႂ်ႈတႅပ်းတတ်း ၼင်ႈႁႂ်ႈထွမ်ႇတီႈပိူၼ်ႈလၢတ်ႈ။ ႁဝ်းလူင်းမႃးၼႂ်းပိုၼ်ႉတီႈသေ မႃးထတ်းသၢင် မႃးလဵပ်ႈႁဵၼ်း မႃးယဵပ်ႇတူၺ်း ပၢႆတူၺ်းၼိူဝ်လိၼ် ၽႅၼ်ႇလိၼ်ဢၼ်တီႈမၢၵ်ႇတႅၵ်ႇ လၵ်ႉယိုဝ်းၶွင်ႈယိုဝ်းၵၼ်ၼၼ်ႉ ႁဝ်းမႃးပၢႆတူၺ်း လူင်းလဵပ်ႈႁဵၼ်းၸွမ်းၵူၼ်းသိုၵ်းၵူၼ်းသိူဝ်ႁဝ်း။ ႁဝ်းဢမ်ႇၸႂ်ႈယူႇတၢင်းမိူင်းထႆး လၢတ်ႈၸိူင်ႉသူၸိူင်ႉၼႆ။ ႁဵတ်းသင်သေမႃး ပေႃးဢမ်ႇမီးလွင်ႈတူဝ်ထူပ်း ႁဝ်းဢမ်ႇႁဵတ်း။ လၢတ်ႈလၢႆလၢႆသေ တူဝ်ဢမ်ႇႁဵတ်းၼႆ ႁဝ်းဢမ်ႇႁဵတ်း။ ႁဝ်းဢမ်ႇၸႂ်ႈၵူၼ်းၸိူင်ႉသူၸိူင်ႉၼႆ။ တၢင်းလၢတ်ႈတၢင်းႁဵတ်း ႁဝ်းတႄႉ ႁဝ်းလၢတ်ႈသိုဝ်ႈသိုဝ်ႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေပွင်ႇၸႂ်မႃးလၢႆလၢႆၵူၺ်း ဝႃႈတႆးမွၵ်ႇၼႆႉၶေႃႈၼႆႉ မၼ်းလၢတ်ႈသေ မၼ်းဢမ်ႇႁဵတ်းႁႃႉ မၼ်းလၢတ်ႈလၢႆၵူၺ်း မၼ်းဢမ်ႇတူင်ႉၼိုင်ႁႃႉၼႆ ၵူၼ်းဝၢၼ်ႈၵူၼ်းမိူင်း တေပွင်ႇၸႂ်ဝၼ်းတၢင်းၼႃႈမႃး။ ၵူၼ်းယူႇမိူင်းထႆးၼႆႉ လၢတ်ႈလၢႆလၢႆသေ ႁဵတ်းၸွမ်းယူႇႁႃႉၼႆ ယုမ်ႇယမ်ဝႃႈ ဝၼ်းတၢင်းၼႃႈမႃး လွင်ႈတႄႉၵေႃႈ တိုၼ်းပဵၼ်လွင်ႈတႄႉဝႆႉ။ ႁႃးလႆႈယူႇမိူင်းထႆးၵေႃႈ ႁဝ်းၵႂႃႇၵူႈတီႈဢႃႈ။ တႃႇတေႁူႉဝႃႈ သဵင်ၵၢင်ၸႂ်ၵူၼ်းမိူင်းပဵၼ်ၸိူင်ႉႁိုဝ် ႁဝ်းလူင်းၵႂႃႇၵူႈတီႈဢႃႈ။ ယူႇမိူင်းထႆး ႁဝ်းဢမ်ႇၸႂ်ႈယူႇၼင်ႈယူႇတီႈလဵဝ်သေ ၵမ်းၵႂႃႇလမ်းပုၼ်း ၵႂႃႇလမ်းပၢင်း ၵႂႃႇမႄႈႁွင်ႈသွၼ် ၵႂႃႇတီႈတီႈ ႁႃးလူင်းပိုၼ်ႉတီႈတႃႇသေႇ ယူႇမိူင်းထႆးၼႆႉ ႁဝ်းဢမ်ႇၸႂ်ႈယူႇတီႈလဵဝ်ၸိူင်ႉသူၸိူင်ႉၼႆ။ ၵၢၼ်သုၼ်ႇတူဝ် ႁဝ်းဢမ်ႇဝႆႉလွင်ႈယႂ်ႇသင်။ တူဝ်တႄႉၼေႃႈၼႆႉ ပေႃးယူႇပေႃးၵိၼ်ၵေႃႈ ပေႃးၵၢၼ်သုၼ်ႇတူဝ်ၼႃႇ ယူႇမိူင်းထႆး။ ၵမ်ႈၼမ် ၵၢၼ်ႁဝ်းတိုၵ်းသူၼ်း ၵၢၼ်ႁဝ်းၶႂ်ႈႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၸိုင် ႁဝ်းၵေႃႈဢဝ်ၼၼ်ႉပဵၼ်လွင်ႈယႂ်ႇသေ လူင်းပိုၼ်ႉတီႈၵူႈတီႈဢႃႈ လူင်းတိုၵ်းသူၼ်း လူင်းထၢမ်ၵၢင်ၸႂ်ၵူၼ်းမိူင်း လူင်းလဵပ်ႈႁဵၼ်းတူၺ်းဝႃႈ ၵူၼ်းမိူင်းမႃးမိူင်းထႆး ယွၼ်ႉသင်လၢႆလၢႆ ၵွပ်ႈပိူဝ်ႈၶူဝ်းၶဵဝ်ႁႃႉ ၵွပ်ႈပိူဝ်ႈၶူဝ်းလၢႆးႁႃႉ ၵွပ်ႈပိူဝ်ႈၶူဝ်းၶဵဝ်ၽၢႆႇလဵဝ်ႁႃႉ ၵွပ်ႈပိူဝ်ႈၶူဝ်းလၢႆးၽၢႆႇလဵဝ်ႁႃႉၼႆ လူင်းတိုၵ်းသူၼ်းၵူၼ်းမိူင်း လူင်းထၢမ်မႃးသဵင်ၵၢင်ၸႂ်ၵူၼ်းမိူင်း ၸွမ်းၶႅမ်ႉၵေႃႇသၢင်ႈၶဝ် ၸွမ်းႁဵတ်းၵၢၼ်သူၼ်လမ်းယႆး သตรอว์เบอร์รีၶဝ်ၸိူဝ်းၼႆႉ ႁႃးလူင်းပိုၼ်ႉတီႈ ဢမ်ႇၸႂ်ႈႁဝ်းယူႇတီႈလဵဝ် ၼင်ႈတီႈလဵဝ်သေ လၢတ်ႈဢၢပ်ႈဢၢပ်ႈဢၢပ်ႈ ၸိူင်ႉသူၸိူဝ်းၼႆႉ။ တူၺ်းလႄႈ ပိုၼ်းၶွင်ႁဝ်း ႁဝ်းယူႇမႃးၵဵင်းမႆႇ မိူဝ်ႈယူႇၼႂ်းၵေႃႇသၢင်ႈၵူၼ်းမိူင်းၸိုင်ႈတႆး လူင်းပိုၼ်ႉတီႈၼႆႉၵူႈတီႈဢႃႈ ၽႅဝ်ၵႂႃႇတၢင်းႁႃႇလႅတ်ႇ ၽႅဝ်တၢင်းပေႇတူင်း လႅၼ်လိၼ်တိတ်းၸပ်းတၢင်းမလေးသျႃးပုၼ်ႉၵႂႃႇၼေႃႈ။ ၸွင်ႇသူႁဵတ်းၸိူင်ႉၼႆ သူဢမ်ႇႁဵတ်းသင် သူၼင်ႈယူႇတီႈလဵဝ် ၵၢင်ဝၼ်းမႃးလူး ႁဵတ်းၶီႈၶႃႈပိူၼ်ႈၼႆႉ ပေႃးႁဵတ်းၶီႈၶႃႈပိူၼ်ႈယဝ်ႉၵေႃႈ လူဝ်ႇမႃးလႃႇတႆးဢႃႈ ၵႃႈၼၼ်ႉၼႆႉ တၢင်းဝူၼ်ႉၶွင်သူ ႁဝ်းလႆႈဢမ်ႇႁဵတ်း။ ၵၢင်ဝၼ်းမႃး ပေႃးႁဝ်းတၢၼ်းၵေႃႈ ၵႂႃႇၶၢႆၶွင်ၵိၼ်ၼႆႉ ႁဵတ်းလူၼ်ႉၽူင်ႉ ၵႂႃႇၶၢႆၶွင်ၵိၼ်ၼႆႉ ၵႂႃႇလႄႇၶၢႆၸွမ်း ၶႅမ်ႉၵေႃႇသၢင်ႈ ၸွမ်းတီႈၵူၼ်းတႆးႁဵတ်းၵၼ်ၼၼ်ႉ တၢင်းၶၢႆႁဝ်းၵေႃႈလႆႈၶၢႆ လဵင်ႉတွင်ႉ တၢင်းႁူႉၵေႃႈလႆႈတၢင်းႁူႉ ၸွမ်းတီႈၵူၼ်းမိူင်းပႆမိူင်းပႆမႃးၼၼ်ႉ ပႆယွၼ်ႉသင်လၢႆလၢႆ ယဝ်ႉၵၢင်ၸႂ်ၵူၼ်းမိူင်း သမ်ႉၶႂ်ႈပဵၼ်ၸိူင်ႉႁိုဝ် ႁဝ်းလႆႈတၢင်းႁူႉၸွမ်း လႆႈတၢင်းလႆႈၵၢၼ်ၸွမ်း ၼႆႉၼႃႇ ၵွပ်ႈၼႆ ႁၢမ်ႈၶႂ်ႈထဵင်သူ ဢၢႆႈၶုၼ်ၼၢင်းပိၼ်ႇ ၶႃႈလၢတ်ႈၼမ် ၵူၼ်းဢွၵ်းဢေႃၸိူင်ႉသူၸိူဝ်းၼႆႉ မၼ်းပွင်ႇလွင်ႈသင် ပၢၼ်တၢင်းႁူႉၵဝ်ၶႂ်ႈၶူဝ် ပၢၼ်တၢင်းႁူႉၵဝ်ၶႂ်ႈၶူဝ် ဢၼ်ၵဝ်လၢတ်ႈမိူဝ်ႈလဵဝ်ၼႆႉ ၵဝ်လၢတ်ႈဝႃႈ မိူဝ်ႈသိုၵ်းတႆးႁဝ်း ဢမ်ႇတိုၵ်းၸွမ်း 1027 ၼႆႉ ၼႆႉၵဝ်ၶႃႈမႃးပၼ် လၢတ်ႈၼႄပၼ် ႁႂ်ႈၵူၼ်းမိူင်းပွင်ႇၸႂ်ၼႆႉ လႄႈဝႃႈ တၢင်းထႆးဝႃႈ ဝိၶေႃႉ လႄႈ ပၢၼ်ၼႂ်းၵူၼ်းမိူင်း ၸိူဝ်းဢမ်ႇပွင်ႇၸႂ်ၵေႃႈ ၸိူဝ်းဢမ်ႇႁူႉၵေႃႈ လႆႈႁူႉၵႂႃႇၼၼ်ႉၶႃႈၼႃႇ။ ဢၼ်တီႈသိုၵ်းတႆးႁဝ်း ဢမ်ႇတိုၵ်းဢမ်ႇယိုဝ်းၶိုၼ်း ဢမ်ႇႁူမ်ႈၸွမ်းပၢင်တိုၵ်း 1027 ၼၼ်ႉ ၵွပ်ႈပိူဝ်ႈၵူၼ်းလူင်ႁဝ်း ႁၼ်ထိုင်ဝႃႈ ၵၢၼ်မိူင်းပဵၼ်ၼႆ ၵၢၼ်သိုၵ်းပဵၼ်ၼႆၼႆႉ ၵေႃႈမႃးသၢင်ႈလၢင်းၼႆ ပၼ်ပဵၼ်ၶေႃႈပဵၼ်ၶေႃႈ ႁႂ်ႈၵူၼ်းမိူင်းပေႃးပွင်ႇၸႂ်ၼိူဝ်ၶိုၼ်း တပ်ႉသိုၵ်းၸိုင်ႈတႆးႁဝ်း။ ၼႆႉၶဝ်ဝႃႈ တၢင်းႁူႉၼႆႉ တၢင်းႁၼ်ထိုင် မႃးၶႂ်ႈႁူႉ။ ၼႆႉ ၵွပ်ႈသင်ၼႆ ၵွပ်ႈပိူဝ်ႈမႂ်းဢမ်ႇမီးငဝ်ႈၶၢမ်ႇပိုၼ်းတၢင်းႁူႉသင်ၼႃႇ။ မႂ်းၼႆႉပွင်ႇၸႂ် မႂ်းၵေႃႈမိူၼ်ၼင်ႇၵႂၢႆးတူဝ်ၼိုင်ႈသေ မိူၼ်ၼင်ႇၵဝ်လဵၼ်ႈတိင်ႇၼႆႉ မႂ်းၶႂ်ႈၼႆႉ မႂ်းၵေႃႈႁူႉလွင်ႈသင်။ ၼႆႉၵေႃႈ မႃးလၢတ်ႈၼႄပၼ်လွင်ႈတီႈဝႃႈ 1027 ၼႆႉ သင်သိုၵ်းတႆးၶဝ်ႈႁူမ်ႈၸွမ်းၼႆႉ တေပဵၼ်ၸိူင်ႉၼႆၸိူင်ႉၼႆ၊ ဢၼ်သိုၵ်းတႆးဢမ်ႇၶဝ်ႈႁူမ်ႈၸွမ်းၼႆႉ ပဵၼ်မႃးၸိူင်ႉၼၼ်ၸိူင်ႉၼႆ ၵူၼ်းမိူင်းႁဝ်းတေလႆႈပွင်ႇၸႂ်ယဝ်ႉ။ ယဝ်ႉၵေႃႈ လၢတ်ႈၼႄပၼ်ပႃးထႅင်ႈ လွင်ႈသႅၼ်ဝီၼႆႉ လွင်ႈတီႈၵဝ်ႈၵမ်ႈပၼ် တႅမ်ႈလိၵ်ႈတႆးၼႆႉ ႁဝ်းၵူၼ်းမိူင်းတႆး ပီႈဢီးတၢင်းၽိတ်း ပီႈဢီးပုၼ်ႈၽွၼ်း မၢၼ်ႈတီႈသိုၵ်းတႆးၵူၺ်း။ ႁဝ်းၵူၼ်းမိူင်းၵေႃႈ မီးပုၼ်ႈၽွၼ်း၊ သင်ႇၶႃႇၵေႃႈ မီးပုၼ်ႈၽွၼ်း၊ ပၢႆးပိင်ႇၺႃႇႁဝ်းၶႃႈၵေႃႈ မီးပုၼ်ႈၽွၼ်း။ ၵွပ်ႈၼၼ်လႄႈ လိၵ်ႈတႆးတီႈဝဵင်းသႅၼ်ဝီၼႆႉ ပၢၼ်ဢင်းၵိတ်ႉ ပၢၼ်ၵျႃႇပၢၼ်ႇ ဢုပ်ႉၵႂႃႇ ႁဝ်းတႅမ်ႈလိၵ်ႈတႆး ပိူၼ်ႈပိၵ်ႉဢိုတ်းလိၵ်ႈတႆးႁဝ်း။ မၢၼ်ႈဢုပ်ႉပိူင်ႇမိူင်းတႆး 78 ပီ မၢၼ်ႈဢိုတ်းပႅတ်ႈလိၵ်ႈတႆးႁဝ်း။ သူမႃးတိုၵ်းလႆႈၶႄႈပီၼိုင်ႈၵူၺ်း သူတေမႃးဢိုတ်းပႅတ်ႈလိၵ်ႈတႆးၼႆႉ ႁဝ်းဢမ်ႇပဵၼ်လႆႈ ႁဝ်းဢမ်ႇႁဵတ်းၸွမ်းသူလႆႈ။ လူဝ်ႇတိုၵ်းၵေႃႈ ႁဝ်းတေတိုၵ်းဢဝ် တွၼ်ႈတႃႇလႆႈတႅမ်ႈလိၵ်ႈတႆးႁဝ်း တွၼ်ႈတႃႇလႆႈၸုၵ်းမၼ်ႈတင်ႈတူဝ်လႆႈၶိုၼ်း။ ႁဝ်းပဵၼ်လုၵ်ႈလၢၼ်ၸဝ်ႈၶုၼ်သၢင်ႇတူၼ်ႈႁုင်း မိူင်းၶုၼ်သၢင်ႇတူၼ်ႈႁုင်း မိူင်းၸိုင်ႈတႆးၼႆႉ သူဢမ်ႇပၼ်တႅမ်ႈလိၵ်ႈတႆးလႆႈၸိူင်ႉႁိုဝ်ၼႆ ၵဝ်ၶႃႈပုၵ်းတိုၼ်ႇႁႂ်ႈႁႅင်းၸႂ်ၵူၼ်းမိူင်းတႆး သမ်ႉပေႃးတေႁတ်းလုၵ်ႉမႃးတေႃႇသူႈၸွမ်းၵၼ်ၼႆ။ ၵဝ်ၶႃႈဢမ်ႇလႆႈပုၵ်းတိုၼ်ႇႁႂ်ႈၵူၼ်းတႆးၵႂႃႇလိုပ်ႈပႅတ်ႈလွႆတႆးလႅင်းသူ တေမႃးၸရၢမ်ႇလွင်ႈသင်ၼႆ။ ၵဝ်လၢတ်ႈၵႄႈၵၢင်တႆးလႄႈတင်းၸၢဝ်းၶိူဝ်းပိူၼ်ႈ ႁႂ်ႈပေႃးမီးႁႅင်းၸႂ်ၵႅတ်ႇၶႄ ၽိင်ႈထုင်းႁဝ်း ၽိင်ႈငႄႈႁဝ်း လိၵ်ႈလၢႆးႁဝ်း။ သင်ၵူၼ်းဝၢၼ်ႈၵူၼ်းမိူင်းႁဝ်း ဢွၵ်ႇမႃးၼႄၵၢင်ၸႂ်သေ ၺႃးတၢင်းႁဵတ်းႁၢႆႉတီႈၸုမ်းၵဝ်ႈၵၢင်ႉၵၼ်ၼႆၸိုင် သိုၵ်းႁဝ်းတေမႃးၵမ်းၼႆႉ ပႃႇတီႇၵၢၼ်မိူင်းႁဝ်းတေမႃး။ ပေႃးဝႃႈပႃႇတီႇၵၢၼ်မိူင်းၶႃႈဢုပ်ႇ ဢမ်ႇပဵၼ်ပၢင်ၼႆ ၶေႃႈတႅပ်းတတ်းၵၼ်လိုၼ်း ပဵၼ်ၵၢၼ်သိုၵ်းဢိူဝ်ႈၼႆ ၵဝ်ၶႃႈလၢတ်ႈပၼ်ၵူၼ်းမိူင်းၸိူင်ႉၼႆၶဝ်ၼႆ။ ၼႆႉၵဝ်ၶႃႈတေဢမ်ႇလႆႈၵႂႃႇလႃႇသူသင်ၼႆ တေဢမ်ႇလႆႈၵႂႃႇလႃႇသူသင်ၼႆ။ ၼႆၶႃႈၼႃႇ ဢၢႆႈၶူၼ်ၼၢင်းပိၼ်ႇ ဢၢႆႈၶူၼ်ၼၢင်းပိၼ်ႇ ဢၢႆႈၶူၼ်ၼၢင်းပိၼ်ႇ။ ထႅဝ်ထိုင်ၸိၼ်ႇၼီႇဝႃႇ ထႅဝ်ထိုင်ၸိၼ်ႇၼီႇဝႃႇ ၸိူဝ်းၼႆႉၵွၼ်ႇႁိုဝ်ၼႆ။ လွင်ႈတီႈၵႂႃႇၸိၼ်ႇၼီႇဝႃႇၼႆႉၼႆ ၶဝ်လႆႈၶႂ်ႈလၢတ်ႈပၼ်သူ ၸိူဝ်းဢၼ်သူဢမ်ႇႁူႉသေ သူမႃးသႄႉမႃးလႃႇၵဝ်ၶႃႈၼၼ်ႉၼႄႇ။ ၵဝ်ၶႃႈၼႆႉ မၢင်ပွၵ်ႈလႄႈၵေႃႈ ၸႂ်လီပေႃးလမ် ၸႂ်လမ်ပေႃးလီဢႃႈ။ ယွၼ်ႉသင် မၢင်ပွၵ်ႈမႃးၵေႃႈ ၵဝ်ၶႃႈလီၶႂ်ႈၶူဝ်သူၶိုၼ်းၼေႃႈ၊ ၵဝ်ၶႃႈဢီးလူသူၶိုၼ်းၼေႃႈ လွင်ႈတီႈၵႂႃႇၸိၼ်ႇၼီႇဝႃႇၼႆႉ။ ယွၼ်ႉသင်ၼႆ ၸိၼ်ႇၼီႇဝႃႇၼႆႉ ႁဵတ်းသင်လႆႈၼႆၸိုင် ၵမ်ႈၽွင်ႈၼၼ်ႉဝႃႈ ႁဝ်းၶႃႈၵႂႃႇယွၼ်းမိူင်းတီႈၸိၼ်ႇၼီႇဝႃႇ ႁဝ်းၶႃႈဢမ်ႇလႆႈၵႂႃႇယွၼ်းမိူင်းၶႃႈ။ တႄႇဝႃႈ ႁဝ်းၶႃႈဢဝ်လွင်ႈတီႈၵူၼ်းမိူင်းတႆး ထုၵ်ႇၺႃးပိူၼ်ႈပေႉၵိၼ်လူလၢႆႁႅမ်တၢႆၼၼ်ႉ ႁဝ်းၶႃႈႁဵတ်းမိူၼ်ၼင်ႇတီႈၸဝ်ႈရူဝ်ႇႁိၼ်းယႃးၶဝ်၊ ၸဝ်ႈရူဝ်ႇႁိၼ်းယႃးၶဝ်ၼႆႉ ထုၵ်ႇၺႃးၶႃႈတၢႆသေယဝ်ႉၵေႃႈ ၶဝ်လွင်ႈတၢင်းၸိူဝ်းၼႆႉသေ တၢင်ႇထိုင်တီႈလုမ်းၵမ်ႇၽႃႇ၊ လုမ်းၵမ်ႇၽႃႇၵေႃႈ ၸွႆႈထႅမ်ၶဝ် တူၺ်းထိုင်ၶဝ်။ မၢၼ်ႈၵေႃႈ သမ်ႉပေႃးထိုင်ၶၼ်ႈတီႈဝႃႈ လုမ်းၵမ်ႇၽႃႇ ႁွင်ႉၵႂႃႇၶိုၼ်ႈလုမ်းတႅပ်းတတ်းတြႃး ၼၢင်းဢွင်ႇသၢၼ်းသူႉၶျီႇ သမ်ႉပေႃးလႆႈၵႂႃႇၵႄႈလိတ်ႈပၼ်သိုၵ်းမၢၼ်ႈ။ ဢၼ်ၼႆႉၵေႃႈ မိူင်းတႆးၶဝ်ၵေႃႈ ၺႃးမိူၼ်ၼင်ႇ ၸဝ်ႈရူဝ်ႇႁိၼ်းယႃးမိူၼ်ၵၼ်။ ၼင်ႇႁိုဝ်ႁဝ်းၶႃႈၼၼ်ႉ သမ်ႉပေႃးတေလႆႈမီးလွင်ႈလုမ်းလႃး လွင်ႈတူၺ်းထိုင် ၵူၼ်းၶိူဝ်းတႆး ၵူၼ်းမိူင်းတႆးၶဝ်ၼၼ်ႉၵေႃႈ ယွၼ်ႉပိူဝ်ႈထုၵ်ႇၺႃး သိုၵ်းမၢၼ်ႈၶဝ် ႁႅမ်တၢႆ ၵၢၼ်ၸၼ်ႉလူလၢႆ တင်းၼမ်တင်းလၢႆၼႆႉ ႁဝ်းၶႃႈ လွင်ႈတၢင်းၸိူဝ်းၼႆႉသေ ၵဵပ်းႁွမ်တွမ်ၸူး လၢႆးၸိုဝ်ႈၶွင်ၵူၼ်းမိူင်းတႆး ဢၼ်ၵမ်ႉထႅမ်ႁႃၼီၸွမ်းၼၼ်ႉၼႆႉ တၢင်ႇၵႂႃႇတီႈၸိၼ်ႇၼီႇဝႃႇ။ ယဝ်ႉၵေႃႈ တၢင်ႇၵႂႃႇတီႈၼၼ်ႈ ႁဝ်းၶႃႈၵေႃႈ ဢမ်ႇတၢင်ႇပႅတ်ႈလွၵ်ႇပႅတ်ႈလၢႆ၊ ႁဝ်းၶႃႈၵေႃႈ လႆႈသဵင်ႈငိုၼ်းၵႂႃႇ 1000 တေႃႇလႃႇ။ တေပဵၼ် 1000 ငိုၼ်းယူႇရူဝ်ႇ၊ ငိုၼ်းယူႇရူဝ်ႇ သမ်ႉတေၵႃႈလိူဝ်သေ ငိုၼ်းတေႃႇလႃႇထႅင်ႈ။ ႁဝ်းၶႃႈလႆႈၸၢင်ႈထၼၢႆး ဢမ်ႇၼၼ် သႄႉၼႄ ၵႂႃႇတၢင်ႇပၼ်ႁဝ်းၶႃႈ လၢတ်ႈပၼ်ႁဝ်းၶႃႈ ၼႂ်းလုမ်းၵမ်ႇၽႃႇ မိူဝ်ႈၽွင်းလႅင်းၼမ်ၼၼ်ႉ ၸၢႆးၸဵမ်ၵေႃႈ ဢွၵ်ႇမႃးလၢတ်ႈၼႄပၼ်ႁူႉၼၼ်ႉ။ ဢၼ်တီႈၵေႃႉၶူၼ်ႁူဝ်ၶဝ်ၶဝ်ၼၼ်ႉ ၼၼ်ႉပဵၼ်တူဝ်တႅၼ်းၼႂ်းၵူမ်သၢင်ႈႁဝ်းၶႃႈလႄႈ တူဝ်တႅၼ်းၵူၼ်းမိူင်းတႆးၶႃႈ ၵႂႃႇလၢတ်ႈပၼ်လွင်ႈသူၼ်သုၼ်ႇပဵၼ်ၵူၼ်းမိူင်းတႆး တီႈလုမ်းၵမ်ႇၽႃႇ တီႈၸိၼ်ႇၼီႇဝႃႇ။ ၵူၺ်းၵူၼ်းတႆးၵမ်ႈၽွင်ႈ ပွင်ႇသေဢွၼ်ၵၼ်မႃး သႄႉမႃးၼႄဝႃႈ တႆးဢွၼ်ၵၼ်လႅၼ်ၵိၼ်ငိုၼ်းၵူၼ်းမိူင်းဢႃႈ ႁႂ်ႈဝႃႈၵႂႃႇယွၼ်းမိူင်းတီႈၸိၼ်ႇၼီႇဝႃႇ။ ႁဝ်းၶႃႈဢမ်ႇလႆႈယွၼ်းမိူင်း ႁဝ်းၶႃႈၵႂႃႇတူၵ်းယွၼ်းသူၼ်သုၼ်ႇပဵၼ်ၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆး ပႃးတွၼ်ႈတႃႇသူၵႂႃႇၼေႃႈ။ သူတေဢမ်ႇပႆႇႁူႉတူဝ်သူ သူသမ်ႉပႆႇႁူႉၸၵ်းလွင်ႈမိူင်းၸိၼ်ႇၼီႇဝႃႇပဵၼ်ၸိူင်ႉႁိုဝ် လွင်ႈၸိၼ်ႇၼီႇဝႃႇပဵၼ်ၸိူင်ႉႁိုဝ်။ ၸိၼ်ႇၼီႇဝႃႇၼႆႉ မၼ်းဢမ်ႇမီးမိူင်း မၼ်းပဵၼ်ၸိၼ်ႇၼီႇဝႃႇၼေႃႈ မၼ်းပဵၼ်လုမ်းၽွင်းတၢင် ဢၼ်ၼိုင်ႈမီးယူႇၼႂ်းမိူင်း သဝိတ်ႉသႃႇလႅၼ်ႇ သဝိတ်ႉသႃႇလႅၼ်ႇ ၸိူင်ႉၼၼ်ဝႆႉၶႃႈ။ ယဝ်ႉၵေႃႈ တွၼ်ႈတႃႇတေၶဝ်ႈၵႂႃႇမိူင်း တႃႇတေၶဝ်ႈၵႂႃႇတီႈသဝိတ်ႉသႃႇလႅၼ်ႇၼႆႉ ငိုၼ်းၵေႃႈၵႃႈၼႃႇ။ တူဝ်တႅၼ်းႁဝ်းၶႃႈၼၼ်ႉ လႆႈၼွၼ်းတီႈမိူင်းၾရင်ႇသဵတ်ႈသေ တီႈပိတ်ႉတိတ်ႉၼေႃႈ ပိတ်ႉတိတ်ႉသေ ၵၢင်ၼႂ်မႃး လႆႈၼင်ႈၵႃးသေၶဝ်ႈၵႂႃႇ လႆႈၶီႇၵႃး လႅင်းၵႃးသေၶဝ်ႈၵႂႃႇ ၵႂႃႇတီႈႁွင်ႈပၢင်ၵုမ်ၼၼ်ႉ။ ပေႃးယဝ်ႉတီႈပၢင်ၵုမ်ၵေႃႈ လႆႈၼင်ႈလႅင်းၵႃးသေ ၶိုၼ်းမႃးၼွၼ်းတီႈမိူင်းၾရင်ႇသဵတ်ႈ။ ပေႃးၼွၼ်းတီႈၼၼ်ႈၼႆႉ ၵေႃႈဝႃႈငိုၼ်းၼႆႉမၼ်းၵႃႈၼႃႇ ဢမ်ႇၶၢမ်ႇၸေႃႇမႃးလႆႈ ငိုၼ်း 1000 တေႃႇလႃႇဝႆႉၶႃႈလႄႈ ႁဝ်းၶႃႈႁႃလႆႈ။ ၼႂ်းၵမ်ႈၽွင်ႈ ပွင်ႇၸႂ်ဝႃႈ ဢၢႆႈတႆးဝၼ်းၶဝ်ၼႆႉ လႅၼ်ၵိၼ်ၵူၼ်းမိူင်းတႆး ၵဵပ်းလၢႆးၸိုဝ်ႈၵူၼ်းမိူင်းတႆး ဝႃႈၵႂႃႇယွၼ်းမိူင်းတီႈ UN ၼႆႉ ၵႂႃႇယွၼ်းမိူင်းတီႈၸိၼ်ႇၼီႇဝႃႇ။ ႁဝ်းၶႃႈဢမ်ႇလႆႈၵႂႃႇယွၼ်းမိူင်းၶႃႈ။ ပေႃးၵႂႃႇယွၼ်းငၢႆႈပၢၼ်ၼၼ်ႉပႄႉ ပိူၼ်ႈၵေႃႈယွၼ်းၵၼ်ၼႂ်းတင်းသဵင်ႈတင်းမူတ်းၼႃႇၵူၺ်းၶႃႈ။ ႁဝ်းၶႃႈၵႂႃႇတၢင်ႇယွၼ်းပၼ် သူၼ်သုၼ်ႇပဵၼ်ၵူၼ်းမိူင်းတႆး ယဝ်ႉၵေႃႈတၢင်ႇပၼ်လွင်ႈၶွင်ၵူၼ်းမိူင်းတႆး ထုၵ်ႇၺႃးပေႉၵိၼ်ႁႅမ်တၢႆလူလၢႆမိူၼ်ၵၼ်။ လွင်ႈတၢင်းမၼ်းၼႆႉ ၵူႈပွၵ်ႈလႆႈၼၢင်းၸမ်တွင်းၶဝ် ယၢမ်ႈႁဵတ်းမႃးယဝ်ႉ။ ၵူၺ်း ၵူၺ်းၵႃႈ ႁဝ်းၶႃႈတေႁဵတ်းၵႂႃႇထႅင်ႈ ဢၼ်ၼၢင်းၸမ်တွင်းၵႂႃႇႁဵတ်းၵႂႃႇၼၼ်ႉ မၼ်းပဵၼ်ၼႂ်းမိူင်းႁူမ်ႈတုမ်တင်းသဵင်ႈ ၼၼ်ႉၶႃႈၼႃႇ။ တႄႇဢၼ်ႁဝ်းၶႃႈႁဵတ်းၼၼ်ႉ သမ်ႉပဵၼ်ၼႂ်းမိူင်းတႆးႁဝ်းၶႃႈၵူၺ်း ဢၼ်ႁဝ်းၶႃႈတၢင်ႇၵႂႃႇၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ၵေႃႈလႆႈၵူၼ်းဢၼ်ဢမ်ႇႁူႉသမ်ႉ ဢွၵ်ႇမႃးပူတ်းၵႃႈၶၼ်ႁဝ်းၶႃႈ မႃးယႃႉႁဝ်းၶႃႈ။ ဢၼ်ၵူၼ်းမိူင်းတႆးၸိူဝ်းဢမ်ႇႁူႉၵေႃႈ ဢွၼ်ၵၼ်မႃးသႄႉၶႃႈၸွမ်းၼႆ။ တီႈတႄႉလူၺ်ႈပဵၼ်ပိူၼ်ႈႁဵတ်းတေႃႇႁဝ်းတႄႉ ႁဝ်းပဵၼ်တႆးတေႃႇတႆးႁဵတ်းတေႃႇၵၼ်ၼႆႉ ၼႆႉယႃႉၵႃႈၶၼ်ႁဝ်းၶႃႈ။ ယႃႉၵႃႈၶၼ်တႆးလႄႈ ယႃႉသူၺ်ႇသူၺ်ႇပဵၼ်တႆးႁဝ်းၶႃႈ ပေႃးဝႃႈလႆႈဢႃႈ။ ၼႆႉလွင်ႈၸိၼ်ႇၼႃႇဝႃႈၼၼ်ႉ ပဵၼ်ၸိူင်ႉၼႆၶႃႈ။ တႄႉဢမ်ႇႁူႉၸၵ်းတီႈပွင်ႇမၼ်းၼွင်ႇၸႂ်။ ၼႆႉၶႃႈၼႃႇ ပီႈၼွင်ႉၵူၼ်းမိူင်းတႆးၶႃႈၼႃႇ ဢၢႆႈႁူဝ်လွၵ်ႈပဵၼ်ဢၢႆႈၶုၼ်ၼၢင်းပိၼ်ႇ ႁႃႉၼၼ်ႉဢေႃႈ။ ၸႂ်ႈယဝ်ႉၶႃႈ။ ဢမ်ႇလူဝ်ႇသူၼ်ၸႂ်ၽႂ်ၶႃႈ ပီႈတႆးဢွၼ်ႇ။ ၼင်ႇႁိုဝ်တေလီၼၼ်ႉ ၶတ်းၸႂ်လၢတ်ႈတိၵ်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ပၼ်ပီႈလၢတ်ႈၼႆႉ ပၼ်ႁႅင်းတႄႉတႄႉ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၸူမ်းတႄႉတႄႉၶႃႈ တီႈမႃးပၼ်ႁႅင်း။ ယွၼ်ႉၵူၼ်းမီးတၢင်းႁူႉၸိူင်ႉမႂ်းၼႆႉလႄႈ ပၼ်တႆးၽိတ်းမေႃးၵၼ်ၵူႈဝၼ်း။ လွင်ႈတႆးၽိတ်းမေႃးၵၼ်ၼႆႉၼႆႉ ပေႃးဢဝ်တၢင်းႁၼ်ထိုင် ၵဝ်ၶႃႈဝႃႈၼႆႉ တႆးဢမ်ႇၽိတ်းမေႃးၵၼ်ၶႃႈ။ တူၺ်းၵေႃႈလႆႈ ၵဝ်ၶႃႈလၢတ်ႈ မိူဝ်ႈယၢမ်းၽွင်းသိုၵ်းတႆးဢမ်ႇတိုၵ်းၵၼ်ၼႆႉ ႁဝ်းၶႃႈၵူၼ်းမိူင်းတႆးလူဝ်ႇလႆႈ ဢွၵ်ႇမႃး တူဝ်တႅၼ်းၵူၼ်းမိူင်း တူဝ်တႅၼ်းသင်ၶႃႇ တူဝ်တႅၼ်းပႃႇတီႇ ဢွၵ်ႇမႃးတႅတ်ႈတတ်းပၼ် ၼႃႈတီႈသိုၵ်းတႆးႁဝ်း ၸႅင်ႈၸႅင်ႈလႅင်းလႅင်း ၼင်ႇႁိုဝ်ၶဝ်တေဢမ်ႇတိုၵ်းၵၼ်ထႅင်ႈ ဢၼ်မၼ်းၵဝ်ၶႃႈလၢတ်ႈတႃႇသေႇ ၶေႃႈၵႂၢမ်းၶေႃႈၼႆႉ။ ပေႃးႁဵတ်းၸွမ်းၼင်ႇၵဝ်ၶႃႈလၢတ်ႈၼႆ သိုၵ်းတႆးၶဝ်ဢမ်ႇတိုၵ်းၵၼ်ၼႆ ဝၼ်းမိူဝ်ႈၼႆႉ ၼႃႈ။ တိုၵ်ႉတီႈဢမ်ႇပဵၼ်ဢၼ်လဵဝ်ၵၼ်ၼႆၵေႃႈ ႁႂ်ႈသိုၵ်းတႆးၶဝ်ၼၼ်ႉ ယူႇၽႂ်ယူႇမၼ်းသေ ပူၵ်းပွင်ၼႃႈတီႈၽႂ်မၼ်း ၽႂ်ယႃႇပူၼ်ႉပႅၼ်ၽႂ်ၵႂႃႇ။ ႁဝ်းၶႃႈၵူၼ်းမိူင်း တူဝ်တႅၼ်းၵူၼ်းမိူင်း တူဝ်တႅၼ်းသင်ၶႃႇ တူဝ်တႅၼ်းပႃႇတီႇ မႃးပဵၼ်ၵေႃႇမတီႇၼႂ်းၵႄႈၵၢင်မၼ်းၼႆႉ ထိင်းၸွႆႈၵၼ်။ ပေႃးတၢင်းႁွင်ႇပူၼ်ႉပႅၼ်တၢင်းၸၢၼ်း ပၼ်တၢမ်ႇတၢႆပႅတ်ႈၵမ်းလဵဝ်။ ပေႃးတၢင်းၸၢၼ်းပူၼ်ႉပႅၼ်တၢင်းႁွင်ႇ ပၼ်တၢမ်ႇတၢႆပႅတ်ႈၵမ်းလဵဝ်ၼႆ တၢင်းၼႃႈမႃးၼႆႉ ပေႃးႁွင်ႇပေႃးၸၢၼ်းၵေႃႈ ၶဝ်တေဢမ်ႇႁတ်းပူၼ်ႉပႅၼ်တေႃႇၵၼ်ၼႃႇ။ ပေႃးၶဝ်ဢမ်ႇႁတ်းပူၼ်ႉပႅၼ်တေႃႇၵၼ်ၼႆၸိုင် ဢၼ်ၸုမ်းတၢင်ႇၸုမ်း ၸုမ်းတၢင်ႇၶိူဝ်း ပိူၼ်ႈတေမႃးပဵၼ် ၼႂ်းၵႄႈၵၢင်သေ မႃးႁဵတ်း မႃးသႂ်ႇၶူဝ်းပွတ်းႁွင်ႇၵႂႃႇပွတ်းၸၢၼ်းၵေႃႈ ပိူၼ်ႈဢမ်ႇႁတ်းႁဵတ်း။ မႃးသႂ်ႇၶူဝ်းပွတ်းၸၢၼ်းၼႆ ၶဝ်ႈၼႃႈတီႈပွတ်းႁွင်ႇမႃးၵဝ်းႁဵတ်းႁဝ်း ၽိတ်းၵၼ်ၵေႃႈ ၶဝ်ဢမ်ႇႁတ်းႁဵတ်းဢႃႈ။ ၵွပ်ႈသင် ပေႃးႁဝ်းၺွပ်းလႆႈၵေႃႈ ႁႅမ်တၢႆပႅတ်ႈၼၼ်ႉၼႃႇ။ ၼႆႉမၼ်းပဵၼ်ၶေႃႈၵႄႈၶႆတီႈ တႆးၶဝ်တေဢမ်ႇတိုၵ်းၵၼ် တေဢမ်ႇယိုဝ်းၵၼ်။ ပေႃးသိုၵ်းတႆးၶဝ်ဢမ်ႇတိုၵ်းဢမ်ႇယိုဝ်းၵၼ်ၼႆၸိုင် ၵူၼ်းမိူင်းတႆးၶဝ်တေဢမ်ႇၽိတ်းၵၼ်ၼၼ်ႉၶႃႈၼႃႇ။ ၼႆႉၵဝ်ၶႃႈလၢတ်ႈၼႆႉ မၼ်းၸွင်ႇလွင်ႈတႅၵ်ႇယႅၵ်ႈၶႃႈၼႆႉ။ ၼႆႉသမ်ႉမႃးႁဵတ်းႁႂ်ႈ သမ်ႉမႃးလၢတ်ႈဝႃႈ ယွၼ်ႉပိူဝ်ႈၵဝ်ၶႃႈလႆႈႁဵတ်းႁႂ်ႈၵူၼ်းမိူင်းတႆးတႅၵ်ႇယႅၵ်ႈၵၼ် ၽိတ်းၵၼ်။ ပေႃးႁဵတ်းမိူၼ်ၼင်ႇၵဝ်ၶႃႈဝႃႈၼႆ သိုၵ်းတႆးၵေႃႈဢမ်ႇတိုၵ်းၵၼ်ၼေႃႈၶႃႈ။ ယဝ်ႉၵေႃႈ ၵဝ်ၶႃႈလၢတ်ႈထႅင်ႈဝႃႈ သိုၵ်းတႆးႁဝ်းၼႆႉ ဝႃႈတၢင်းသိုဝ်ႈမၼ်း ပေႃးဝႃႈႁဝ်းၶႃႈၵူၼ်းမိူင်းတႆးလႄႈ သင်ၶႃႇလႄႈ ပႃႇတီႇၵၢၼ်မိူင်း တႅပ်းတတ်းပၼ်ၼႃႈတီႈၸႅင်ႈလႅင်းယဝ်ႉၼႆၸိုင် သိုၵ်းတႆးႁဝ်းၼႆႉ ဢမ်ႇလူဝ်ႇဝႆႉၼမ်ၵႂႃႇ တင်းလၢႆးၶႃႈ တင်း ၵုၼ်ပွၼ်သၼိၼ်း ၵျွၵ်ႉၵႂၢင်ႇတေႃးလႄႈတင်း ၵႂႃႇတင်းၶူဝ်လမ်ၼမ်ႉၸၢင်လႄႈ သိုၵ်းတႆးႁဝ်း ဢမ်ႇလူဝ်ႇဝႆႉၼမ်ၵႂႃႇတင်းၼႆႉ။ ၵႂႃႇတၢင်းၸၢၼ်းတၢင်းၵေႃႈပဵၼ်သိုၵ်းတႆး တၢင်းႁွင်ႇတၢင်းၵေႃႈပဵၼ်သိုၵ်းတႆး ႁဝ်းဢမ်ႇလူဝ်ႇဝႆႉၼမ်။ ႁဝ်းလူဝ်ႇလႆႈဢွၼ်ၵၼ်ႁၼ်ၼႃႈဝဵၼ်ႇၼႃႈၵႂႃႇ ၶႂၵ်ႈၼႃႈတီႈၽႂ်ၼႃႈတီႈမၼ်း။ ပွတ်းၸၢၼ်းလူဝ်ႇၶႂၵ်ႈၵႂႃႇတီႈသိုၵ်းတႆးပႆႇႁွတ်ႈပႆႇထိုင်၊ ပွတ်းႁွင်ႇၵေႃႈလူဝ်ႇၶႂၵ်ႈၵႂႃႇၼႃႈတီႈ တီႈသိုၵ်းတႆးပႆႇႁွတ်ႈပႆႇထိုင် ပႆႇၵုမ်းထိင်းၼႆႉ ပွတ်းႁွင်ႇၵေႃႈလူဝ်ႇလႆႈႁဵတ်းၸိူင်ႉၼၼ်ၼႆႉ။ ၵဝ်ၶႃႈပႆႇဝႃႈၸိူင်ႉၼႆထႅင်ႈၵွၼ်ႇ။ ၵဝ်ၶႃႈဢမ်ႇလႆႈပၼ်ႁႅင်းႁႂ်ႈသိုၵ်းတႆးတေႃႇၼႃႈၵၼ်ၼႆ မၢင်ၵၼ်ၼႆတီႈ။ ၵဝ်ၶႃႈပၼ်ႁႅင်းႁႂ်ႈသိုၵ်းတႆးလႆႈဢိင်တၢင်ႇၵၼ်ၼႆ ဝဵၼ်ႇၼႃႈၶႂၵ်ႈၼႃႈတီႈၵႂႃႇ တင်းၽႂ်တင်းမၼ်း တႄႇတၢင်းလင်ၶႃႈဢိင်ၵၼ်ဝႆႉ။ ၼႆႉၵဝ်ၶႃႈလၢတ်ႈၸိူင်ႉၼႆဢႃႈ။ ပေႃးထွမ်ႇၵႂၢမ်းၵဝ်ၶႃႈဝႃႈၼႆ သိုၵ်းတႆးၸမ်ပႆႇတိုၵ်းပႆႇယိုဝ်းၵၼ်ထႅင်ႈၵွၼ်ႇၶဝ်ဢႃႈ။ တႄႇၵဝ်ၶႃႈလၢတ်ႈဝႆႉဝႃႈ မိူဝ်ႈၵဝ်ၶႃႈလၢတ်ႈ မိူဝ်ႈလဵဝ်ၼႆႉ သိုၵ်းတႆးဢမ်ႇတိုၵ်းဢမ်ႇယိုဝ်းၵၼ်ၼႆ တၢင်းၼႃႈမႃး ပေႃးသိုၵ်းတႆးမႃးတိုၵ်းၵၼ်ၶိုၼ်း ယိုဝ်းၵၼ်ၶိုၼ်းၼႆ ၵဝ်ၶႃႈတေလႆႈယူႇၸွမ်းလွင်ႈပိူင်ပဵၼ်တႄႉမၼ်းၵူၺ်းၼႃႇ။ ၵဝ်ၶႃႈဢမ်ႇၸၢင်ႈတိုၵ်းသူၼ်းလွင်ႈၽွမ်ႉႁူမ်ႈၼႆ ပေႃးတိုၵ်းၵၼ်ယိုဝ်းၵၼ်မႃးၶိုၼ်းတႄႉၼႆ ၵဝ်ၶႃႈဝႃႈဝႆႉၵွမ်ႉၶေႃႈၼႆႉ။ မီးသူၸိူဝ်းၼႆႉၵူၺ်း ဢမ်ႇတွၼ်ႉလၢတ်ႈသေပွၵ်ႈလွင်ႈၽွမ်ႉႁူမ်ႈ ၵုမ်ႇမႄးပွတ်းႁွင်ႇတင်းဝၼ်းတင်းဝၼ်း။ ၼႆႉၵၼ်ၼႃႇ။ ဢၢႆႈၶုၼ်လင်ပိၼ်ႈၼၼ်ႉ ပဵၼ်ဢၢႆႈႁႃႉ ဢၢႆႈႁုၼ် ဢၢႆႈ ဢေႃႈၶႃႈ ဢေႃႈၶႃႈ။ ပေႃးသႃႇႁဝ်းဢွၼ်ႁူဝ်သေ ၼႄၵၢင်ၸႂ်တေႃႇ TNLA လႄႈ ၵဝ်ႈၵၢင်ႉတႄႉ ႁႃးၵေႃႈတေၶဝ်ႈပႃးၵေႃႉၼိုင်ႈ ၽွမ်ႉတႃႇသေႇ။ ဢူဝ်ႈ ၸူမ်းတႄႉတႄႉၶႃႈ ၸူမ်းတႄႉတႄႉ။ ပီႈလူဝ်ႇဢွၼ်ႁူဝ်တႆးသေ တုၵ်းယွၼ်းႁႂ်ႈတႆးၽွမ်ႉၵၼ် တီႈဝၼ်းႁၢႆးပေႃး ဢေႃႈ ၶႃႈယုမ်ႇမႃး ပီႈတိုၼ်းႁဵတ်းလႆႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ႁဝ်းၶႃႈလူဝ်ႇၸွႆႈၵၼ်ၶႃႈၼေႃႈ။ ပေႃးၶႃႈၵေႃႉလဵဝ်တႄႉၵေႃႈ ဢမ်ႇပဵၼ်လႆႈၶႃႈၼႃႈ။ မႂ်ႇသုင်ပၼ်ႁႅင်းယူႇၶႃႈ ပီႈတႆးဢွၼ်ႇ ပီႈတႆးဢွၼ်ႇ တႃႈၶီႈလဵၵ်းတၢင်းဢွၵ်ႇၶူင်းၵေႃႈ မီးၵူၼ်းပွင်ႇၸႂ်မႃးၼမ်တႄႉတႄႉယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ ပီႈၼွင်ႉတၢင်းဢွၵ်ႇၶူင်းၶႃႈ ပွင်ႇၸႂ်ၵွၼ်ႇၼေႃႈ။ မႂ်းလႆႈဢွၵ်ႇသႃႇထူႇၵူၺ်းယူႇ ပိူၼ်ႈလၢတ်ႈ လီတႃႇတႆးၵေႃႈ မဝ်းဢမ်ႇပွင်ႇ ၼၼ်ႉၼႆၶႃႈၼေႃႈ။ ဢၢႆႈၶုၼ်ၼၢင်းပိၼ်ႇၼၼ်ႉ ၸၢင်ႈႁူႉသင် တၢင်းႁူႉမၼ်းမိူၼ် ၶုၵ်းဢွၼ်ႇ ၶီႈမၢၵ်ႇ ယွၼ်ႇၵွႆးၼႆႉၼႃႇ။ ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၵူႈၵေႃႉၶႃႈၼေႃႈ ပၼ်တၢင်းႁၼ်ထိုင်မႃး။ คุยได้คุยไป แม่งโคตรขี้คุยขี้โม้ ဢေႃႈၶႃႈ ၼႆႉၵေႃႈ ၶဝ်ၶႂ်ႈပၼ်တၢင်းထိုင်ဝႃႈၸိူင်ႉၼႆၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵႄႈၵၢင်ၵဝ်ႈၵၢင်ႉ တၢင်းလွႆၼႆႉ ႁဵတ်းပဵၼ်တွၼ်ႈသွၼ်ႁဝ်းၶႃႈ လီတႄႉတႄႉ ပဵၼ်တွၼ်ႈသွၼ်တီႈလႆႈၸႂ်ၵႃႈၶၼ်ယႂ်ႇတႄႉတႄႉ ၵဝ်ႈၵၢင်ႉၶဝ် ၵဝ်ႈၵၢင်ႉၶဝ် လွႆၶဝ် လႄႈတင်း PDF ၶဝ်ၼႆႉ ၶဝ်လႆႈတွၼ်ႈသွၼ်ၵႂႃႇ တီႈလႆႈၸႂ်ၵႃႈၶၼ်သုင်တႄႉတႄႉဝႃႈ လႆႈၸႂ်တွၼ်ႈသွၼ် ၵႃႈၶၼ်တွၼ်ႈသွၼ်ၶဝ်ၼႆႉ ၶဝ်လႆႈၸႂ်ၵႂႃႇ ဢသၢၵ်ႈသၢႆၸႂ် ငိုၼ်း ၶဝ်ႈၶွင်ငိုၼ်းၶမ်း တင်းၼမ်တင်းလၢႆ လႆႈတၢႆတင်းၼမ်တင်းလၢႆ ၵမ်းလိုၼ်းမႃးၵေႃႈ လႆႈသုမ်းၶိုၼ်းတင်းသဵင်ႈတင်းမူတ်းၼၼ်ႉၼႆႉ လႆႈတွၼ်ႈသွၼ်ပွၵ်ႈၼႆႉ တွၼ်ႈတႃႇၶဝ်ၼၼ်ႉ တႃႇတေလုၵ်ႉလႆႈၶိုၼ်းၼၼ်ႉ ယၢပ်ႇတႄႉတႄႉဝႃႈ တႃႇတေလႆႈႁပ်ႉတၢင်းၵမ်ႉထႅမ်ယုမ်ႇယမ် တီႈၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈဝႃႈ လုၵ်ႉတီႈ 100% ၼၼ်ႉ ၵိုတ်းလိူဝ် သုၼ်ဝႆႉၵေႃႈ ၸၢင်ႈပဵၼ်လႆႈဢေႃႈၶႃႈ။ ၵိုတ်းလိူဝ်တူဝ်သုၼ်ဝႆႉၵေႃႈ ၸၢင်ႈပဵၼ်လႆႈၶႃႈ ၸိူင်ႉၼႆ ၼႃႇ။ ပေႃးဝႃႈ ၵဝ်ႈၵၢင်ႉတင်းမၢၼ်ႈ ဢုပ်ႇၵၼ်ယဝ်ႉဝႃႈ တူၵ်းလူင်းၵၼ်လႆႈယဝ်ႉၼႆၸိုင် သမ်ႉတေမႃးထႅင်ႈ TNLA ၵမ်းၼႆႉ မၢၼ်ႈတေၶိုင်ၽီ TNLA ၵမ်းၼႆႉ။ ပေႃးမၢၼ်ႈၶိုင်ၽီ TNLA သမ်ႉ မိူဝ်ႈလဵဝ် လႆႈၶၢဝ်ႇမႃးဝႃႈ TNLA ၼႆႉ ၶႄႇပၼ်ႁႂ်ႈဝႃႉၵုမ်းၵမ် TNLA ၼႆၶႃႈ မိူဝ်ႈလဵဝ်ၼႆႉ။ ပေႃးဝႃႉၵုမ်းၵမ် TNLA ၼႆၸိုင် ပေႃးဝႃႈ TNLA ဢမ်ႇထွႆ ၸွမ်းၼင်ႇတီႈမၢၼ်ႈတူၵ်းယွၼ်းၼႆၸိုင် မၢၼ်ႈတင်းဝႃႉဢုပ်ႇၵၼ် ပေႃးဢုပ်ႇၵၼ်လႆႈၵေႃႈ သမ်ႉတေၵႂႃႇထိုင်ၶႄႇထႅင်ႈဢႃႈ ၼႆၶႃႈၼႃႇ။ ၵွပ်ႈၼၼ်ၸိုင် လွင်ႈၸိူဝ်းၼႆႉၼႆၸိုင် ႁဝ်းၶႃႈၵူၼ်းမိူင်းတႆးၵေႃႈ ႁဝ်းၶႃႈလူဝ်ႇလႆႈဢဝ်တွၼ်ႈသွၼ်ၼႆႉသေ မႃးထတ်းမႃးထွင်တူၺ်း ၼႂ်းၵၢၼ်ႁဝ်းၶႃႈ ၼႂ်းလၢႆးလုၵ်ႉၶိုၼ်းႁဝ်းၶႃႈ ယူႇၶႃႈၼႃႇ။ ဢၼ်ၵဝ်ၶႃႈဝႃႈတႃႇသေႇၼႃႇ ႁဝ်းယူႇမိူင်းႁဝ်း ၵမ်ႈၽွင်ႈလၢတ်ႈဝႃႈ ႁဝ်းမိူင်းႁဝ်း ႁဝ်းတေဢဝ်မိူင်းႁဝ်းၶိုၼ်းဝႆႉ မၼ်းၵေႃႈၵဵဝ်ႇသင်တင်းၶႄႇ တေၵေႃႈၵဵဝ်ႇသင်တင်းမိူင်းၼွၵ်ႈမိူင်းၶဝ် ဢၼ်ဝႃႈၼၼ်ႉၼႆႉ တူၺ်းၼႆၶႃႈ။ ဢၼ်ၵဝ်ၶႃႈဝႃႈဝႆႉၼၼ်ႉ ႁဝ်းတေဢဝ်မိူင်း ဢၼ်ဝႃႈ ႁဝ်းတေလႆႈတူၺ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆး ၼိုင်ႈ၊ သွင် ႁဝ်းလႆႈတူၺ်းပၢမ်း မိူင်းၼွၵ်ႈမိူင်း မီးဢႃႇၼႃႇႁူမ်ႇငမ်းၸွမ်း ၼႂ်းမိူင်းၶႃႈ ၸိူင်ႉႁိုဝ်လၢႆလၢႆ။ သွင် ႁဝ်းၶႃႈလႆႈတူၺ်းဝႃႈ ဢၼ်ႁဝ်းၸုၵ်းယူႇမိူဝ်ႈလဵဝ်ၼႆႉ ၸုၵ်းယူႇၽၢႆႇတၢင်းလႂ်။ ပေႃးဝႃႈၼွၵ်ႈမိူင်းဢမ်ႇၵမ်ႉထႅမ်ႁဝ်း ႁဝ်းတေၸၢင်ႈဢဝ်လႆႈမိူင်း လွတ်ႈလႅဝ်းၵွၼ်းၶေႃႁႃႉၼႆ ႁဝ်းလႆႈတူၺ်းၸိူင်ႉၼႆပႃးၶႃႈ လွင်ႈဢဝ်ဝၢၼ်ႈဢဝ်မိူင်းၼၼ်ႉ။ ဢမ်ႇၸႂ်ႈႁဝ်းၶႃႈ ၶႂ်ႈလႆႈမၢၼ်ႈ ၶႂ်ႈလႆႈမိူင်း ႁဝ်းၶႃႈတိုၵ်းဢဝ်သေ မၵ်းမၼ်ႈႁင်းၵူၺ်းလႆႈၼႆ ပေႃးဝႃႈၼွၵ်ႈမိူင်းဢမ်ႇၵမ်ႉထႅမ်ၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ သူၸဝ်ႈၶႂ်ႈႁူႉ ၵူၺ်းဢမ်ႇတႆးၶႃႈၼႆႉၵေႃႈ တေငၢႆႈၼႆၵေႃႈဝႃႈလႆႈ ယၢပ်ႇၵေႃႈတေၵေႃႈဝႃႈလႆႈ ၵူၺ်းမၼ်းတေငၢႆႈလိူဝ်သေ ပီႈၼွင်ႉၵဝ်ႈၵၢင်ႉၶဝ် ပီႈၼွင်ႉ TNLA ၶဝ် သင်ဝႃႈတႆးၶႃႈ မီးဢဵၼ်ႁႅင်းသိုၵ်းသေ တိုၵ်းတင်းမိူင်းတႄႉ တေငၢႆႈယူႇ။ ၵွပ်ႈဝႃႈမိူင်းတႆးၼႆႉ မၼ်းပဵၼ်မိူင်းတီႈ ပိူၼ်ႈၵေႃႈႁူႉၵၼ်တင်းၵမ်ႇၽႃႇဝႃႈ မိူင်းတႆးတၢင်းၵႂၢင်ႈၵႅပ်ႈမၼ်းမီးၵႃႈႁိုဝ်။ သင်တႆးမီးဢဵၼ်ႁႅင်းသိုၵ်းသေ တိုၵ်းသိမ်းလႆႈၵေႃႈ မိူင်းႁိမ်းႁွမ်းၵေႃႈ ၵႃႈတေလႆႈယွမ်းႁပ်ႉ၊ ဢမ်ႇယွမ်းႁပ်ႉၵေႃႈ တႆးၵုမ်းထိင်းၵႂႃႇၵေႃႈ မိူင်းႁိမ်းႁွမ်းၵေႃႈ တေဢမ်ႇၸၢင်ႈဝႃႈသင်တီႈတႆးႁဝ်း။ ၵွပ်ႈဝႃႈမၼ်းပဵၼ်မိူင်းၸိုင်ႈတႆး 65,000 ၼႃႇ ပၼ်ႇမူတ်းၼႆႉ ပဵၼ်မိူင်းၸိုင်ႈတႆးႁဝ်းၼႆႉ။ ယဝ်ႉၵေႃႈ မၢၼ်ႈၵေႃႈ တေဢမ်ႇၸၢင်ႈဝႃႈတူၵ်းယွၼ်းႁႂ်ႈၶႄႇၸွႆႈ၊ မၢၼ်ႈၵေႃႈ တေဢမ်ႇၸၢင်ႈဝႃႈတူၵ်းယွၼ်းႁႂ်ႈၼွၵ်ႈမိူင်းၸွႆႈသင်လႆႈတႄႉတႄႉဝႃႈ။ သင်ဝႃႈတႆးႁဝ်း ၽွမ်ႉသဵင်ပဵင်းပၢၵ်ႇၵၼ် မီးဢဵၼ်ႁႅင်းသေ တိုၵ်းပႅတ်ႈၵူႈတီႈၵူႈဝဵင်း၊ သိုၵ်းတႆးၵုမ်းထိင်းလႆႈၵူႈဝဵင်းၵူႈတီႈၼႆၸိုင် မၢၼ်ႈတေၵႂႃႇတူၵ်းယွၼ်းႁႂ်ႈၶႄႇၸွႆႈၵေႃႈ ၶႄႇၵေႃႈ တေဢမ်ႇၸၢင်ႈၸွႆႈၵႂႃႇၼႆ။ ၸိုဝ်ႈမၼ်းႁွင်ႉဝႃႈ မိူင်းတႆးၼႃႇ သျၢမ်းပီႇၼႃႇ။ ဢၼ်ၼႆႉ ၵဝ်ႈၵၢင်ႉၶဝ်လႄႈ လွႆၶဝ်တိုၵ်းၼၼ်ႉၵေႃႈဝႃႈ ပလွင်ပိၼ်ႇၼႆႉ မၼ်းမီးၶႃႈလႄႈ၊ မၼ်းမီးၼႂ်းပိုၼ်း တင်ႈတႄႇမိူဝ်ႈၵွၼ်ႇမိူဝ်ႈလႂ်ပုၼ်ႉမႃးၶႃႈၼႃႇ။ မိူင်းပလွင်ၵေႃႈ မၼ်းပဵၼ်ဢၼ်ပဵၼ်မိူင်းတႆးႁဝ်းၼႆႉၵူၺ်းၶႃႈလႄႈ၊ မၼ်းဢမ်ႇၸႂ်ႈမိူင်းပလွင်ၼၼ်ႉၶႃႈ။ ၸင်ႇဝႃႈၶဝ်ၼႆႉ မၼ်းဢမ်ႇၸၢင်ႈမီးငဝ်းၶၢမ်ႇပိုၼ်းသင်။ ဢၼ်ၵဝ်ႈၵၢင်ႉၵေႃႈ တိုၵ်းလႆႈသေတႃႉၵေႃႈ ၶဝ်ၵေႃႈၵႃႈလႆႈထွႆၵေႃႈဝႃႈ ၶဝ်လႆႈမႃးမႄးၶႂၢၵ်ႈဢဝ် မၼ်းဢမ်ႇလႆႈဢဝ်ၶဝ်ႈဝႃႈသူၸဝ်ႈၶႃႈလႄႈ။ ၵႃႈဝၼ်းပၢၼ်မိူင်းမိူဝ်ႈလဵဝ် မၼ်းမိူၼ်ၼင်ႇ မိူဝ်ႈပၢၼ်ၶုၼ်ႁေႃၶမ်း ပၢၼ်ဢလွင်းၵေႃႈ ၶဝ်ႈဝႃႈသူၸဝ်ႈလူး။ ပၢၼ်ၵူႈပွၵ်ႈ သိုၵ်းၵမ်ႇၽႃႇ ပွၵ်ႈၼိုင်ႈပွၵ်ႈသွင်တႄႉၵေႃႈ မိူင်းၼႆႉ မၼ်းပႆႇမီးလႅၼ်ၶႅၼ်ႈတႄႉတတ်းပၼ်ၵၼ် ပႆႇမီးလုမ်းၵမ်ႇၽႃႇတႄႉတတ်းပၼ်ဝႃႈ လႅၼ်ၶႅၼ်ႈမိူင်းၼႆႉ မိူင်းၼႆႉ ၽႅဝ်ၵၼ်ၼႆ မၼ်းပႆႇမီးၵၼ်ၵေႃႈ ၶဝ်ႈဝႃႈသူၸဝ်ႈၼၼ်ႉ။ ၵၢပ်ႈမိူဝ်ႈလဵဝ်ၼႆႉ တေမႃးဢဵၼ်ဢဝ်ဢဵၼ်ႁႅင်းသိုၵ်းလႄႈ တိုၵ်းဢဝ်သေ မႄးဢဝ်ၶႂၢၵ်ႈဢဝ် ဝၢၼ်ႈမႂ်ႇမိူင်းမႂ်ႇ မိူၼ်ၼင်ႇ ပၢၼ်ၵူႈပွၵ်ႈ မၼ်းဢမ်ႇလႆႈ ဢၼ်ၵေႃႈ ၶဝ်ႈဝႃႈသူၸဝ်ႈၼၼ်ႉ ၸွင်ႇပဵၼ်တႄႉ ၸွင်ႇမႅၼ်ႈတႄႉ ၼႆၶႃႈၼႃႇ။ ၵူၺ်းၵႃႈ တႆးၼႆႉ သင်ဝႃႈတႆးၶႃႈ မီးဢဵၼ်ႁႅင်း သိုၵ်းတဵမ်ထူၼ်ႈၵူႈတီႈ ဢမ်ႇဝႃႈတၢင်းတူၵ်းၶူင်း တၢင်းဢွၵ်ႇၶူင်းၼႆၸိုင် ႁဝ်းၶႃႈတိုၵ်းဢဝ်ၼႆၸိုင် ဢၼ်ၼႆႉတႄႉ ႁဝ်းၶႃႈ တိုဝ်ႉတၢင်းႁဝ်းၶႃႈၼၼ်ႉ မၼ်းတေၼမ်သေ ၵဝ်ႈၵၢင်ႉတေၼမ်သေ သိုၵ်း TNLA ၶဝ်ၶဝ် ၵွပ်ႈပိူဝ်ႈၼႆႉပဵၼ်မိူင်းတႆးၶႃႈ 65,000 ၼႃႇ ပၼ်ႇမူတ်းၼႆႉ ဢိင်းၵလဵတ်ႈၵေႃႈႁူႉ ၵျႃႇပၢၼ်ႇၵေႃႈႁူႉ ၶႄႇၵေႃႈႁူႉ ပိူၼ်ႈႁူႉၵၼ်တင်းၵမ်ႇၽႃႇၶႃႈ ၼႆႉပဵၼ်မိူင်းတႆး။ ၵူၺ်းၵႃႈ ႁဝ်းသုမ်းၵၢၼ်မိူင်း သုမ်းၵၢၼ်သိုၵ်းပၼ်မၢၼ်ႈလႄႈ မၢၼ်ႈၸင်ႇၵုမ်းထိင်းႁဝ်းၶႃႈဝႆႉ ၼၼ်ႉၵူၺ်းၶႃႈၼႃႇ။ ပိူၼ်ႈၵေႃႈႁူႉၵၼ်ၶႃႈၼႃႇ။ သင်ဝႃႈၶႃႈမီးၼမ်ႉၵတ်ႉတၢင်းၶႅၼ်ႇ ပူၵ်းပွင်ၸိုင်ႈမိူင်းႁင်းၵူၺ်း တူဝ် တူဝ်ၵဝ်ႇလႆႈၶိုၼ်း ဢဵၼ်ႁႅင်းသိုၵ်းၵေႃႈ ၵုမ်းထိင်းလႆႈၶိုၼ်း မိူၼ်ၵုမ်းထိင်းလႆႈ 100% ၼႆၸိုင် ၽႂ်ၵေႃႈဢမ်ႇၸၢင်ႈမႃးသၢၼ်ၶတ်းႁဝ်းၶႃႈလႆႈၶႃႈၼႆ။ ၵွပ်ႈၼၼ် ႁဝ်းၶႃႈၵူၼ်းမိူင်းတႆး လူဝ်ႇလႆႈသၢင်ႈလွင်ႈၽွမ်ႉႁူမ်ႈၵၼ်ၼမ်ၼမ်၊ လူဝ်ႇဢွၼ်ၵၼ်ယူႇမိူင်းတႆးၼမ်ၼမ်၊ ဢွၼ်ၵၼ်တေႃႇသူႈၸွမ်းၵၼ်ၼမ်ၼမ်၊ ဝၢၼ်ႈႁဝ်းမိူင်းႁဝ်း လူဝ်ႇလႆႈၸွႆႈၵၼ်ၵႅတ်ႇၶႄၼမ်ၼမ်၊ ပေပၢႆႈပႅတ်ႈ ပေပွႆႇပႅတ်ႈ ဝၢၼ်ႈႁဝ်းမိူင်းႁဝ်းၶႃႈ ၵႂႃႇလႆႈတိၵ်းၼႃႇ။ ၵူၺ်းၵႃႈဝႃႈ ၵူဝ်းၵၢင်ႉလႄႈတင်းလွႆၶဝ်တေႃႇသူႈၼႆႉ မၼ်းတေဢမ်ႇၶႅမ်ႉပဵင်းၼင်ႇ ပီႈၼွင်ႉဝႃႉတင်းပီႈၼွင်ႉပဢူဝ်းၶဝ်တေႃႇသူႈ၊ မၼ်းတေဢမ်ႇမိူၼ်ၵၼ်။ လွႆၶဝ်ၵႃႈၵၢင်ႉၶဝ်တေႃႇသူႈၼႆႉ ၶဝ်ဢဝ်လွင်ႈပၢင်တိုၵ်းသေတေႃႇသူႈ၊ သဵင်ၵွင်ႈၵၢင်ႇတေႃႇသူႈ ဢဝ်ဝၢၼ်ႈဢဝ်မိူင်း တႃႇတေပူၵ်းပွင် တႃႇတေပူၵ်းတင်ႈၸိုင်ႈမိူင်းမႂ်ႇၶွင်ၶဝ်။ ၵူၺ်းၵႃႈ ပီႈၼွင်ႉဝႃႉလႄႈ ပီႈၼွင်ႉပဢူဝ်းတေႃႇသူႈဢဝ်ၸိုင်ႈမိူင်းၼႆႉ ဢမ်ႇမိူၼ်ၵၼ်တင်းၶဝ်။ ပီႈၼွင်ႉဝႃႉတင်းပီႈၼွင်ႉပဢူဝ်း ပေႃးၶဝ်ႁဵတ်းဢွင်ႇမႃးၼႆၸိုင် မၢၼ်ႈဢမ်ႇၸၢင်ႈတၵ်ႉသဵင်သင်၊ ၼွၵ်ႈမိူင်းၵေႃႈ ၵႃႈတေယွမ်းႁပ်ႉၸွမ်း။ ယွၼ်ႉသင်ၼႆ ၶဝ်တေၸႂ်ႉႁဵတ်းလွၵ်းလၢႆး မိူၼ်ၼင်ႇမၢၼ်ႈႁဵတ်းမႃးပၵ်းပိူင် ပီ 2008။ ပီ 2008 ၼႆႉ ပေႃးဝႃႈၼႂ်းၼႃႈတီႈၽႂ်မၼ်း ၵူၼ်းမိူင်းၵမ်ႉထႅမ်မၵ်းမၼ်ႈပဵၼ်ၸႄႈမိူင်းႁင်းၵူၺ်းတူဝ်ၵဝ်ႇလႆႈၼႆၸိုင်၊ ပေႃးဝႃႈၵူၼ်းမိူင်းၼႂ်းပိုၼ်ႉတီႈမၵ်းမၼ်ႈၵမ်ႉထႅမ်ၼႆၸိုင် ၶဝ်ၼၼ်ႉမႃးၸွမ်းပၵ်းပိူင် ပီ 2008 ၼႆၸိုင် မၢၼ်ႈၵေႃႈတေဢမ်ႇၸၢင်ႈထဵင်ၶဝ်ၶႃႈ။ ပေႃးဝႃႈမၢၼ်ႈဢမ်ႇၸၢင်ႈထဵင်ၶဝ် ၶဝ်ပူၵ်းတင်ႈၸႄႈမိူင်းႁင်းၵူၺ်းၶဝ်လႆႈၶေႃႈၶေႃ မၢၼ်ႈဢမ်ႇၸၢင်ႈထဵင် မၢၼ်ႈၵေႃႈတေယွမ်းႁပ်ႉ။ ပေႃးဝႃႈမၢၼ်ႈယွမ်းႁပ်ႉၵေႃႈ ၼွၵ်ႈမိူင်းၵေႃႈ ၵႃႈတေယွမ်းႁပ်ႉၸွမ်းဢေႃႈၶႃႈ။ ၵွပ်ႈဝႃႈ ၼွၵ်ႈမိူင်းၵေႃႈႁူႉဝႃႈ မၼ်းၸုမ်းပီႈၼွင်ႉဝႃႉလႄႈတင်းၸုမ်းပဢူဝ်းၼႆႉ ႁဵတ်းၸွမ်းပၵ်းပိူင် ပီ 2008 တီႈလူင်ပွင်ၸိုင်ႈၵၢင် လူင်ပွင်ၸိုင်ႈမၢၼ်ႈၶဝ်တႅမ်ႈပၵ်းပိူင်မီးဝႆႉ မိူဝ်ႈပီ 2008 ၼၼ်ႉၶႃႈၼႃႇ။ ၼႆၶႃႈ ၵွပ်ႈၼၼ်ၸိုင် ၵူဝ်းၵၢင်ႉလႄႈတင်းလွႆၼႆႉ တိုၵ်းဢဝ်ၼႆႉ တႃႇတေလႆႈမိူင်းၼႆႉ ယၢပ်ႇလိူဝ်သေ ပီႈၼွင်ႉဝႃႉလႄႈတင်းပီႈၼွင်ႉပဢူဝ်းၼႆႉၵွၼ်ႇၵေႃႈ တႃႇတေလႆႈၸႄႈမိူင်း။ သင်ဝႃႈ ပီႈၼွင်ႉဝႃႉလႄႈ ပီႈၼွင်ႉပဢူဝ်းၶဝ် လႆႈႁဵတ်းၸွမ်းပၵ်းပိူင် ပီ 2008 တွတ်ႈၶႅပ်းၵၢင်ၸႂ်ၼႆၸိုင် တွတ်ႈၶႅပ်းၵၢင်ၸႂ်ၼႆၸိုင် ပုင်ႇတႅၵ်ႈဝႃႈ ၼႃႈလိၼ်ပၢင်သၢင်းၼႆႉ ၶဝ်တေပုၵ်းတင်ႈပဵၼ်ၸႄႈမိူင်းပီႈၼွင်ႉဝႃႉၼႆၸိုင် မၢၼ်ႈတေၸႂ်ႉၶဝ်တွတ်ႈၶႅပ်းၵၢင်ၸႂ် ၸွမ်းၼင်ႇပၵ်းပိူင် ပီ 2008 တႅမ်ႈဝႆႉၼႆၸိုင် ပီႈၼွင်ႉဝႃႉၵေႃႈ ၼႂ်းၼႃႈတီႈၵုမ်းၵမ်ၶဝ် တေၸၢင်ႈတွတ်ႈၶႅပ်းၵၢင်ၸႂ်။ ပေႃးတွတ်ႈၶႅပ်းၵၢင်ၸႂ် ပေႃးဝႃႈပီႈၼွင်ႉဝႃႉဢွင်ႇပေႉၵႂႃႇဝႃႈ တေပဵၼ်ၸႄႈမိူင်းမႂ်ႇႁင်းၵူၺ်းၶေႃႈၶေႃၼႆၵေႃႈ ပွင်ႇဝႃႈမၢၼ်ႈၵေႃႈ ၵႃႈတေယွမ်းႁပ်ႉမၵ်းမၼ်ႈပၼ်ၸႄႈမိူင်းမႂ်ႇၶွင်ပီႈၼွင်ႉဝႃႉၼႂ်းမိူင်းတႆးဢႃႈ။ ယဝ်ႉၵေႃႈ ၼွၵ်ႈမိူင်းၵေႃႈမႃး ပေႃးဝႃႈမႃးတူၺ်းၵေႃႈ ၼွၵ်ႈမိူင်းၵေႃႈ ၵႃႈတေမၵ်းမၼ်ႈၸွမ်း ယွၼ်ႉသင် ယွၼ်ႉပိူဝ်ႈၶဝ်ႁဵတ်းၸွမ်းပၵ်းပိူင် ဢၼ်လူင်ပွင်ၸိုင်ႈမၢၼ်ႈတင်ႈဝၢင်းဝႆႉ။ ၼႆၶႃႈၼႃႇ။ ဢၼ်ပဢူဝ်းၵေႃႈ ၼင်ႇၼၼ်ၶႃႈ၊ ၸႄႈမိူင်းပဢူဝ်းၵေႃႈ ဢၼ်ၶဝ်ၶႂ်ႈတူၼ်ႈတီးပဵၼ်မိူင်းလူင်ၶွင်ၶဝ်ၼၼ်ႉ ၼႆ ပဢူဝ်းၵေႃႈ တေမႃးလွၵ်းလၢႆးၸိူင်ႉၼႆဢႃႈ၊ တေဢဝ်သဵင်ၵၢင်ၸႂ်ၵူၼ်းၼႂ်းပိုၼ်ႉတီႈ တွတ်ႈၶႅပ်းၵၢင်ၸႂ်ဢႃႈ။ ပေႃးဝႃႈၵူၼ်းၼႂ်းပိုၼ်ႉတီႈ တွတ်ႈၶႅပ်းၵၢင်ၸႂ် ႁၼ်လီၸွမ်းၸႄႈမိူင်းမႂ်ႇပဢူဝ်းၼႆၸိုင် ပေႃးၶဝ်ဢွင်ႇပေႉၵႂႃႇတႄႉတႄႉၸိုင် မၢၼ်ႈၵေႃႈ ၵႃႈတေတႅပ်းတတ်းမၵ်းမၼ်ႈပၼ် ၸွမ်းၼင်ႇတီႈၶေႃႈလႆႈၸႂ်ပၵ်းပိူင် ပီ 2008 ၶဝ်လႆႈမိူင်းၵႂႃႇ ၼွၵ်ႈမိူင်းၵေႃႈ တေၵမ်ႉထႅမ်ၸွမ်း ၵွပ်ႈပိူဝ်ႈၶဝ်ၸွမ်းပၵ်းပိူင် ပီ 2008။ ဢၼ်ၼႆႉၼႆႉ လီၵူဝ်လိူဝ်သေလၢႆး၊ ဢၼ်ၼႆႉၼႆႉ လီၵူဝ်လိူဝ်သေ လၢႆးၵူဝ်းၵၢင်ႉၼႆႉ လၢႆးလွႆၶဝ်ၶဝ်ဢႃႈ။ သူၸဝ်ႈၶႂ်ႈႁူႉ။ ၵွပ်ႈၼၼ် ၸိူင်ႉၼႆ ႁဝ်းၵေႃႈ လူဝ်ႇလႆႈပၼ်တၢင်းႁူႉၵူၼ်းမိူင်းၼႃႇ ဝႃႈၵူၼ်းမိူင်းတႆးၼႆႉ တေပႆဢွၵ်ႇၵႂႃႇမိူင်းတိၵ်းတိၵ်း ဢၼ်ၵဝ်ၶႃႈဝႃႈၼႆႉ။ ႁဝ်းလူဝ်ႇလႆႈၽွမ်ႉၵၼ်ဝႆးဝႆး၊ ႁဝ်းပေယႃႉပေၵဝ်းၵၼ်တိၵ်းတိၵ်း ဢၼ်ၵဝ်ၶႃႈဝႃႈၼႆႉ။ တၢင်းၼႃႈမႃး မိူင်းတႆးၼႆႉ ၸၢင်ႈၶၢတ်ႇပုတ်းၶၢတ်ႇပွတ်းပႅတ်ႈဢေႃႈ ပေႃးဢမ်ႇၽွမ်ႉၵၼ်။ ၼႆႉတႄႉ ၵဝ်ၶႃႈလၢတ်ႈၼႆႉ ဢမ်ႇႁၼ်လီၸွမ်းပီႈၼွင်ႉဝႃႉ ဢမ်ႇႁၼ်လီၸွမ်းပီႈၼွင်ႉပဢူဝ်းၼႆ ၵဝ်ၶႃႈၵေႃႈဢမ်ႇဝႃႈဢႃႈ။ မၼ်းပဵၼ်တၢင်းၶတ်းၸႂ်ၽႂ်မၼ်း တၢင်းၶတ်းၸႂ်ၶွင်ၶဝ်။ တေဢွင်ႇဢွင်ႇ မၼ်းယူႇတီႈၶတ်းၸႂ်ၶွင်ၶဝ်။ တႄႇဝႃႈ မိူင်းတႆးတေသုမ်းသုမ်း မၼ်းယူႇတီႈတႆးတေၽွမ်ႉၵၼ်ၼၼ်ႉၶႃႈၼႃႇ။ ပေႃးတႆးဢမ်ႇၽွမ်ႉၵၼ်ၼႃႇ မိူင်းတႆးၵေႃႈတေၸၢင်ႈသုမ်းၵႂႃႇၼႃႇ။ သုမ်းပၼ်မၢၼ်ႈ ယွမ်းပႆႇလႆႈ မၼ်းၶိုၼ်းၸၢင်ႈတေသုမ်းပၼ်ပိူၼ်ႈၵႂႃႇထႅင်ႈၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈလႆႈဝူၼ်ႉၶႃႈၼႃႇ၊ ႁဝ်းလႆႈဝူၼ်ႉ ပီႈၼွင်ႉၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်း ဢၼ်ၵဝ်ၶႃႈဝႃႈ ဢမ်ႇၶႂ်ႈပၼ်သူပၢႆႈဝၢၼ်ႈပၢႆႈမိူင်း ဢမ်ႇပၼ် ၶႂ်ႈပၼ်သူယၢၼ်ဝၢၼ်ႈယၢၼ်မိူင်းၵႂႃႇၼၼ်ႉၼႆႉ မၼ်းပဵၼ်ၸိူင်ႉၼႆၶႃႈ။ ပိူၼ်ႈဢဝ်ႁူဝ်ၼႃႈၵူၼ်းၵေႃႈတိုၵ်းၵၼ် လွၵ်းလၢႆးၵၢၼ်တိုၵ်း ဢဝ်ဝၢၼ်ႈဢဝ်မိူင်းၼႆႉ မၼ်းၸႂ်ႈတိုၵ်းတင်းၵွင်ႈၵၢင်ႇၵူၺ်း မၼ်းတေယဝ်ႉ။ ပိူၼ်ႈတိုၵ်းပႃးတင်းႁူဝ်ၼႃႈၵူၼ်း ပိူၼ်ႈတိုၵ်းတင်းလွင်ႈပၢႆးပိုၼ်း ပၢႆးပိင်ႇၺႃႇ ပၢႆးမၢၵ်ႈမီး ပိူၼ်ႈတိုၵ်းပႃးလွၵ်းလၢႆးလၢင်ႉဢွၵ်းဢေႃ ၸိူဝ်းၼႆႉ ပိူၼ်ႈတိုၵ်းၵူႈမဵဝ်းမဵဝ်း ပိူၼ်ႈတိုၵ်းဢဝ်ဝၢၼ်ႈဢဝ်မိူင်းၼႆႉ သူၸဝ်ႈၶႂ်ႈႁူႉ။ မၼ်းၸႂ်ႈဢဝ်ၵွင်ႈၵၢင်ႇတိုၵ်းဢဝ်မဵဝ်းလဵဝ် လွင်ႈတိုၵ်းဢဝ်ဝၢၼ်ႈဢဝ်မိူင်းၼႆႉ ဢၼ်သူၸဝ်ႈထုၵ်ႇၺႃးၵူၼ်းဢွၵ်ႇလၢႆးသူတ်းၶဝ် တိုၵ်းသူတ်းႁႂ်ႈသူပၢႆႈဝၢၼ်ႈပၢႆႈမိူင်းၼၼ်ႉ ဢၼ်ၼၼ်ႉၵဝ်ၶႃႈဝႃႈတႃႇသေႇၼႃႇ။ ၵူၼ်းတိုၵ်းသူၼ်းႁႂ်ႈသူပၢႆႈဝၢၼ်ႈပၢႆႈမိူင်းၼၼ်ႉ မိူၼ်ၼင်ႇၵူၼ်းၵေႃႉၼၼ်ႉ မၼ်းတိုၵ်းသူၼ်းၸွႆႈၵၢၼ်ပိူၼ်ႈယဝ်ႉ ၵဝ်ၶႃႈဝႃႈသူၸဝ်ႈတႃႇသေႇၼၼ်ႉ။ ပိူၼ်ႈၶႂ်ႈတႆးပၢႆႈ ပိူၼ်ႈၶႂ်ႈတႆးၵွႆ ပိူၼ်ႈၶႂ်ႈတႆးမူၺ်ႉ ဢၼ်ၵူၼ်းဢွၵ်ႇလၢႆးသူတ်းၼၼ်ႉ တိုၵ်းသူၼ်းႁႂ်ႈပၢႆႈလႄႈ တႃႇႁဵတ်းသိုၵ်းၶူဝ်းၶဵဝ်ဢွၼ်ၵၼ်ပၢႆႈလႃႈ ပၢႆႈလႃႈ ဢၼ်ပိူၼ်ႈဢွၼ်ၵၼ်တိုၵ်းသူၼ်းႁႂ်ႈသူၸဝ်ႈပၢႆႈၼၼ်ႉ ၵူၼ်းၸိူဝ်းၼၼ်ႉၶဝ်ၸွႆႈၵၢၼ်ပိူၼ်ႈ ၸွႆႈၵၢၼ်ၶိူဝ်းပိူၼ်ႈ ဢၼ်ၵဝ်ၶႃႈဝႃႈသူၸဝ်ႈၼၼ်ႉ သူၸဝ်ႈၸမ်ယုမ်ႇၵဝ်ၶႃႈၼႃႇ။ ၼႆၵေႃႈ မၼ်းပဵၼ်ၸိူင်ႉၼႆမႃးၵႃႈၼႆႉ လွၵ်းလၢႆးဢၼ်လီၵဝ်ၶႃႈဝႃႈၼၼ်ႉ ၵွပ်ႈပိူဝ်ႈ ပေႃးဝႃႈၵူၼ်းတႆးပၢႆႈဢွၵ်ႇၼႂ်းပိုၼ်ႉတီႈၼႆႉ တႃႇတေတွတ်ႈၶႅပ်းၵၢင်ၸႂ် ၵူၼ်းတႆးၵေႃႈမီးဢေႇဢႃႈ ၵူၼ်းၶိူဝ်းပိူၼ်ႈၵေႃႈမီးၼမ်ဢႃႈ။ ပေႃးတွတ်ႈၶႅပ်းၵၢင်ၸႂ်မႃးၼႆ ၵူၼ်းၶိူဝ်းတႆးၵေႃႈ ဢမ်ႇပေႉပိူၼ်ႈဢႃႈ။ မိူင်းၼႆႉမိူင်းတႆးဢႃႈ ပေႃးဢမ်ႇပေႉပိူၼ်ႈမႃးၵေႃႈ မိူင်းၼၼ်ႉ ဝဵင်းၼၼ်ႉ ဝၢၼ်ႈၵိူတ်ႇႁဝ်းၼၼ်ႉ တေပဵၼ်ၸႄႈမိူင်းမႂ်ႇၶွင်ၸၢဝ်းၶိူဝ်းပိူၼ်ႈၵႂႃႇ။ ၼႆႉၼႃႇ ၵဝ်ၶႃႈဝႃႈၸိူင်ႉၼႆ ၵမ်ႈၽွင်ႈပွင်ႇၸႂ်ဝႃႈ ဢၢႆႈတႆးဝၼ်းၼႆႉ မၼ်းၶႂ်ႈႁႂ်ႈႁဝ်းတုၵ်ႉၶယူႇ မၼ်းၸိူင်ႉၸိူင်ႉယူႇၼႆ။ တူၺ်းလႄႈ ၵမ်းၼႆႉ ၵူၼ်းဢွၵ်ႇလၢႆႉသူတ်း ၸိူဝ်းယူႇမိူင်းထႆးလႄႈ တင်းၵဝ်ၶႃႈ တိုၵ်းသူၼ်း ဢၼ်လႂ်ထုၵ်ႇ ဢၼ်လႂ်မႅၼ်ႈ။ ပေႃးႁဵတ်းၸွမ်းၼႆ ၵဝ်ၶႃႈဝႃႈၼႆ သူၸဝ်ႈဢမ်ႇၽိတ်းၶႃႈလူး။ ႁူဝ်ၼပ်ႉၵူၼ်းတႆးႁဝ်းၶႃႈၵေႃႈ ဢမ်ႇယွမ်း၊ ဢဵၼ်ႁႅင်းသိုၵ်းၵေႃႈ ႁဝ်းၶႃႈၵေႃႈ ၵဵပ်းၵၼ်ဝႃႈ ပဵၼ်ၵူၼ်းမိူင်းတႆးလႄႈ ႁဝ်းၶႃႈလႆႈၵဵပ်းလႆႈသိုၵ်း လႆႈၵဵပ်းလႆႈၵူၼ်းၶိူဝ်းတႆးၵမ်ႈၼမ် ဢၼ်သိုၵ်းတႆးႁဝ်းၼၼ်ႉ ယွင်ႈၸႂ်ႈ။ ၵမ်းၼႆႉမႃး ဢၼ်သူတိုၵ်းသူၼ်းၼႂ်းၵူၼ်းမိူင်းတႆး ဢွၼ်ၵၼ်ပၢႆႈၼၼ်ႉ ပဵၼ်ႁိုဝ်ဝႆႉၶႃႈလႃႇ။ ၼႆၶႃႈၼႃႇ။ ၼႆႉ ၵမ်ႈၽွင်ႈၼႆႉ တိုၵ်းသူၼ်းသေ ဢမ်ႇလႆႈႁဵၼ်းၵၢၼ်မိူင်း ဢမ်ႇလႆႈႁဵၼ်းၵၢၼ်သိုၵ်း ၵဝ်ၶႃႈယၢမ်ႈၽိတ်းမႃး ၵဝ်ၶႃႈဝႃႈလူး ၵဝ်ၶႃႈဢမ်ႇၶႂ်ႈမၼ်းၽိတ်းထႅင်ႈ။ ၵွပ်ႈၼၼ်ၼႃႇ ၵူၼ်းၸိူဝ်းဢွၵ်ႇလၢႆႉသူတ်းမိူဝ်ႈလဵဝ်ၼႆႉ ၶဝ်ပဵၼ်မိူၼ်ၼင်ႇၵဝ်ၶႃႈပဵၼ်မႃး မိူဝ်ႈ 7 ပီပူၼ်ႉမႃးၶႃႈၼႃႇ။ ၵူၼ်းယွင်ႈၶိုၼ်ႈ ထၢင်ႇဝႃႈ ၵႄႈၼႃႇ ၶႅၼ်းၼႃႇ ပိူၼ်ႈယုမ်ႇ ထၢင်ႇဝႃႈ ပိူၼ်ႈယုမ်ႇယမ်မႃးၼႃႇ ပိူၼ်ႈဢဝ်ၶဝ်ႈၼၼ်ႉ သူင်ႇမႃးပၼ် သူင်ႇၼႆႉပၼ် တူပ်ႇတိၵ်းတိၵ်း လၢတ်ႈတိၵ်းတိၵ်းဢႃႈ။ တေတုမ်ႉတိူဝ်ႉၸိူဝ်ႉၶိူဝ်း တေတုမ်ႉတိူဝ်ႉၸိူဝ်ႉၸၢတ်ႈ တေတုမ်ႉတိူဝ်ႉလွင်ႈၽွမ်ႉႁူမ်ႈၼႆႉ မၼ်းပူၼ်ႉသင်။ ၵဝ်ၶႃႈၵေႃႈ မိူဝ်ႈပူၼ်ႉမႃး 7 ပီ 8 ပီၵေႃႈ ၵဝ်ၶႃႈပဵၼ်ၵူၼ်းငိူဝ်ႈၸိူင်ႉၼၼ်ၵေႃႉၼိုင်ႈဢႃႈ။ ပိူၼ်ႈသူင်ႇသင်မႃးၵေႃႈ ဢွၵ်ႇတိၵ်းတိၵ်းဢႃႈ။ တေတုမ်ႉတိူဝ်ႉၸိူဝ်ႉၶိူဝ်း တေတုမ်ႉတိူဝ်ႉၸိူဝ်ႉၸၢတ်ႈဢႃႈ တေတုမ်ႉတိူဝ်ႉလွင်ႈၽွမ်ႉႁူမ်ႈႁႃႉၼႆ ဢမ်ႇႁူႉတီႈပွင်ႇမၼ်း။ ပေႃးဝႃႈၵဝ်ၶႃႈၵုမ်ႇပၼ်ႇတူင်ႇၸိူင်ႉၼၼ်ၼႆ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈတိုၼ်းတေပဵၼ်ၵူၼ်းတီႈပႅတ်ႈလႅၵ်ႈပႅတ်ႈလၢႆၸိူင်ႉၼၼ် ၵဝ်ၶႃႈတေဢမ်ႇၸၢင်ႈဢဝ်တၢင်းႁူႉသင်မႃးပၼ် ပီႈၼွင်ႉၵူၼ်းမိူင်းၶႃႈလႆႈၶႃႈလူး။ ယွၼ်ႉပိူဝ်ႈဝႃႈ ႁဝ်းၶႃႈလူဝ်ႇလႆႈမေႃယွမ်းႁပ်ႉလွင်ႈတၢင်းၽိတ်း ယဝ်ႉၵေႃႈလူဝ်ႇလႆႈမေႃယွမ်းႁပ်ႉလွင်ႈလႅၵ်ႈလၢႆႈ ၼၼ်ႉၶႃႈၼႃႇ။ ယွၼ်ႉသင်ၵူဝ်းၵၢင်ႉလႆႈထွႆဢွၵ်ႇလႃႈသဵဝ်ႈၼၼ်ႉ ငဝ်းလၢႆးဢၼ် ၸွင်ႇၸၢင်ႈတုမ်ႉတိူဝ်ႉ SSPP ၶႃႈ။ လွင်ႈတႃႇတေတုမ်ႉတိူဝ်ႉ SSA ၶႃႈတႄႉ ၶႃႈႁၼ်ထိုင်ဝႃႈ တေမီးယူႇၶႃႈ။ ၵႄႈၵၢင်ၵူဝ်းၵၢင်ႉတင်းသိုၵ်းတႆးတႄႉ တႄႇဝႃႈ ဢၼ်လွင်ႈတေတုမ်ႉတိူဝ်ႉတႄႉၵေႃႈ မၼ်းၵေႃႈတေပႃးမႃးၸွမ်းယူႇ။ ဢၼ်တေတုမ်ႉတိူဝ်ႉၼႆႉ ၶဝ်ႈယဝ်ႉဝႃႈ ၶဝ်ႈပွတ်းႁႃႉ ၼၼ်ႉတႄႉၵေႃႈ ႁဝ်းၶႃႈတေလႆႈၸွႆႈၵၼ်ၶႂၢၵ်ႈလမ်းတၢင်းၼႃႈၸွမ်းၵၼ်ၶႃႈၼႃႇ။ လွင်ႈၵူဝ်းၵၢင်ႉလႆႈထွႆဢွၵ်ႇတၢင်းဝဵင်းလႃႈသဵဝ်ႈၼႆႉ ယွၼ်ႉပိူဝ်ႈဝႃႈ ၶႄႇၼၼ်ႉၶႃႈၼႃႇ။ မၢၼ်ႈၼႆႉၵေႃႈ ယွၼ်းတီႈၶႄႇၼႃႇ၊ ႁႂ်ႈၶႄႇၼႆႉ ၸွႆႈလၢတ်ႈပၼ်ၵူဝ်းၵၢင်ႉၼၼ်ႉၶႃႈၼႃႇ။ ၵူဝ်းၵၢင်ႉၵေႃႈ ဢမ်ႇလိူဝ်လႆႈ ၶႄႇၵႆႉထွႆၶိုၼ်းၼၼ်ႉၶႃႈၼႃႇ။ ၼႆႉၶႃႈ ၼႆႉမၼ်းပဵၼ်ၵဵမ်းၵၢၼ်မိူင်းဢၼ်ၼိုင်ႈ။ ပေႃးတေမိူင်းတႆးႁဝ်းၼၼ်ႉၵေႃႈ ႁဝ်းၶႃႈၵေႃႈ လူဝ်ႇလႆႈမေႃႁဵတ်းၵေႃႉၶႄႇၼၼ်ႉၶႃႈၼႃႇ။ ပေႃးႁဝ်းၶႃႈဢမ်ႇပၼ်ၵႂၢမ်းမၼ်ႈၵႅၼ်ႇတီႈၶႄႇလႆႈ ဢမ်ႇႁဵတ်းၵေႃႉၶႄႇလႆႈၼၼ်ႉ တႃႇတေလႆႈမိူင်းတႆးၼၼ်ႉ ၵဝ်ၶႃႈလႆႈႁၼ်ထိုင်ဝႃႈ ယၢပ်ႇၸႂ်တေႃႇၼႃႈတႆးဢႃႈ၊ ယၢပ်ႇၸႂ်ၵေႃႈ ၶႄႇၵေႃႈၵူဝ်တႆးႁဝ်းၶႃႈၵေႃႈလႄႈ ၼႆႉၶႃႈၼႃႇ။ ၼႆႉပီႈၼွင်ႉႁဝ်းၶႃႈ လူဝ်ႇလႆႈဝူၼ်ႉ။ ယဝ်ႉၵေႃႈ ၸွင်ႇတေတုမ်ႉတိူဝ်ႉသိုၵ်းတႆးႁဝ်းႁႃႉ လွင်ႈၵူဝ်းၵၢင်ႉလႆႈထွႆၼႆႉ တုမ်ႉတိူဝ်ႉၼႄႉၼွၼ်းဢေႃႈၶႃႈ။ ၸိူဝ်းမူႇလႄႈ ၶဝ်ဢမ်ႇၶႂ်ႈၶျေႃႉသရေႇၼႃႇ၊ ၶဝ်ၶႂ်ႈထွႆလႃႈသဵဝ်ႈဝႆႉ ၶဝ်ၶႂ်ႈထွႆတီႈမၢၼ်ႈယွၼ်းဝႆႉ တူၺ်းၵႂႃႇ ဢၼ်တီႈၼႃႈတီႈသိုၵ်းတႆးႁဝ်း ႁဝ်းတႄႉတင်းၶဝ် တမ်းတိုၵ်းဢမ်ႇယိုဝ်းၵၼ် ၶဝ်သမ်ႉမႃးယူႇၼႂ်းၼႃႈတီႈသိုၵ်းတႆးသေ သမ်ႉၶႂ်ႈထွႆပၼ်ပႃးၶိုၼ်းၼၼ်ႉၼႆႉ ၼႆႉပဵၼ်ပၼ်ႁႃမႃးၶႃႈ၊ ၼႆႉတိုၼ်းပဵၼ်ပၼ်ႁႃမႃးၼႄႉၼွၼ်းၼႃႇ။ ပေႃးပဵၼ်ပၼ်ႁႃမႃးၼႆၼႆႉ ႁဝ်းၶႃႈၵူၼ်းမိူင်းတႆး ႁဝ်းၶႃႈပႆႇၵႂႃႇသႄႉသိုၵ်းတႆးႁဝ်း၊ ႁဝ်းၶႃႈလူဝ်ႇယူႇၽၢႆႇသိုၵ်းတႆးသေ ဢွၼ်ၵၼ်ၸွႆႈထႅမ်သိုၵ်းတႆး ဢွၼ်ၵၼ်ၸွႆႈဢဵၼ်ၸွႆႈႁႅင်း။ ဢၼ်ၼႆႉပဵၼ်ၵၢၼ်ႁဝ်းၶႃႈၵူၼ်းမိူင်းတႆး ပႆႇသႄႉသိုၵ်းတႆးႁဝ်း။ ၸိူဝ်းမူႇၼႆႉ ပေႃးပဵၼ်ပၼ်ႁႃမႃးၶႃႈၼႆလႄႈ တီႈတင်းသႅၼ်ဝီၼႆႉ ဢမ်ႇပၼ်သွၼ်လိၵ်ႈတႆးၼႆႉ လႆႈဝႃႈၶဝ်ၼႆႉ လီဢၢႆ တီႈဢမ်ႇမီးၼႃႈတီႈဝႆႉၵေႃႈ ၶဝ်ႁဵတ်းၵႅင်ႈၵႅင်ႈမႃး ႁၢမ်ႈတႆးသွၼ်လိၵ်ႈတႆး တီႈသႅၼ်ဝီၼႆႉၶႃႈၼႃႇ။ ၶဝ်ယိင်ႈၶဝ်ႁဵတ်း ယိင်ႈၶႅၼ်း ၶဝ်လူႉ ယိင်ႈၶဝ်ၵႂၢႆဢႃႈ။ ယွၼ်ႉသင်ဢႃႈ ၶဝ်ဢဝ်ၵူၼ်းမိူင်းမႃးတူၵ်းသုမ်းတင်းၼမ်တင်းလၢႆ ဢဝ်ၵူၼ်းသိုၵ်းၵႂႃႇမႃးတၢႆတင်းၼမ်တင်းလၢႆ ဝၢၼ်ႈမိူင်းသမ်ႉပေႃးလူႉသမ်ႉပေႃးလႅဝ်။ ၵမ်းလိုၼ်းမႃး ၶဝ်ၵေႃႈတမ်းၵုမ်းထိင်း ဝၢၼ်ႈမိူင်းသင်လႆႈ လႆႈထွႆၶိုၼ်းၾရီးၾရီး။ ဢၼ်ၵူၼ်းၸွႆႈထႅမ်ၶဝ်လူး ၸွင်ႇလႆႈတိူဝ်ႉၸႂ်မွၵ်ႈၶႃႈႁိုဝ်။ ယဝ်ႉၵေႃႈ ၵမ်းၼႆႉသမ်ႉ ဢမ်ႇၵႃးသမ်ႉ တေမႃးၽိတ်းပတ်းတႆးႁဝ်းထႅင်ႈ၊ ထွႆၵေႃႈသမ်ႉ ထွႆလႄႈလီ။ ဝဵင်းသႅၼ်ဝီၼႆႉ ပဵၼ်ဝဵင်းတႆးႁဝ်းလူး၊ ၶဝ်ဝႃႈ ဢမ်ႇပၼ်တႆးသွၼ်လိၵ်ႈတႆးၼႆၼႆႉ ၶဝ်ပေႃးႁႃတၢင်းၽိတ်းႁဝ်းယဝ်ႉ၊ ၶဝ်ပေႃးႁႃၽူႈၶဵၼ်ယဝ်ႉ။ ဝၼ်းမိူဝ်ႈဢၼ်တီႈၶဝ်ႁဵတ်းဝႆႉတီႈႁဝ်း ႁဝ်းတေဢမ်ႇလႆႈတွပ်ႇဝၼ်းမိူဝ်ႈၶဝ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၵေႃႈ ၵူၼ်းမိူင်းတႆး ၵူၼ်းၶိူဝ်းတႆး ပေႃးႁဵတ်းၸိူင်ႉၼႆ ႁဝ်းပဵၼ်ၵူၼ်းၼႆႉ ပဵၼ်ၵူၼ်းၸၢဝ်းၶိူဝ်းမိူင်းတႆးၼင်ႇၵၼ်ၼေႃႈ။ တႄႇပေႃးႁဵတ်းၸိူင်ႉၼႆ မၼ်းယဵပ်ႇယမ်ၵၼ် ႁဝ်းၶႃႈဢမ်ႇလူဝ်ႇလႆႈယွမ်းၶႃႈ။ ႁဝ်းၶႃႈယွမ်းဢမ်ႇလႆႈ လွင်ႈဝႃႈဢမ်ႇပၼ်ႁဝ်းသွၼ်လိၵ်ႈတႆးၼႆႉ ႁဝ်းယွမ်းဢမ်ႇလႆႈ။ တေႃႈၼင်ႇမိူင်းထႆး ဢမ်ႇၸႂ်ႈမိူင်းႁဝ်း ႁႅင်းသွၼ်လိၵ်ႈတႆးလႆႈ။ မိူင်းပိူၼ်ႈ တီႈဢမ်ႇၸႂ်ႈမိူင်းႁဝ်း ႁဝ်းႁႅင်းသွၼ်လိၵ်ႈတႆးလႆႈ။ ၼႆႉပဵၼ်မိူင်းႁဝ်းသေ ႁဝ်းသွၼ်လိၵ်ႈတႆး တႅမ်ႈလိၵ်ႈတႆးဢမ်ႇလႆႈၼႆႉ ၶႂ်ႈၸမ်ႁႅင်းၵၼ်တင်း ပူႇသိူဝ်လၢႆးႁဝ်းႁႃႉ ၼႆ ႁဝ်းလူဝ်ႇလႆႈဝူၼ်ႉၸိူင်ႉၼႆ။ ၶႂ်ႈၸမ်ႁႅင်းတင်း လုၵ်ႈလၢၼ်ၸဝ်ႈၶုၼ်သၢင်ႇတူၼ်ႈႁုင်းႁႃႉ ၼႆ ႁဝ်းလူဝ်ႇလႆႈဝူၼ်ႉၸိူင်ႉၼႆ ပဵၼ်ႁႅင်းၸႂ်ႁဝ်းသေ ႁဝ်းလူဝ်ႇတေႃႇသူႈၸွႆႈၵၼ် ဝၼ်းမိူဝ်ႈၼႆႉ ႁဝ်းပဵၼ်ဢီးတၢင်းၽိတ်းပၼ်တီႈတပ်ႉသိုၵ်းႁဝ်း။ ႁဝ်းလူဝ်ႇပဵၼ်ႁႅင်း တွၼ်ႈတႃႇတေတေႃႇသူႈၸွႆႈၵၼ်တင်းတပ်ႉသိုၵ်းႁဝ်း။ ႁဝ်းလူဝ်ႇဝူၼ်ႉၸိူင်ႉၼႆ။ ဝဵင်းသႅၼ်ဝီၼႆႉ ဝဵင်းႁဝ်းလႄႈ ဝဵင်းၶုၼ်သၢင်ႇတူၼ်ႈႁုင်းႁဝ်းလႄႈ ဝဵင်းတႆးႁဝ်းလႄႈ မိူင်းတႆးႁဝ်းလႄႈ တေႃႈၼင်ႇၼွၵ်ႈမိူင်းႁဝ်း ယင်းသွၼ်လိၵ်ႈတႆးႁဝ်း တႅမ်ႈလိၵ်ႈတႆးႁဝ်း မၢင်တီႈတီႈ။ ၼႂ်းမိူင်းတႆး မိူင်းၵိူတ်ႇပဵၼ်ႁဝ်း ႁဝ်းသမ်ႉဝႃႈ တေဢမ်ႇလႆႈသွၼ်လိၵ်ႈတႆး တေဢမ်ႇလႆႈတႅမ်ႈလိၵ်ႈတႆး ဢၼ်ဝႃႈၼၼ်ႉၼႃႇ ထိုင် ၶဝ်တိုၵ်ႉမႃးတိုၵ်းသိမ်းလႆႈပီယူႇၵူၺ်း မႃးႁႄႉႁၢမ်ႈႁဝ်းၼႆႉ။ တေႃႈၼင်ႇမၢၼ်ႈတိုၵ်းသိမ်းႁဝ်းမႃး 78 ပီၼႆႉ ႁဝ်းတမ်းတေဢၼ်တိုၵ်းဢဝ်ၶိုၼ်း လိၵ်ႈတႆးၵေႃႈ တိုၵ်ႉတႅမ်ႈလႆႈတေႃႇဝၼ်းမိူဝ်ႈၼႆႉ ၶဝ်တိုၵ်ႉမႃးလႆႈပီၵူၺ်း ၶဝ်တိုၵ်ႉမႃးႁၢမ်ႈႁဝ်းၼႆႉ ႁဝ်းၵူၼ်းမိူင်းတႆးတေယွမ်းႁႃႉ ႁဝ်းတေယွမ်းႁႃႉ ႁဝ်းဢမ်ႇလူဝ်ႇယွမ်းၶႃႈ ႁဝ်းလူဝ်ႇတေႃႇသူႈဢႃႈ။ ႁဝ်းလူဝ်ႇတေႃႇသူႈ ဝၼ်းမိူဝ်ႈၼႆႉ ၽၢႆႇပၢႆးပိင်ႇၺႃႇႁဝ်းၶႃႈ လူဝ်ႇဢွၼ်ဢွၵ်ႇမႃးတႅမ်ႈလိၵ်ႈၸွႆႈၵၼ်ၼႃႇ။ ၽၢႆႇသင်ႇၶႃႇႁဝ်းလႄႈ ၽၢႆႇၵူၼ်းမိူင်းႁဝ်း တႅမ်ႈလိၵ်ႈသၢၼ်ၶတ်းဢေႃႈ ဝၼ်းမိူဝ်ႈၼႆႉ လူဝ်ႇသၢၼ်ၶတ်းဢေႃႈ။ ပေႃးသၢၼ်ၶတ်းၼႆ ႁဝ်းၶႃႈလူဝ်ႇၼႄဢဵၼ်ႁႅင်းလႄႈတင်း လူဝ်ႇၼႄဢဵၼ်ႁႅင်းၵူၼ်းမိူင်းဢဝ်ဢႃႈ။ ပေႃးၼႄဢဵၼ်ႁႅင်းၵူၼ်းမိူင်းၵေႃႈ ႁဝ်းၶႃႈလူဝ်ႇတႅမ်ႈပႃးလိၵ်ႈ လွင်ႈသၢၼ်ၶတ်း ၵဝ်ႈၵၢင်ႉမႃးႁႄႉႁၢမ်ႈတႆး တႅမ်ႈလိၵ်ႈတႆးၼၼ်ႉ။ ပေႃးဝႃႈမၼ်းထိုင်ၶၼ်ႈ ႁႅင်းမႃးထိုင်ၶၼ်ႈတီႈ မီးသဵင်ၵွင်ႈၵၢင်ႇတႅၵ်ႇသႂ်ႇမႃးၼၼ်ႉ လွင်ႈၸၼ်ႉၼႆႉ တေၽႅဝ်ဝႃႈ ၸၼ်ႉၵၢၼ်မိူင်းလႄႈ ၸၼ်ႉၵၢၼ်သိုၵ်းႁဝ်းၶႃႈ တေလႆႈၵႄႈၶႆဢႃႈ ယၢမ်းၽွင်းမိူဝ်ႈၼၼ်ႉ။ ပေႃးၵၢၼ်မိူင်းႁဝ်းၶႃႈ ၵႄႈၶႆဢမ်ႇလႆႈ ၵၢၼ်သိုၵ်းႁဝ်းၶႃႈ တေလႆႈၵႄႈၶႆဢႃႈ ယၢမ်းၽွင်းမိူဝ်ႈၼၼ်ႉ။ ၵူၺ်းႁဝ်းၶႃႈ ၵူၼ်းမိူင်းၼႆႉ မိူဝ်ႈၵၢၼ်မိူင်းၵႄႈၶႆၵေႃႈ ႁဝ်းၶႃႈလူဝ်ႇပၼ်ႁႅင်းၵၢၼ်မိူင်းႁဝ်း။ ပေႃးထိုင်ၵၢၼ်မိူင်းၵႄႈၶႆဢမ်ႇလႆႈၼၼ်ႉ ၽႅဝ်မႃးၵၢၼ်သိုၵ်းၵေႃႈ ႁဝ်းၶႃႈၼၼ်ႉ လူဝ်ႇလႆႈပဵၼ်ႁႅင်းသိုၵ်းသေ ၸွႆႈတိုၵ်းၸွႆႈဢီးဢွၵ်ႇပႅတ်ႈ ၵူၼ်းၸိူဝ်းဢၼ်မႃးပူၼ်ႉပႅၼ်ႁဝ်းၶႃႈၼႆႉ။ ႁဝ်းလူဝ်ႇမီးၼမ်ႉၸႂ်ၸိူင်ႉၼႆ ႁဝ်းလူဝ်ႇပုၵ်းၸႂ်တႆးႁဝ်း တိုၼ်ႇၸိူင်ႉၼႆၶႃႈ ဝၼ်းမိူဝ်ႈၼႆႉ။ သူၸဝ်ႈပဵၼ်လုၵ်ႈလၢၼ်ၸဝ်ႈၶုၼ်သၢင်ႇတူၼ်ႈႁုင်း သူတေယွမ်းႁႃႉ၊ ပဵၼ်မိူင်းၵိူတ်ႇမိူင်းၼွၼ်းသူ ၸိူဝ်းပဵၼ်ပီႈၼွင်ႉသႅၼ်ဝီၼႆႉ သူတေယွမ်းႁႃႉ။ ယႃႇပေယွမ်းၶႃႈ၊ ယႃႇပေယွမ်း။ ႁဝ်းလူဝ်ႇႁႃတီႈၶွၼ်ႈတုမ်ၵၼ်ၼႃႇ ဝၼ်းမိူဝ်ႈၼႆႉ။ ႁဝ်းတေပွႆႇယဵၼ်ၵွၼ်ႇ ၸိူင်ႉၼႆဢမ်ႇလႆႈၶႃႈ။ တႆးမိူဝ်ႈလဵဝ် ယႃႇႁႂ်ႈပဵၼ်ၼင်ႇတႆးမိူဝ်ႈဝၼ်းသိုၼ်းမၼ်းဢွၼ် ၼေႃႈ။ ႁဝ်းၵူႈပွၵ်ႈႁဝ်း ပေႃးႁတ်းသၢၼ်ၶတ်းပိူၼ်ႈ တင်ႈတႄႇမိူဝ်ႈၼႆႉၵႂႃႇ ႁဝ်းၶႃႈလူဝ်ႇလႆႈမေႃမီးၼမ်ႉၸႂ် မေႃဢွမ်လွမ်ၽွမ်ႉသဵင်ပဵၵ်ႉပၢၵ်ႇၵၼ် မေႃၶွၼ်ႈတုမ်ၶွၼ်ႈႁႅင်းၵၼ်သေ ဢွၼ်ၵၼ်မႃးၵႅတ်ႇၶႄ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈယဝ်ႉ ဝၼ်းမိူဝ်ႈၼႆႉ ၼႃႇ။ ႁဝ်းလူဝ်ႇၸွႆႈၵၼ်ၼေႃႈ ပီႈၼွင်ႉသႅၼ်ဝီႁဝ်း သူၸဝ်ႈပဵၼ်လုၵ်ႈၶုၼ်သၢင်ႇတူၼ်ႈႁုင်းၼႆႉ သူတေပွႆႇႁႂ်ႈပိူၼ်ႈယဵပ်ႇယမ်ၸဝ်ႈၶုၼ်သၢင်ႇတူၼ်ႈႁုင်းႁႃႉ။ သူပဵၼ်လုၵ်ႈလၢၼ်မၼ်းၸဝ်ႈၵေႃႉၼိုင်ႈၼႃႇ သူတေပွႆႇႁႂ်ႈပိူၼ်ႈမႃးယဵပ်ႇယမ်လိၵ်ႈတႆးႁဝ်းႁႃႉ။ ယႃႇႁႂ်ႈမၼ်းပဵၼ်ၸိူင်ႉၼၼ်ၶႃႈ။ ႁဝ်းၶႃႈလူဝ်ႇႁႃတီႈၶွၼ်ႈတုမ်ၵၼ်ၼေႃႈ။ ပီႈၼွင်ႉသႅၼ်ဝီ ႁႃၶွၼ်ႈတုမ်ဢဵၼ်ႁႅင်းၵၼ်ဝႆႉၶႃႈလႄႈ။ လွင်ႈႁႃးတၢင်းသူၽိတ်းၵၼ်မေႃးၵၼ် လွင်ႈပွတ်းႁွင်ႇပွတ်းၸၢၼ်း ႁဝ်းဝႆႉၵမ်းၼိုင်ႈ။ ဢၼ်ၼႆႉပဵၼ်ၵၢၼ်ၸိူဝ်ႉၸၢတ်ႈႁဝ်းၼႃႇ။ ႁဝ်းၽွမ်ႉၵၼ်တေႃႇသူႈတွၼ်ႈတႃႇၸိူဝ်ႉၸၢတ်ႈႁဝ်းသေၵွၼ်ႇ။ ဢၼ်ႁဝ်းဢမ်ႇမႅၼ်ႈၵၼ်ၼႃႇ ႁဝ်းၵွႆႈမႃးဝႃႈၵၼ်ၵမ်းလိုၼ်း။ ႁဝ်းလူဝ်ႇဢီး ဢၼ်ဢမ်ႇလီဢွၵ်ႇပဵၼ်ၼႂ်းတူဝ်သေၵွၼ်ႇ ၼႃႇ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်သူၸဝ်ႈပီႈၼွင်ႉပဵၼ်ၵူၼ်းသႅၼ်ဝီၸိူဝ်းၼႆႉ ဢၼ်သူယင်းဢမ်ႇပေႃးၸႂ်ၼိူဝ်ၵေႃႈၶႃႈ ဢမ်ႇႁၼ်ၸႂ်ၼိူဝ်ၵေႃႈၶႃႈ ႁဝ်းဝႆႉၵမ်းၼိုင်ႈ။ ဢၼ်သူဢမ်ႇယင်းပေႃးၸႂ်ၼိူဝ်တပ်ႉသိုၵ်းၸိုင်ႈတႆး SSPP ႁဝ်းဝႆႉၵမ်းၼိုင်ႈ။ တၢင်းၼႃႈမႃး ႁဝ်းၶႃႈလႆႈတေႃႇသူႈၸွႆႈၵၼ်ၼေႃႈ။ တၢင်းၼႃႈမႃး သင်တၢင်းသီႇသႅင်ႇပၢင်လွင်းႁူဝ်ပူင်းၼႆႉ ပီႈၼွင်ႉပဢူဝ်းယွၼ်းၸႄႈမိူင်းၼၼ်ႉ ႁဝ်းၶႃႈတၢင်းပွတ်းႁွင်ႇၵေႃႈ တေလႆႈလူင်းမိူဝ်းၸွႆႈသူ တၢင်းပွတ်းၸၢၼ်းမိူၼ်ၵၼ်ၼႃႇ။ သင်တၢင်းဢွၵ်ႇၶူင်းမီးပၼ်ႁႃမႃးၵေႃႈ ႁဝ်းၶႃႈတၢင်းတူၵ်းၶူင်းသေၵေႃႈ ၸွႆႈထႅမ်ပီႈၼွင်ႉတႆးတၢင်းဢွၵ်ႇၶူင်းမိူၼ်ၵၼ်ၼႃႇ။ ၵွပ်ႈၼၼ် ႁဝ်းၶႃႈၼႆႉပဵၼ်ၵူၼ်းၼႃႈႁိူၼ်းလဵဝ်ၵၼ်ၼႃႇ၊ ပဵၼ်ပုၼ်ႈၽွၼ်းဢၼ်လဵဝ်ၵၼ်ၼႃႇ။ ယၢမ်းမိူဝ်ႈသူလူဝ်ႇ ႁဝ်းၵေႃႈလူဝ်ႇလႆႈၸွႆႈသူ၊ ယၢမ်းမိူဝ်ႈႁဝ်းလူဝ်ႇၵေႃႈ သူလႆႈမႃးၸွႆႈႁဝ်း၊ ၵွပ်ႈပိူဝ်ႈၵၢၼ်ႁဝ်းၵေႃႈ ၵၢၼ်သူ ၵၢၼ်သူၵၢၼ်ႁဝ်း။ လွင်ႈႁဝ်းၽိတ်းမေႃးၵၼ် ႁဝ်းဝႆႉၵမ်းလိုၼ်း ၵမ်းလိုၼ်း။ ပေႃးဝၢၼ်ႈမိူင်းႁဝ်းၼႆႉ ႁဝ်းဢူဝ်ႇၶေႇယဝ်ႉၼႆ ႁဝ်းၶႂ်ႈၽိတ်းၵၼ် ႁဝ်းၵွႆႈမႃးၽိတ်း၊ ႁဝ်းၵွႆႈမႃးတင်ႈပႃႇတီႇ ပႃႇတီႇမၼ်းၼႄႇ၊ လိူၵ်ႈတင်ႈၶႄႉၶဵင်ႇၵၼ်ၼႄႇ။ ပႃႇတီႇၶူဝ်းလၢႆးဢႃႈ ပႃႇတီႇၶူဝ်းၶဵဝ်ၼႆႉ ပေႃးဝႃႈဝၢၼ်ႈမိူင်းၵတ်းယဵၼ်မႃး ႁဝ်းလိူၵ်ႈတင်ႈပႃႇတီႇၵၢၼ်မိူင်းမႃး ႁဝ်းၵွႆႈမႃးၶႄႉၶဵင်ႇ မႃးတေႃႇသူႈၵၼ်ၼႆ ႁဝ်းပီႈၼွင်ႉ။ ယၢမ်းၽွင်းမိူဝ်ႈၼႆႉ ႁဝ်းပီႈၼွင်ႉလူဝ်ႇလႆႈ သၢၼ်ၶတ်းလွင်ႈၽူႈၶဵၼ်ပူၼ်ႉပႅၼ် ၼိူဝ်ၸိူဝ်ႉၶိူဝ်းဝၢၼ်ႈႁဝ်းမိူင်းႁဝ်းၼႆႉ ႁဝ်းလူဝ်ႇဢွၼ်ၵၼ်ႁူမ်ႈၵၼ်သၢၼ်ၶတ်း။ ႁဝ်းပီႈၼွင်ႉလူဝ်ႇႁူမ်ႈၵၼ်တေႃႇသူႈပႅတ်ႈၽူႈၶဵၼ်ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈႁဝ်းပီႈၼွင်ႉတေမႃးၸီႉၵၼ် မႃးၼႄၵၼ် ၸႂ်ႈ၊ မၼ်းဢမ်ႇၸႂ်ႈၵၢၼ်ႁဝ်းပီႈၼွင်ႉဢၼ်ၼႆႉ၊ မၼ်းပဵၼ်ၵၢၼ်ပိူၼ်ႈၼေႃႈ၊ ပိူၼ်ႈတေမႃးသႄႉမႃးၼႄမႃးယႃႉႁဝ်းၼၼ်ႉ ပဵၼ်ၵၢၼ်ပိူၼ်ႈ။ မိူဝ်ႈၼႆႉ ၵၢၼ်ႁဝ်းပီႈၼွင်ႉႁဝ်းလူဝ်ႇႁူမ်ႈၵၼ် လူဝ်ႇၸွႆႈၵၼ်။ သႅၼ်ဝီၵေႃႈပဵၼ်ဝဵင်းႁဝ်းဢႃႈ၊ သီႇသႅင်ႇၵေႃႈပဵၼ်ဝဵင်းႁဝ်းဢႃႈ၊ တူၼ်ႈတီးၵေႃႈပဵၼ်ဝဵင်းႁဝ်းဢႃႈ၊ တင်းလၢႆၵေႃႈ ၼႂ်း 65,000 လၵ်းပၢၼ်ႇမူၼ်းၼႆႉ ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်း ၵူႈၵေႃႉ တီႈႁဝ်းၶႃႈပဵၼ်ၵူၼ်းမိူင်းတႆးၼႆႉ ႁဝ်းလူဝ်ႇၸွႆႈၵၼ်ၼႃႇ။ ၼၼ်ႉၼႃႇ ႁဝ်းလူဝ်ႇပဵၼ်သိုၵ်းၵူႈၵူၼ်း မိူၼ်ၼင်ႇပီႈဝႃႈၼၼ်ႉၼႃႇ။ ထိုင်ၶၢဝ်းယၢမ်းသိူဝ်လူဝ်ႇႁွင်ႉၼႃႇ ဝၼ်းမိူဝ်ႈၼႆႉ မၼ်းၸႂ်ႈၶၢဝ်းယၢမ်းသိူဝ်လူဝ်ႇလႆႈၼွၼ်း ၼႆ ပေႃးထွမ်ႇမိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းသိူဝ်လူဝ်ႇလႆႈႁွင်ႉဢႃႈ မိူဝ်ႈလဵဝ်ၼႆႉ။ ပိူၼ်ႈယဵပ်ႇႁၢင်သိူဝ် မၼ်းၵေႃႈယဵပ်ႇပႃးႁူဝ်သိူဝ်ၼႆႉ ႁဝ်းလူဝ်ႇလႆႈႁွင်ႉ။ ၵူၺ်းၵႃႈ ႁဝ်းႁွင်ႉၵေႃႈ ႁဝ်းလူဝ်ႇႁွင်ႉမႅၼ်ႈၶိင်ႇမႅၼ်ႈၶၢဝ်းမၼ်း၊ လူဝ်ႇႁွင်ႉမႅၼ်ႈၶိင်ႇမႅၼ်ႈၶၢဝ်း မႅၼ်ႈငဝ်း မႅၼ်ႈလၢႆးမၼ်း ငဝ်းလၢႆးမၼ်း ႁႂ်ႈပဵၼ်တိုဝ်ႉတၢင်းတွၼ်ႈတႃႇသိူဝ်ႁဝ်း ၸိူဝ်ႉၶိူဝ်း လုၵ်ႈလၢၼ်ၸဝ်ႈသိူဝ်ၶၢၼ်ၽႃႉႁဝ်း ၼႃႇ။ ထိုင်ၶၢဝ်းယၢမ်းမႃး ႁဝ်းပီႈၼွင်ႉ ပေၽိတ်းပေမေႃးၵၼ် ၼႆႉၵဝ်ၶႃႈလၢတ်ႈ ၼႆႉၵဝ်ၶႃႈလၢတ်ႈ လွင်ႈတႅၵ်ႇယႅၵ်ႈၶွင် 30 မဵဝ်းၼႆႉ ၵဝ်ၶႃႈလၢတ်ႈႁႂ်ႈတႆးၼႆႉ မေႃဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်။ ဢၼ်ပဵၼ်ပူၼ်ႉမႃး ဢၼ်ႁဝ်းၽိတ်းၵၼ်ၵေႃႈ ႁဝ်းလူဝ်ႇလႆႈလိုမ်းပႅတ်ႈၵမ်းၼိုင်ႈ၊ ႁဝ်းမႃးၸွႆႈၵၼ်သေၵွၼ်ႇ မႃးၸွႆႈၵၼ်သေၵွၼ်ႇ။ တၢင်းၸၢၼ်းဢမ်ႇပဵၼ်မႃးပေလႃႈၼႃႇ တၢင်းၸၢၼ်းၼႃႇ။ ၵဝ်ၶႃႈပဵၼ်ၵူၼ်းတၢင်းပွတ်းၸၢၼ်း တၢင်းသီႇသႅင်ႇၼႆႉ ၵဝ်ၶႃႈတိုၼ်းႁူႉဝႆႉ။ မိူင်းတႆးပွတ်းၸၢၼ်း တိုၼ်းပဵၼ်မႃးတၢင်းၼႃႈမႃး။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈမႃးၸွႆႈပီႈၼွင်ႉတၢင်းသႅၼ်ဝီၵွၼ်ႇ။ ပေႃးၶႃႈၸွႆႈတင်းပီႈၼွင်ႉတၢင်းသႅၼ်ဝီ ဢွၼ်ၸွႆႈၵၼ်ၼႄၵၢင်ၸႂ်သၢၼ်ၶတ်း ပေႃးဝႃႈၵၢၼ်ႁဝ်းၶႃႈယဝ်ႉၵႂႃႇ တၢင်းၼႃႈမႃး သင်ပွတ်းၸၢၼ်းပဵၼ်မႃးၼႆ ႁဝ်းၶႃႈပီႈၼွင်ႉတၢင်းသႅၼ်ဝီ တေလႆႈမိူဝ်းၸွႆႈပီႈၼွင်ႉပွတ်းၸၢၼ်းၼႃႇ၊ မိူဝ်းၼႄၵၢင်ၸႂ်သၢၼ်ၶတ်း ၸွႆႈပီႈၼွင်ႉမိူင်းတႆးပွတ်းၸၢၼ်းၼႃႇ၊ မိူဝ်းၵႅတ်ႇၶႄၸွႆႈ သုၼ်ႇပဵၼ်ႁဝ်းၶႃႈ။ ၵၢၼ်ႁဝ်းပီႈၼွင်ႉႁဝ်း ႁဝ်းၶႃႈလူဝ်ႇႁဵတ်းၸိူင်ႉၼႆ။ ၵၢၼ်ႁဝ်းၶႃႈပီႈၼွင်ႉၼႆႉ ဢမ်ႇၸႂ်ႈပဵၼ်ပွတ်းသူလူး ဢမ်ႇၵျူဝ်းသင် ႁဝ်းလႆႈပဵၼ်လၢတ်ႈလႃႈ။ ႁဝ်းၶႃႈပဵၼ်ၵူၼ်းၼႃႈႁိူၼ်းလဵဝ်ၵၼ်ၼႃႇ၊ ႁဝ်းပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်ၼႃႇ၊ ႁဝ်းလူဝ်ႇၸွႆႈၵၼ်ၼႃႇ။ ဢူဝ်ႇၶေႇ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ၊ ၶဝ်ၵေႃႈလႆႈမႃးလၢႆႉသူတ်းလၢတ်ႈ တွင်ႈတၢင်းပီႈၼွင်ႉၶႃႈ ၵႃႈၼႆႉၵွၼ်ႇၶႃႈၼေႃႈ။ လႆႈၶၢဝ်းယၢမ်းၵေႃႈ 1 ၸူဝ်ႈမူင်းပၢႆယဝ်ႉၶႃႈၼေႃႈ။ ႁဝ်းၶႃႈပီႈၼွင်ႉ ၸင်ႇႁႂ်ႈၶိုၼ်းထူပ်းၺႃးၵၼ်ၶႃႈၼႃႈ။ မႂ်ႇသုင်ၵူႈၵေႃႉ ႁႂ်ႈလႆႈယူႇလီၵိၼ်ဝၢၼ် မေႃႁၵ်ႉမေႃပႅင်းၵၼ် တင်းၼမ်မႃး။ ႁဝ်းၸိူဝ်ႉငိုၼ်းၶိူဝ်းတႆးႁဝ်း ႁႂ်ႈပေႃးယိင်ႈယႂ်ႇ ႁႂ်ႈပေႃးၵႅၼ်ႇၶႅင်မႃးၶိုၼ်းၼၼ်ႉ ယူႇတီႈၼေႃႇ တႅၼ်းၶိူဝ်းတႆးႁဝ်းလႄႈ ၵူၼ်းမိူင်းတႆးႁဝ်း လူဝ်ႇလႆႈမေႃပွင်ႇၸႂ်ၼိူဝ်ၵၼ် ၸိူဝ်ႉၸၢတ်ႈၵၢၼ်ၸိူဝ်ႉၶိူဝ်းသေ မႃးဢွမ်လွမ်ႈ ၽွမ်ႉသဵင်ပဵင်းပၢၵ်ႇၵၼ် ၼႃႈ။ ႁဝ်းလူဝ်ႇၸွႆႈၵၼ် လွင်ႈၽိတ်းလွင်ႈမေႃးၵၼ်ၼႃႈ ႁဝ်းၶႃႈဝႆႉၵမ်းၼိုင်ႈသေၵွၼ်ႇ ႁဝ်းမႃးၸွႆႈၵၼ်သေၵွၼ်ႇၶႃႈၼႃႈ။ ပေႃးၵူၼ်းၵမ်ၵွင်ႈ ဢမ်ႇလၢတ်ႈၸွမ်း လၢတ်ႈယဝ်ႉ သမ်ႉဢမ်ႇႁဵတ်းၸွမ်း သမ်ႉၵုမ်ႇႁႃၼွမ်းၸူးပိူၼ်ႈတႄႉ ႁဝ်းၵူၼ်းမိူင်းၵေႃႈ တၢႆလၢႆလၢႆၵူၺ်း။ လွင်ႈၼႆႉ မၼ်းပဵၼ်ၵႂႃႇလႆႈၶႃႈ ပီႈမႆႈၸႂ် လွင်ႈၼႆႉ ၼႃႈ ပီႈမႆႈၸႂ်ၶႃႈ။ ၶႃႈယုမ်ႇယမ်ဝႃႈ တၢင်းတပ်ႉသိုၵ်းၶဝ်ၼၼ်ႉ မၼ်းပဵၼ်ၼင်ႇဝႃႈ ၵမ်းလိုၼ်းသုတ်းၶႃႈၼေႃႈ။ ပေႃးဝႃႈ ဢုပ်ႇၵၢၼ်မိူင်းဢမ်ႇလႆႈ ၵူၼ်းမိူင်းဢုပ်ႇဢမ်ႇလႆႈ ၵၢၼ်မိူင်းဢုပ်ႇဢမ်ႇလႆႈ ၵေႃႈတေလႆႈမႃးၵၢၼ်သိုၵ်းၼၼ်ႉၶႃႈၼႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈ ပေႁႃတီႈယုပ်ႈယွမ်းၵၼ် ႁဝ်းလူဝ်ႇႁႃ ႁဝ်းလူဝ်ႇလႆႈမူၼ်ႉမႄးၵၼ် ၸွႆႈၵၼ်ၵႂႃႇတၢင်းၼႃႈၵူၺ်းၼႃႈ။ လႆႈၼမ်ယဝ်ႉယူႇ ငိုၼ်းၼႂ်းၽဵတ်ႉႁႃႉဝႃႈ။ ၶေႃႈၵႂၢမ်းတီႈမီးၼမ်ႉၸႂ် ဢီႇသႃႇ ရိသယႃႇ လႄႈ ၶီႈၵႄႉၼၼ်ႉ ပေဝႆႉတေႃႇၶႃႈလႃးလႃး။ ၶႃႈလၢႆႉသူတ်းၼႂ်းၾဵတ်ႉပုၵ်ႉၼႆႉ ၶႃႈဢမ်ႇလႆႈငိုၼ်းသေဝၢတ်ႇသေပျႃးၶႃႈၼႃႈ။ ၶႃႈဢမ်ႇလႆႈငိုၼ်းသေဝၢတ်ႇသေပျႃးၶႃႈ။ ၽႃႉမီးၽီႁၼ်ၼႃႇ ၽႃႉၽႃႇလိၼ်ဢိုၼ်ၵေႃႈ ၶႃႈဢမ်ႇလႆႈၶႃႈ။ ၶႃႈဢမ်ႇလႆႈၵိၼ်ယွၼ်ႉပိူဝ်ႈၶႃႈလၢႆႉသူတ်းသေပွၵ်ႈၶႃႈ။ ပေမႃးၶီႈၵႄႉၶႃႈလႃႈၼႃႈ။ သူၶီႈၵႄႉၵဝ်ၶႃႈၵေႃႈ မၼ်းပွင်ႇသင်ၵေႃႈ ၵဝ်ၶႃႈၵေႃႈ ဢမ်ႇလႆႈငိုၼ်းသင်သေဝၢတ်ႇသေပျႃး ၼႂ်းၵၢၼ်လၢႆႉသူတ်းၶွင်ၵဝ်ၶႃႈၼႆႉ။ လူင်းတိၵ်ႉတွၵ်ႉၵေႃႈ ဢမ်ႇလႆႈငိုၼ်းမိူၼ်ၸိူင်ႉသူယူႇမိူင်းထႆးၶဝ်လူး။ လူင်းယူႇထုပ်ႉၵေႃႈ ဢမ်ႇလႆႈငိုၼ်းၸိူင်ႉသူယူႇမိူင်းထႆးၶဝ်လူး။ ပေႃးဝႃႈဢမ်ႇယုမ်ႇၵေႃႈ သူပွႆႇၵူၼ်းၼႆႉ မႃးၸႅတ်ႈတူၺ်းၽူၼ်းၵဝ်ၶႃႈ မႃးတီႈတူဝ်ၵဝ်ၶႃႈၼႆႉၵေႃႈလႆႈ ၵဝ်ၶႃႈမီးတီႈၵၢတ်ႇၽုၺ်ႇတၢင်းမိူင်းၵိုင်ၼႆႉ မႃးၸႅတ်ႈတူၺ်းၸမ်တီႈၼႂ်းၽူၼ်းၵဝ်ၶႃႈၵေႃႈလႆႈ ဝႃႈၸွင်ႇၵဝ်ၶႃႈလႆႈငိုၼ်းႁႃႉ ဢၼ်ၵဝ်ၶႃႈလၢႆႉသူတ်းဢေႈ လူင်းတိၵ်ႉတွၵ်ႉဢေႈ လူင်းယူႇထုပ်ႉဢေႈ ၸွင်ႇၵဝ်ၶႃႈလႆႈငိုၼ်းၼႆ မႃးထတ်းတူၺ်းတီႈတူဝ်ၵဝ်ၶႃႈၼႆႉၵမ်းလဵဝ်လႄႈ ၼႃႈ။ မႃးထတ်းတူၺ်းၶဝ်လႄႈ။ ၵဝ်ၶႃႈတိုၼ်းတႅတ်ႈတတ်းတင်ႈတႄႇမိူဝ်ႈၵဝ်ၶႃႈယူႇမိူင်းထႆး ပွၵ်ႈၼိုင်ႈၵဝ်ၶႃႈယၢမ်ႈႁဵတ်းယူႇထုပ်ႉပႃႇ လႆႈၵိၼ်ငိုၼ်းဢေႃႈ မိူဝ်ႈယူႇမိူင်းထႆး။ ပိူၼ်ႈမႃးၵဝ်ၶႃႈၼႆႉ ၶၢႆၵိၼ်ၶဝ်ႈဝႆႉ ၵဝ်ၶႃႈၶၢႆၵိၼ်ၶဝ်ႈဝႆႉ။ တင်ႈတႄႇၼၼ်ႉမႃး ၵဝ်ၶႃႈၵေႃႈဢမ်ႇၶၢႆၵိၼ်ၶဝ်ႈယဝ်ႉဝႃႈ။ ၵဝ်ၶႃႈတႅတ်ႈတတ်းဝႃႈ ၵဝ်ၶႃႈတေဢမ်ႇၶၢႆၵိၼ်ၶဝ်ႈဢႃႈ။ ၵဝ်ၶႃႈၶႂ်ႈဢဝ်လွင်ႈပိူင်ပဵၼ်တႄႉ တၢင်ႇပၼ်ၵူၼ်းမိူင်း လၢတ်ႈပၼ်ၵူၼ်းမိူင်း ႁႂ်ႈၵူၼ်းမိူင်းပွင်ႇၸႂ်လႅင်းၸႂ်ၵေႃႈ ၵဝ်ၶႃႈႁၢၼ်ႉၸႂ်ဢၼ်ၼႆႉ ပဵၼ်ၼမ်ႉပဵၼ်ၼမ်ႉတွၼ်းတွၼ်းၼႃႇ ၵဝ်ၶႃႈဢဝ်ၼႆႉ ၵဝ်ၶႃႈဝႃႈၸိူင်ႉၼႆၶႃႈ။ ၵွပ်ႈၼၼ် မိူဝ်ႈလဵဝ်မႃးထတ်းတူၺ်းၶႃႈ ၼႂ်းၾဵတ်ႉပုၵ်ႉၵဝ်ၶႃႈ ၸွင်ႇၵဝ်ၶႃႈလႆႈၵိၼ်ငိုၼ်း ၸွင်ႇလႆႈငိုၼ်းလႆႈဝၢတ်ႇလႆႈပျႃး ဢၼ်ပိူၼ်ႈပၼ်မႃးလဝ်ႈဢႃႈ ပၼ်မႃးဢၼ်ၼၼ်ႉၼႃႇ ၸႂ်ႈ။ ၵူၺ်းၵႃႈ တၢင်းမိူင်းတႆးႁဝ်းၶႃႈၼႆႉ မၼ်းထုတ်ႇလႆႈ မၼ်းထွၼ်လႆႈၶႃႈ။ ပေႃးထိုင်မႃး 1 လိူၼ်ၵေႃႈ မၼ်းၵေႃႈမူတ်းဢႃႇယုၵႂႃႇၶိုၼ်း ႁင်းၽႂ်မၼ်း ႁဵတ်းၼၼ် ပိူၼ်ႈၵူၺ်းၶဝ် ဢမ်ႇလႆႈၵိၼ်ငိုၼ်းသေဝၢတ်ႇသေပျႃးၶႃႈ။ ယႃႇပေမီးၼမ်ႉၸႂ်ၶႂ်ႈၶီႈၵႄႉၶႃႈယဝ်ႉၼႃႈ။ ၶႃႈဢမ်ႇလႆႈၵိၼ်ၸွမ်းသင်ဢႃႈ ၼႂ်းၾဵတ်ႉပုၵ်ႉၼႆႉ ၼေႃႈ။ ၶူးလၢႆးၵေႃႈ ၶႂ်ႈမိူဝ်းၸွႆႈပွတ်းႁွင်ႇယူႇ ၵူၺ်းသူသမ်ႉဢမ်ႇၶႂ်ႈႁပ်ႉတၢင်းၸွႆႈထႅမ်တီႈၶဝ်လူး။ မၼ်းပဵၼ်ၸိူင်ႉၼႆၶႃႈပီႈ။ ၼႆႉၶႃႈလၢတ်ႈၵေႃႈ လႆႈသုတ်းၶႃႈ ၸူဝ်ႈမွင်းဢႃႈ။ ဢၼ်ဢမ်ႇၶႂ်ႈပၼ်ၶူဝ်းလၢႆးမိူဝ်းပွတ်းႁွင်ႇၼႆႉ မၼ်းၸႂ်ႈတႆးတေႃႇတႆး ဢမ်ႇၶႂ်ႈပၼ်မိူဝ်း။ ႁဝ်းတေတူၺ်းဝႃႈ ငဝ်းလၢႆးၵမ်ႇၽႃႇထႅင်ႈၶႃႈ ပီႈၶႃႈ။ ယဝ်ႉၵေႃႈ ပွတ်းၸၢၼ်းၼႆႉၵေႃႈ ၶူဝ်းလၢႆးၵေႃႈ သမ်ႉပႆႇၵုမ်းထိင်းသင်လႆႈတႄႉတႄႉ။ မိူၼ်ၼင်ႇ သီႇသႅင်ႇပၢင်လွင်းၵေႃႈ ၶူဝ်းလၢႆးၵေႃႈ သမ်ႉပႆႇၵႂႃႇၵုမ်းထိင်းသင်။ တၢင်းမိူင်းတႆးပွတ်းၸၢၼ်းၵေႃႈ ပဢူဝ်းၵေႃႈ တေယွၼ်းၸႄႈမိူင်းမႂ်ႇ မိူၼ်ၼင်ႇ သီႇသႅင်ႇပၢင်လွင်း ႁူဝ်ပူင်း မိူင်းပၢႆး ၽၢႆၶုၼ် ၵျေႃႇ တေႃႇပေႃးႁွတ်ႈထိုင်တၢင်းမိူင်းပွၼ် လွႆလႅမ် ပၢင်လူင်ၼႆႉ တူၼ်ႈတီးၼႆႉ ပဢူဝ်းတေယွၼ်းၸႄႈမိူင်းမႂ်ႇၶွင်ၶဝ်။ ၼႂ်းၵၢၼ်ၶူဝ်းလၢႆးၵေႃႈ မီးတင်းၼမ်တင်းလၢႆ ၶူဝ်းလၢႆးၵေႃႈ ပႆႇႁဵတ်းသင်လႆႈ။ ၵွပ်ႈၼႆ ႁဝ်းဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇၽႄပုၼ်ႈၽွၼ်းၵၼ်ႁဵတ်း။ ဢၼ်တီႈၶူဝ်းလၢႆး ဢမ်ႇၶႂ်ႈပၼ်ၶူဝ်းလၢႆးမိူဝ်းပွတ်းႁွင်ႇၼႆႉ မၼ်းဢမ်ႇၸႂ်ႈဝႃႈ တႆးၶႃႈဢမ်ႇၶႂ်ႈပၼ်မိူဝ်း။ မၢႆၼိုင်ႈၼႆႉ ၸၢဝ်းၶိူဝ်း၊ မၢႆသွင်ၼႆႉ ပဵၼ်ၶႄႇ တီႈဢမ်ႇၶႂ်ႈပၼ်ၶူဝ်းလၢႆးမိူဝ်းၼႃႇ။ ၵွပ်ႈပိူဝ်ႈၶူဝ်းလၢႆးႁဵတ်းၵေႃႉဢမေႇရိၵၢၼ်ႇ ယဝ်ႉၵေႃႈ ၶႄႇလႄႈတင်းဢမေႇရိၵၢၼ်ႇ သမ်ႉဢမ်ႇမႅၼ်ႈၵၼ်။ မၼ်းပဵၼ်ၸိူင်ႉၼႆၶႃႈၼႆႉ။ မၼ်းဢမ်ႇၸႂ်ႈတႆးႁဝ်းၶႃႈ ဢမ်ႇၶႂ်ႈပၼ်မိူဝ်းၵူၺ်း ဢမ်ႇၸႂ်ႈ။ တႆးပၼ်မိူဝ်းၶဝ်တင်း 4-5 ပီၶႃႈၼႃႇ ပၼ်ၶူဝ်းလၢႆးမိူဝ်း။ ၵူၺ်းပၼ်မိူဝ်းတူၺ်းသေၵေႃႈ ၶႄႇဢမ်ႇၵျိူၵ်ႈလႆႈ ၸၢဝ်းၶိူဝ်းၵေႃႈဢမ်ႇၵျိူၵ်ႈလႆႈ တေၸၢင်ႈပဵၼ်ပၼ်ႁႃယႂ်ႇပၼ်ႁႃလူင်ၼႆ။ မိူၼ်ၼင်ႇဝၼ်းမႂ်ႇသူၸဝ်ႈတူၺ်းလႄႈ TNLA ၼႆႉ ၶႄႇၸဝ်ႈဝႃႉၵုမ်းထိင်းၼႃႇ။ သင်ၶူဝ်းလၢႆးမိူဝ်းၵႂႃႇၼႆၸိုင် သူၸဝ်ႈလႃႈ ပုင်ႇတႅၵ်ႈၼႆႉ သင်ၶူဝ်းလၢႆးမိူဝ်းၵႂႃႇၼႆၸိုင် ဝႃႉတင်းၶူဝ်းၶဵဝ်တႄႉ တေဢမ်ႇတိုၵ်းၵၼ်။ တႄႇဝႃႈ TNLA လႄႈတင်းၶူဝ်းၶဵဝ်တႄႉ တေတိုၵ်းၵၼ်ၼေႃႈ။ ယဝ်ႉၵေႃႈ TNLA တႃႇတေယိုဝ်းၶူဝ်းလၢႆးၵေႃႈ မၼ်းမီးၶေႃႈဢၢင်ႈသင် တိုၼ်းတေလႆႈ မၼ်းမီးၶေႃႈၵႄႈသင် မၼ်းတေလႆႈယိုဝ်းၶူဝ်းလၢႆးၼႃႇ။ ဢမ်ႇမီးတၢင်းၽိတ်းသင် မၼ်းတေလႆႈယိုဝ်း ၵွပ်ႈသင် ၵွပ်ႈပိူဝ်ႈၶူဝ်းလၢႆးတင်း TNLA ယၢမ်ႈတိုၵ်းၵၼ်မႃး 4-5 ပီယဝ်ႉ။ ယဝ်ႉၵေႃႈ ၼႂ်း TNLA ၵေႃႈ ယၢမ်ႈတိုၵ်းတင်းသိုၵ်းတႆးယူႇ တင်းၶူဝ်းၶဵဝ်။ ၵွပ်ႈၼၼ်သင် ပၼ်ၶူဝ်းလၢႆးမိူဝ်းမိူဝ်ႈလဵဝ်ၸိုင် ပိူၼ်ႈၼႆႉ တိုဝ်ႉတၢင်းၶႂၢင်တီႈၶူဝ်းလၢႆးသေ ပိူၼ်ႈၼႆႉ ယိုဝ်းတင်းၶူဝ်းၶဵဝ် ပိူၼ်ႈၼႆႉ ယိုဝ်းပႃးတင်းၶူဝ်းလၢႆးဢႃႈ သူၶႂ်ႈႁူႉ။ ၼႂ်းၵၢၼ်မိူင်းၼႆႉ ပႆႇတူၺ်းဢဝ်လွင်ႈတီႈဝႃႈ ၶူဝ်းလၢႆး ၸိူင်ႉၼႆဝႆႉ။ ၶူဝ်းလၢႆးၼႆႉ ႁႂ်ႈဢဝ်တၢင်းၸၢၼ်းႁႂ်ႈလွတ်ႈသေၵွၼ်ႇ။ တၢင်းႁွင်ႇၵေႃႈ ပွတ်းႁွင်ႇဢဝ်ပႆႇလွတ်ႈ။ ၵေႃႈလႄႈ ပၼ်ႁႃၼႆႉ မၼ်းမီးတီႈပွတ်းႁွင်ႇတီႈလဵဝ်။ ပၼ်ႁႃၼႆႉ မိူင်းတႆးတၢင်းႁွင်ႇၶူင်းၵေႃႈ မီးပၼ်ႁႃ။ ၽဵင်းတႄႇဝႃႈ ၵူၼ်းဢွၵ်ႇၶၢဝ်ႇ ၵူၼ်းတၢင်ႇၶၢဝ်ႇ တၢင်ႇပၼ်ၵၼ်ၼၼ်ႉၵူၺ်း။ ပၼ်ႁႃၼႂ်းမိူင်းတႆးပွတ်းၸၢၼ်းၵေႃႈ ၼမ်ပိူဝ်ႈလိူဝ်ၶီႈတိူဝ်ႇသင်ဢႃႈ တၢင်းၽၢႆႇၶုၼ်မိူင်းပၢႆး သီႇသႅင်ႇပၢင်လွင်းၼႆႉၵေႃႈ ၼမ်ၼႃႇ ပၼ်ႁႃၼႆႉ။ ဢၼ်ၼႆႉ ၶေႃႈလႆႈလူၺ်ႈၵႄႈၵေႃႈ တင်းၼမ်တင်းလၢႆ။ ယႃႇပေမိူဝ်းႁႃၵႄႈတၢင်းပွတ်းႁွင်ႇၼႆႉ ပွတ်းႁွင်ႇၼႆႉ ႁႂ်ႈၶူဝ်းၶဵဝ်ၵႄႈလႄႈ ပွတ်းၸၢၼ်းႁႂ်ႈၶူဝ်းလၢႆးၵႄႈလႄႈ ပၼ်ႁႃၼႆႉ မၼ်းတင်းလၢႆ မၼ်းၵႄႈပႆႇယဝ်ႉသေၽၢႆႇၼႃႇ။ မိူဝ်ႈလဵဝ် သင်ဢပုင်ႇတႅၵ်ႈမၼ်း ပုင်တႅင်ႈမၼ်းၼႃႇ ဢၼ်ၵူၼ်းမိူင်းၸိူဝ်းဢၼ်ဢမ်ႇႁူႉၵၢၼ်မိူင်းၼႆႉ တေဝႃႈ ပၼ်ၶူဝ်းလၢႆးမိူဝ်းၼႆႉ ပေႃးဝႃႈပၼ်ၶူဝ်းလၢႆးမိူဝ်းၼႆႉ ၵွႆၽီၵမ်းလဵဝ် သူၶႂ်ႈႁူႉ ၵွႆၽီၸိူင်ႉႁိုဝ်လႃႇ။ ပိူၼ်ႈတေဢဝ်လွႆၼႆႉ ပဵၼ်ၼႃႈတိူင်းသေ တိုၵ်းတႆးၼႃႇ ၵမ်းၼႆႉ။ လွႆသမ်ႉ မၼ်းတိုၵ်းတင်းၶူဝ်းၶဵဝ် တိုၵ်းတင်းၶူဝ်းလၢႆးဝႆႉၶႃႈလူး။ ပိူၼ်ႈတေဢဝ်လွႆႁဵတ်းၼႃႈတိူင်း ပိူၼ်ႈတေမႃးသႂ်ႇၶူဝ်းလွႆၵေႃႈ ယိုဝ်းတင်းတႆး ယိုဝ်းတင်းၶူဝ်းၶဵဝ် ယိုဝ်းတင်းၶူဝ်းလၢႆး ၵမ်းၼႆႉ ပိူၼ်ႈတေႁဵတ်းတင်းႁဝ်း။ ၼႆႉ လီလီဝူၼ်ႉၶႃႈ ၵၢၼ်မိူင်းၼႆႉ မၼ်းငၢႆႈၶႃႈၵူၺ်း မၼ်းတေယဝ်ႉၸိူင်ႉၼႆၵူၺ်းၼႃႇ။ ဢၼ်ပိူၼ်ႈၸင်းၶူဝ်းၶဵဝ် ပိူၼ်ႈၶႂ်ႈယိုဝ်း ပေႃးၶွတ်ႇၶွတ်ႇၵေႃႈမီး ၵူၺ်းပိူၼ်ႈၸၢင်ႈႁႂ်ႈယိုဝ်း ၶႂ်ႈႁူႉ ၼႃႇ ပိူၼ်ႈၸၢင်ႈႁႂ်ႈယိုဝ်း သူၸဝ်ႈၶႂ်ႈႁူႉ ၼႃႇ။ ပေႃးဝႃႈၶူဝ်းလၢႆးၶိုၼ်ႈမိူဝ်းၼႆႉ ပိူၼ်ႈဢဝ်ၶေႃႈဢၢင်ႈၶူဝ်းလၢႆးၼႆႉသေ ပိူၼ်ႈယိုဝ်းတင်းၶူဝ်းၶဵဝ် ပိူၼ်ႈယိုဝ်းတင်းၶူဝ်းလၢႆးဢႃႈ သူၶႂ်ႈႁူႉ ပိူၼ်ႈဢီးတႆးၼႆႉ ဢွၵ်ႇၵႂႃႇတၢင်းပွတ်းႁွင်ႇဢႃႈ။ ၵွပ်ႈၼၼ် မၢင်မဵဝ်းမဵဝ်းၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၵႂၢင်ႈၵႂၢင်ႈ ဝူၼ်ႉၵႆၵႆ ပီႈၼွင်ႉၵူၼ်းမိူင်းတႆး ၵူၼ်းၶိူဝ်းတႆးႁဝ်းၶႃႈၼႃႇ။ မႂ်ႇသုင်ၶႃႈ တႆးၵေႃႉ ၵၢၼ်တႆးႁဝ်းၼႆႉ ဢမ်ႇႁၼ်ယၢပ်ႇ တႆးႁဝ်းၵူႈၵေႃႉၵူႈၸုမ်းၸုမ်း ၸၢမ်းၽွမ်ႉၵၼ်တူၺ်းလူး။ ဢၼ်ၼႆႉမၼ်းယၢပ်ႇ ဢၼ်လဵဝ်သေပိူၼ်ႈ ဢၼ်ၼႆႉၼႆႉ ၽွမ်ႉၵၼ် ႁဝ်းတေပႆႇဝႃႈၵေႃႈၼႆႉ ႁဝ်းဝႃႈယူႇၽႂ်ယူႇမၼ်းၼႆႉ တေႃႇသူႈၼႂ်းပူၵ်းပွင်ၼႂ်းၼႃႈတီႈၽႂ်မၼ်းၵူၺ်း တင်းယၢပ်ႇဢူႈ။ မႃးၽွမ်ႉၵၼ်ၼႆႉ ၶႅၼ်းယၢပ်ႇပေၸႂ် ၶႂ်ႈႁူႉ ယၢပ်ႇလိူဝ်သေပိူၼ်ႈၼႃႇ။ ၵၢၼ်တႆးၼႆႉ ဢၼ်တႃႇတေတိုၵ်းၽူႈၶဵၼ်ၼႆႉ မၼ်းယၢပ်ႇ ၵူၺ်းၵႃႈ ယၢပ်ႇသေပိူၼ်ႈ ယၢပ်ႇတီႈႁဝ်းၼႆႉ ဢမ်ႇၽွမ်ႉၵၼ် ၼႆႉၵေႃႈ ဢမ်ႇပူၵ်းပွင်ၼႃႇ ဢမ်ႇႁဵတ်းတႄႉဝႃႈ ၽႂ်ၽႂ်မၼ်းမၼ်း ၼႃႇ။ တႃႇတေတိုၵ်းၽူႈၶဵၼ်ၼႆႉ မၼ်းယၢပ်ႇသေၵူၺ်း တႃႇတေတႆးၽွမ်ႉၵၼ်ၼႆႉ မၼ်းယၢပ်ႇပေၸႂ်ဢႃႈ ယၢပ်ႇလိူဝ်သေတိုၵ်းၽူႈၶဵၼ်ဝႃႈၼေႃႈ။ တႃႇတႆးတေၽွမ်ႉၵၼ်ၼႆႉ ပေႃးတႆးၽွမ်ႉၵၼ်ၼေႃႈ ႁႅင်းႁဝ်းတေယႂ်ႇၸႂ်ယူႇ။ တႆးသွင်ၸုမ်းၵေႃႈ ၽွမ်ႉၵၼ်ယိုဝ်းၶဝ်လႄႈ မီးၵွင်ႈၼင်ႇၵၼ်။ ဢၼ်ဝႃႈမဝ်းလၢတ်ႈဝႃႈ မဝ်းမီးၵွင်ႈၼင်ႇၵၼ်ၼၼ်ႉ ၵဝ်တေလၢတ်ႈပၼ်မဝ်းဝႆႉ။ မဝ်းတူၺ်းမၢၼ်ႈၼေႃႈ၊ မၢၼ်ႈဢဵၼ်ႁႅင်းၵွင်ႈၵၢင်ႇၼႆႉ မၼ်းၼမ်သေသိုၵ်းတႆး ပဵၼ်လၢႆပုၼ်ႈ။ ၵႃးၵၢပ်ႇလဵၵ်းဝႃႈ ၶိူင်ႈမိၼ်တိုၵ်း ၶိူင်ႈမိၼ်ယိုဝ်းဝႃႈ ၶိူင်ႈမိၼ်မႅင်းဝီဝႃႈ ၼေႃႈ ယွၼ်ႉမၢၵ်ႇလွၵ်ႉၵႅတ်ႉဝႃႈ ယဝ်ႉၵေႃႈ တရူၼ်းဝႃႈ မၢၼ်ႈတမ်ႇပေႉလႆႈဢႃႈ။ မွၵ်ႈၵဝ်ႈၵၢင်ႉတင်းလွႆလႄႈ တင်း PDF ဝႆႉ မၢၼ်ႈတမ်ႇပေႉလႆႈဢႃႈ။ ၸၼ်ႉလူင်ပွင်ၸိုင်ႈသိုၵ်းမၢၼ်ႈၵွၼ်ႇ ယိုဝ်းတမ်ႇပေႉလႆႈ။ ယဝ်ႉသင်ဝႃႈႁဝ်းၶႃႈ ယိုဝ်းၼႆၸိုင် ၶူဝ်းၶဵဝ်ၶူဝ်းလၢႆးႁူမ်ႈၵၼ်ၼႆ ယိုဝ်းၼႆၸိုင် ၼိူဝ်လိၼ်ၼႆႉႁဝ်းပေႉဢိူဝ်ႈ။ ယဝ်ႉၼိူဝ်ၵၢင်ႁဝ်းသမ်ႉတေပေႉဢဝ်ႁႃႉ။ ယဝ်ႉၼိူဝ်လိၼ်ၼႆႉ ၸွင်ႇႁဝ်းတေပေႉလႆႈ။ ႁဝ်းၼၼ်ႉပဵၼ်သိုၵ်းတႆး သိုၵ်းဢၼ်ယိုဝ်းတႃႇသေႇၼင်ႇၵၼ် သိုၵ်းထိူၼ်ႇၼင်ႇၵၼ် သိုၵ်းလုၵ်ႉၶိုၼ်ႈၼင်ႇၵၼ် လႆႈတိုၵ်းၶဝ်ၶႃႈၵေႃႈ ဢမ်ႇပေႃးပိူင်ႈဢီႈသင်ၵၼ်တႄႉတႄႉဝႃႈ။ ယဝ်ႉပေႃးတိုၵ်းၼႆ ႁဝ်းတေလႆႈတိုၵ်းသိုၵ်းလွႆတႄႉ တင်းၵဝ်ႈၵၢင်ႉၵူၺ်းႁႃႉ။ သင်ဝႃႈၶႄႇယူႇတၢင်းလင် တေပၼ်ႁႅင်းမိူၼ်ၼင်ႇတီႈၶဝ်ယိုဝ်းမၢၼ်ႈၼၼ်ႉၼေႃႈ ႁဝ်းတေပေႉလႆႈႁႃႉ။ ၼႆၼႆႉ ပိူၼ်ႈဝူၼ်ႉၸိူင်ႉၼႆၼႆႉ ဢမ်ႇၸႂ်ႈသိုၵ်းတႆး ၽွမ်ႉၵၼ် ႁဝ်းယိုဝ်းပိူၼ်ႈပေႉၵူႈၸုမ်း မၼ်းပဵၼ်ၵႂႃႇလႆႈၶႃႈလူး။ မၼ်းပဵၼ်ၵႂႃႇလႆႈၶႃႈ။ ပေႃးဝႃႈႁဝ်းၽွမ်ႉၵၼ်ၼႆၸိုင် ၵူၼ်းတီႈတိုၵ်းၸွႆႈသိုၵ်းလွႆၼႆႉ မၼ်းၵေႃႈၵႃႈမီးၵဝ်ႈၵၢင်ႉဝႆႉ တေမီးမႃးထႅင်ႈလၢႆၸုမ်းဢႃႈ တေယူႇတၢင်းလင်လွႆ တေသႂ်ႇၶူဝ်းသိုၵ်းလွႆယိုဝ်းႁဝ်းၼၼ်ႉ။ ဝူၼ်ႉၵႆၵႆၶႃႈ ပီႈဝူၼ်ႉတီႈႁူဝ်မႄႈတိၼ်ၵူၺ်း ၼေႃႈ။ ဢၼ်ၵဝ်ၶႃႈၼၼ်ႉၵေႃႈ ၸူဝ်ႈမွင်းပၢႆၶႃႈၼႆႉ ဝၼ်းမိူဝ်ႈၼႆႉၵေႃႈ ပႆႇယိုဝ်းမဝ်းပေႃးၵူဝ်ပိူၼ်ႈယဝ်ႉ ဝၢင်းၵွင်ႈပၼ်ၶဝ်သေလႃႈ။ လွင်ႈၵူဝ်ၼႆႉ မၼ်းလွင်ႈယႂ်ႇၶႃႈ။ ယိုဝ်းသေပေႃးဢမ်ႇပေႉၼႆ မၼ်းတေပွင်ႇလွင်ႈသင်ၶႃႈ ႁႃႉ။ တူဝ်တႅၵ်ႈ တူဝ်ယၢင်ႇ တူဝ်သွၼ်မၼ်းၵေႃႈ မႂ်းတူၺ်းဢဝ် မိူဝ်ႈၶူဝ်းလၢႆးယိုဝ်းပွတ်းႁွင်ႇၼၼ်ႉလႄႈ ၸွင်ႇပေႉပိူၼ်ႈႁိုဝ်။ သၢမ်ၸုမ်းၵူၺ်းၼၼ်ႉ သၢမ်ၸုမ်း သွင်ၸုမ်း သၢမ်ၸုမ်းၵူၺ်းၼၼ်ႉ ၸွင်ႇပေႉပိူၼ်ႈႁိုဝ်။ တူဝ်လင်တမ်ႉပႆႇမီးၶႄႇယူႇတၢင်းလင်ပၼ်ႁႅင်းၼၼ်ႉ။ ဢူၺ်း လၢတ်ႈတႄႉလၢတ်ႈငၢႆႈဢဝ်ၸႂ်ႁိုဝ် လၢတ်ႈငၢႆႈဢဝ်ၸႂ်ႁိုဝ် ၼႃႇ လၢတ်ႈငၢႆႈဢဝ်ၸႂ်ႁိုဝ် ပေႃးလၢတ်ႈတႄႉ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၵၼ်ယၢင်ႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ႁဝ်းၶႃႈၶိုၼ်းၺႃးၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈတႆးၶႃႈ ၽွမ်ႉၵၼ်တင်းသဵင်ႈၼႆတႄႉၵေႃႈ တေပဵၼ်မႃးထႅင်ႈမဵဝ်းၼိုင်ႈ။ ပေႃးဝႃႈ မွၵ်ႈၶူဝ်းၶဵဝ်ၶဝ်လႆႈၽွမ်ႉၵၼ်ၵေႃႈ ငဝ်းလၢႆးတိုဝ်ႉတၢင်းပႆပၼ်ၼႆႉ မၼ်းၵေႃႈပႆႇၸၢင်ႈတိုၵ်းၶႃႈ။ ၵူၺ်းၵႃႈဝႃႈ သင်ၵူၼ်းမိူင်းတႆးၽွမ်ႉၵၼ် တင်းဢဝ်ၶူင်း တင်းတူၵ်းၶူင်း ၽွမ်ႉၵၼ်တင်းသဵင်ႈၼႆၸိုင် ၼႆႉတႄႉ တေပဵၼ်မႃးထႅင်ႈမဵဝ်းၼိုင်ႈ။ ၵူႈသၢမ်သႅၼ်ပိူင် မၼ်းလူဝ်ႇလႆႈမီး တိုဝ်ႉတၢင်းၶဝ်ႈယၢမ်းငဝ်းလၢႆး ဢမ်ႇၸႂ်ႈဝႃႈ မီးၵေႃႈတိုၵ်းလူၺ်ႈ ဢမ်ႇမီးၽႅၼ်ၵၢၼ်သင်ၼႆ မၼ်းပဵၼ်ၵႂႃႇလႆႈၶႃႈ။ သုမ်းယွၼ်ႉတႆးႁၵ်းလင်တႆးၵူၺ်း ပေႃးၶူဝ်းၶဵဝ်ဢမ်ႇၸွႆႈပေႉၵႃႈ ပေႃးၼၼ်ၵေႃႈ သူတိုၵ်းတၢင်းဢွၵ်ႇၶူင်းၼႄႁဝ်းတူၺ်းၵွၼ်ႇလႄႈ။ ၼၼ်ႉတႄႉ တၢင်းဢွၵ်ႇၶူင်းၼႆႉ သူဝႃႈ သူၸင်းသိုၵ်းဝႃႉဢမ်ႇၸႂ်ႈ။ ပေႃးၼၼ် သူတိုၵ်းတၢင်းဢွၵ်ႇၶူင်းၼႄတူၺ်းႁဝ်းၵွၼ်ႇလႄႈ။ ပေႃးသူတိုၵ်းတၢင်းဢွၵ်ႇၶူင်း တိုၵ်းပေႉသိုၵ်းပီႈၼွင်ႉဝႃႉလႆႈၵေႃႈ ႁဝ်းယုမ်ႇယမ်သူဝႃႈ ႁဝ်းၵူၼ်းမိူင်းတႆးယုမ်ႇယမ်သူဢႃႈ။ သင်တၢင်းၸၢၼ်း မိူၼ်ၼင်ႇတၢင်းသီႇသႅင်ႇ ပၢင်လွင်း ႁူဝ်ပူင်း ပေႃးသူတိုၵ်းပေႉလႆႈ PNO ပျီႇတူႉၸိတ်ႉ PNO တေမႃးထႅၵ်ႇမိူင်းတႆးႁဝ်း ပဵၼ်မိူင်းၶဝ်မူတ်းလႄႈၼႆ။ ပေႃးသူတိုၵ်းပေႉၵၼ်ၼၼ်ႉ ႁဝ်းၵေႃႈတေယုမ်ႇယမ်သူ သူတိုၵ်းၼႄႁဝ်းတူၺ်းၵွၼ်ႇလႄႈ။ သူတိုၵ်းၶုၼ်တူႇလဵင်ႇၶဝ် ႁႅင်းသိုၵ်း 300-400 400-500 ႁႂ်ႈသူတိုၵ်းတမ်းပေႉတူၵ်းမူတ်းလႄႈ။ တေႃႈလင်ပၢင်တဝီႉ ပျီႇတူႉၸိတ်ႉပဢူဝ်း တီႈလွႆသၼ်လွႆၵုင်းမၢဝ်း သူတိုၵ်းတမ်းပေႉတူၵ်းမူတ်းလႄႈ။ သူတိုၵ်းတူၺ်းၼႂ်းၼႃႈတီႈသူ ႁႂ်ႈပေႉသေၵွၼ်ႇၼႃႇ ႁဝ်းတေယုမ်ႇသူ။ ဢၼ်ၼႆႉ ၼႂ်းၼႃႈတီႈသူၵေႃႈ တိုၵ်းတမ်းပေႉ လႄႈၵေႃႈ ပႆႇၵုမ်းထိင်းလႆႈသင် သမ်ႉမႃး ပေႃးဢမ်ႇမီးၽႂ်ၸွႆႈသူတိုၵ်းပေႉၼႆ ဢၼ်မႃးၼၼ်ႉၼႃႇၸိုင် သူတိုၵ်းၼႄႁဝ်းတူၺ်းၵွၼ်ႇလႄႈ။ တိုၵ်းၼႄႁဝ်းတူၺ်းၵွၼ်ႇလႄႈ။ မိူဝ်ႈတႄႇၵေႃႈ ဢၼ်ၼၼ်ႉ လွင်ႈၽွမ်ႉႁူမ်ႈၼႆႉၼႃႇ ၵေႃႈသူမႃးလၢတ်ႈလွင်ႈၸိူင်ႉၼႆၼႆႉ မၼ်းတေပႃးမႃးလွင်ႈတႅၵ်ႇယႅၵ်ႈၵၼ်ၼႃႇ။ ၶၢဝ်းတၢင်း 2015 တေႃႇထိုင် 2021 ၼႆႉ ပိူၼ်ႈပၼ်တိုၵ်းတၢင်းသူ တိုၵ်းတၢင်းသိုၵ်းလွႆ ၶၢဝ်းတၢင်းပဵၼ် 5 ပီ သူတမ်းပေႉသိုၵ်းလွႆ။ တင်ႈတႄႇ 2015 သူမိူဝ်းတိုၵ်းသိုၵ်းလွႆၼႆႉ ၶူဝ်းလႆႈမိူဝ်းတိုၵ်းတင်းသီႇပေႃႉ ၵျွၵ်ႉမႄး ပုင်ႇဝူး ႁွႆးၵုၺ် တင်းသီႇပေႃႉ ၵျွၵ်ႉမႄး ပေႃးႁွတ်ႈထိုင်ၵႂႃႇတၢင်းပွတ်းႁွင်ႇပုၼ်ႉ ၶၢဝ်းတၢင်း 5 ပီ သူယိုဝ်းသိုၵ်းလွႆ သူတမ်းပေႉသိုၵ်းလွႆ။ သိုၵ်းလွႆမိူဝ်ႈယၢမ်းၼင်ႇၼၼ် သိုၵ်းလွႆမီးသေ 200-300 ဝႆႉ။ သူတိုၵ်းၶၢဝ်းတၢင်း 5 ပီၼႆႉ ႁႅင်းသိုၵ်းလွႆမီးမႃးပဵၼ် 4-5 ႁဵင်ၼႆႉ ၼႆႉသမ်ႉသူသမ်ႉဝႃႈ သူတိုၵ်းၶႅၼ်ႇၼႆၵႂႃႇ။ ၶၢဝ်းတၢင်း 5 ပီၼႆႉ သူတိုၵ်းတမ်းပေႉပိူၼ်ႈၼႆႉ သူတိုၵ်းဝႃႈ သူတိုၵ်းၶႅၼ်ႇၵႂႃႇ။ ပေႃးဝႃႈသူမိူဝ်းတိုၵ်းသိုၵ်းလွႆ ၶၢဝ်းတၢင်း 5 ပီ သိုၵ်းလွႆႁၢႆသႅပ်းပႅတ်ႈတႄႉ ႁဝ်းတေယုၵ်ႉယွင်ႈသူယူႇ ဝႃႈသူတိုၵ်းၶႅၼ်ႇတႄႉ။ တႄႇၼႆႉ သူမိူဝ်းတိုၵ်းၶၢဝ်းတၢင်း 5 ပီဢႃႈ 2015 တေႃႇထိုင် 2021 ၼႆႉ 5 ပီ 6 ပီ သူတမ်းတိုၵ်း ၽဵဝ်ႈမူၺ်ႉသိုၵ်းလွႆ ႁဵတ်းသိုၵ်းလွႆဢဵၼ်ႁႅင်းယႂ်ႇၶိုၼ်ႈမႃးၵူၺ်း။ သမ်ႉတိုၵ်ႉမီးၶေႃႈၵႂၢမ်းတီႈမႃးလၢတ်ႈဝႃႈ ပၼ်ႁဝ်းတိုၵ်းလႄႈ ၸုမ်းၼေႃႇၸုမ်းလႄႈ ဢၼ်မႃးၼၼ်ႉၼႆႉ သုမ်ႇလႅၺ်ပိူၼ်ႈၼႃႇ။ ပေႃးဝႃႈၵေႃႈမႃး ႁဝ်းတေသင်ႇသႄႉၵၼ်ထႅင်ႈ မၼ်းပွင်ႇလွင်ႈသင်။ ၽႂ်ဝႃႈၸၢင်ႈဝႃႉ ဝႃႉလႄႈတႆးယူႇၸွမ်းၵၼ် မဝ်းဢမ်ႇႁၼ်ၼႃႇ။ ၵွပ်ႈပိူဝ်ႈသူလၢတ်ႈတၢင်းတူၵ်းၶူင်း သူဝႃႈ ဝႃႉလၢႆလၢႆလႃႇ သူလၢတ်ႈ ဝႃႉလၢႆလၢႆလႃႇ တၢင်းတူၵ်းၶူင်း သူလၢတ်ႈဝႃႈ ၶူဝ်းၶဵဝ်ပဵၼ်ၶီႈၶႃႈ ဝႃႉတႃႇသေႇလႃႇ။ ပေႃးၼၼ် ပေႃးသူႁတ်းတိုၵ်းပီႈၼွင်ႉဝႃႉၼေႃႈ ၶူင်းဝႃႈသူတိုၵ်းတူၺ်းပဢူဝ်း PNO ၵၼ်ၼႄႇ ဢမ်ႇၸႂ်ႈပီႈၼွင်ႉသူယူႇၼၼ်ႉၼႄႇ။ ၵေႃႈဝႃႈမႃးထႅၵ်ႇမႃးၸႅၵ်ႇမႃးၽိတ်းသူဝၼ်းၼၼ်ႉ မိူဝ်ႈတီႈတင်းထမ်ႈၸၢင်ႉသူၽိတ်းၵၼ် သူၽၼ်းႁူၵၼ်တၢႆပဵၼ်ၸဵတ်းပႅတ်ႇၵေႃႉလႃႇ။ ယဝ်ႉဝႃႈ ပဢူဝ်းၵေႃႈ ယၢမ်ႈၼႄၵၢင်ၸႂ်သၢၼ်ၶတ်း ဢမ်ႇလူဝ်ႇဢႃႇသီႇ တီႈတူၼ်ႈတီးသူ ပိူၼ်ႈၼႄၵၢင်ၸႂ်သၢၼ်ၶတ်းသူၵေႃႈ သူႁၼ်ႁိုဝ်လႃႇ။ ၼၼ်ႉၼႆႉ သူႁတ်းတိုၵ်းယူႇ ဝႃႈၼၼ် သူတိုၵ်းၼႄႁဝ်းတူၺ်းလႆႈ ဝႃႈၼၼ် သီႇသႅင်ႇပၢင်လွင်း ႁူဝ်ပူင်း မိူင်းပၢႆးၽႆႇၶုၼ်ၼႆႉ ဢၼ်ၼႆႉ ၶဝ်ႁႅမ်တၢႆပႅတ်ႈၵူၼ်း မုၼ်ၸဝ်ႈမုၼ်ၸၢင်းႁဝ်း တင်းၵုင်းပဝ်ႇၸိူဝ်းၼႆႉ ဝၢၼ်ႈၵၢင်ႉၵႅင်း ဝၢၼ်ႈလွႆလူင်ၼႆႉ ပဢူဝ်းၽဝ်ပဵၼ်ဝၢၼ်ႈပဵၼ်ဝၢၼ်ႈ ဝၢၼ်ႈတႆးဢေႃႈ။ ပေႃးၼၼ် သူတိုၵ်းၼႄႁဝ်းၵွၼ်ႇၼႆ ပေႃးၼၼ် တိုၵ်းတူၺ်းသမ်ႉ PNO ၵွၼ်ႇၼႆ တင်းသီႇသႅင်ႇပၢင်လွင်း ႁူဝ်ပူင်းၼႆႉ တိုၵ်းတူၺ်းၵွၼ်ႇလႄႈ။ သူတိုၵ်းၼႄႁဝ်းတူၺ်းၵွၼ်ႇလႄႈ။ တိုၵ်းၼႄႁဝ်းတူၺ်းၵွၼ်ႇလႄႈ ပေႃးၼၼ်ၼႃႇ။ ဢူဝ်ႇၶေႇ မိူဝ်ႈၼႆႉၵေႃႈ မႂ်ႇသုင်ၶႃႈ။ ပေႃးလၢတ်ႈၵႂႃႇတိၵ်း မၼ်းၼႆႉ သုၵ်ႉသၵ်ႉ မၼ်းပွင်ႇသင်။